ဢွၼ်တၢင်းသုတ်း ၶႃႈႁဝ်း မေႃၸၢႆးလူင် ဝၢၼ်ႈၽႃၶမ်း ၸႃႇတိၵူၼ်းၵဵင်းတုင်ၼႆႉ ဢႃႇယုၶႃႈႁဝ်း တွၼ်ႈၼႆႉၼႆႉၵေႃႈ 35 36 ယဝ်ႉ။ ၶႃႈႁဝ်းၵေႃႈ သူၼ်ၸႂ်ၼႂ်းၵၢၼ်ပတိပတ်ႉ ၵဵဝ်ႇၵပ်းလွင်ႈ ဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ၶွင်ပေႃႈဢုၼ်ႇထိ ဝိၸိတထမ်ႇမ ဢၼတ်ႉတရၢမ်းထမ်ႇမူဝ်း ယဝ်ႉၵေႃႈ မိူင်းၸဵင်းမႆႇ။ ဢွၼ်တၢင်းသုတ်းၼႆႉ ၶႃႈႁဝ်းလႆႈမႃးပၢင်းပေႃႈဢုၼ်ႇထိႁဝ်း ၶဝ်ႈမႃးပိုတ်ႇပၢင်တြႃး ပိုတ်ႇၶွၵ်ႉဝိပတ်ႉသၼႃႇ ၶၢင်ႉထူၼ်ႈၼိုင်ႈ ပွၵ်ႈၵမ်းၼိုင်ႈ မိူဝ်ႈပီ 2556 ၶႃႈႁဝ်းမီးၸဝ်ႈတႃႇၼ တႃႇဢွၼ်ႁူဝ်ထူၼ်ႈၼႃႈ ပိူၼ်ႈမီးယူႇသၢမ်ၵေႃႉ။ ဢွၼ်တၢင်းသုတ်း ပိူၼ်ႈတေပၢင်းပေႃႈဢုၼ်ႇထိႁဝ်း မႃးပိုတ်ႇၶၢင်ႉထီႉၼိုင်ႈ တီႈဢမ်းၽိူဝ်းမႄႈသၢႆၼႆႉ ၼႆၼိုင်ႈ တေမီးပေႃႈၸွမ်ဝၼ်း ယဝ်ႉၵေႃႈ ပီႈၽေႃးၵႃႉ ၸဝ်ႈၶွင်ၶဝ်ႈသွႆးတတ်း ပႃႇမၢၼ်ႇသွႆးသီႇ ယဝ်ႉၵေႃႈ ၶႃႈႁဝ်း မေႃၸၢႆးလူင် သၢမ်ၵေႃႉ ၸူၼ်းၵၼ်ႁၢင်ႈႁႅၼ်းၼႆလႄႈ ပိုတ်ႇပၢင်တြႃးမႃး ဢွၼ်တၢင်းသုတ်းၼႆ။ မိူဝ်ႈၶိင်ႇၼၼ်ႉတႄႉၵေႃႈ ၶႃႈႁဝ်းၵေႃႈ ယင်းတိုၵ်ႉပဵၼ်ဝေႇယႃႇဝိတ်ႉၸႃႇယူႇ။ ၵွပ်ႈပိူဝ်ႈဝႃႈ ပၢင်တြႃးၵမ်းၼၼ်ႉၼႆႉၵေႃႈ မီးၵူၼ်းၶဝ်ႈႁူမ်ႈယူႇ 50 ပၢႆ ယဝ်ႉၵေႃႈ တၢင်းႁိူၼ်းၶႃႈ မေးၶႃႈ ယဝ်ႉၵေႃႈ မႄႈၶႃႈၼႆႉၵေႃႈ ၶႃႈႁဝ်းၵေႃႈ ၶဝ်ႈမူတ်းမူတ်း။ ၶႃႈတႄႉၵေႃႈ ပဵၼ်ဝေႇယႃႇဝိတ်ႉၸႃႇ တေႃႉၶဝ်ႈဢွၵ်ႇ တေႃႉၶဝ်ႈၶိုၼ်ႈ ပေႃးထိုင်ၶိင်ႇပိူၼ်ႈလူဝ်ႇၵိၼ်ၶဝ်ႈၵိၼ်ၽၵ်းၵိၼ်ယိူဝ်ႈမႃးၼႆႉ ၶႃႈႁဝ်းၵေႃႈ ပဵၼ်ၵူၼ်းႁေႃႈၵႂၢႆးလႄႈ ၵႂႃႇႁပ်ႉၽၵ်းၶဝ်ႈၽၵ်းမႃး တႃႇတေလဵင်ႉသွမ်း ယေႃးၵီႇယိင်းၸၢႆးၶဝ်တင်းသဵင်ႈ ဢၼ်တေလႆႈမႃးပတိပတ်ႉၵၼ်ၼၼ်ႉၼႆႉ ၶႃႈႁဝ်းၵေႃႈ ဢမ်ႇပေႃးမီးဝေးလႃးလႆႈၼင်ႈတႄႉတႄႉၼၼ်ႉၼႃႇ။ ယၢင်ႇၼိုင်ႈၵေႃႈ ပေႃႈၵေႃႈသမ်ႉ ဢမ်ႇပေႃးယူႇလီလႄႈ ပဵၼ်ၼၵ်းဝႆႉတီႈႁိူၼ်းၼၼ်ႉလႄႈ ယဝ်ႉၵေႃႈ ပေႃးဝႃႈ မီးဝႃႇသၼႃႇ သတ်ႉထႃႇ ၼိူဝ်သြႃႇသုမႃး တီႈဢၼ်ၶႃႈႁဝ်းမုင်ႈမွင်းမႃး ၶၢဝ်းယၢမ်း ႁိုင်ၼႂ်းၶၢဝ်းတၢင်း ၵိူပ်ႇ 30 ပီမိူင်းၼၼ်ႉၼႃႇ ၶႃႈႁဝ်းမုင်ႈမွင်း ထူပ်းၺႃးသြႃႇသုမႃး တီႈလီၼႆႉ မုင်ႈမွင်းမႃး ႁိုင်ဝႃႈႁိုင်လႄႈ လႆႈမႃးထူပ်းယဝ်ႉၼႆၸိုင် ၼႆၵေႃႈ ၶႃႈႁဝ်း ဢမ်ႇတူဝ်ႈတၼ်းၼႆၵေႃႈ ၸင်ႇလႆႈႁႂ်ႈ မေးၶႃႈၼၢင်းတိပ်ႉလႄႈ မႄႈၶႃႈၸိုဝ်ႈပႃႈလူင်ၼႆ ၶဝ်ႈပၢင်တြႃးၵွၼ်ႇၼႆ ၶႃႈၵေႃႈ တေဢူတ်းယၢၵ်ႇဝႆႉလႄႈ ၵႂႃႇၵႂႃႇမႃးမႃးဢဝ်ၼႆ။ ၵမ်းၼႆႉယဝ်ႉၵေႃႈ ပေႃးထိုင်ၶိင်ႇတွၼ်ႈၸဝ်ႉမႃးၼႆ ၶႃႈၵေႃႈ လုၵ်ႉတင်ႈတႄႇတီ 3 ၼႆလႄႈ ၵႂႃႇဢဝ်ၶဝ်ႈၽၵ်းတီႈပႃႇမိူတ်ႈ ပိူဝ်ႈဝႃႈ တေၵႂႃႇၵၢပ်ႈသွမ်း လူႇသွမ်း ပၼ် ယေႃးၵီႇယိင်းၸၢႆးၶဝ် တေမႃးပတိပတ်ႉ တီႈဝတ်ႉသၼ်သၢႆးၼၼ်ႉၶႃႈ။ ပေႃးယဝ်ႉၼၼ်ႉ ၶႃႈၵေႃႈ လႆႈၸွၼ်ပတိပတ်ႉ ၼႂ်းမိူဝ်ႈတွၼ်ႈၸဝ်ႉ မွၵ်ႈၵႃႈ 4 မူင်းၸဝ်ႉ တေႃႇထိုင် 6 မူင်း ပွၵ်ႈၼိုင်ႈ။ ပေႃးယဝ်ႉ ၵၢင်ဝၼ်းမႃးၼႆႉၵေႃႈ ၶႃႈၵေႃႈ လႆႈၵႂႃႇၵႂႃႇမႃးမႃးၶႃႈ။ တွၼ်ႈၶမ်ႈၼႆႉ ၶႃႈၵေႃႈ လႆႈမႃးပတိပတ်ႉတႄႉတႄႉယူႇ။ ပေႃးထိုင်မႃး ဝၼ်းထူၼ်ႈသၢမ်ယဝ်ႉၼႆၸိုင် ၶႃႈၵေႃႈ ဝၼ်းထူၼ်ႈသၢမ်မႃးၼႆႉ ၶႃႈၵေႃႈသူႈ ၶူးလၢႆးပေႃႈဢုၼ်ႇထိၼႆႉ မီးၸိူင်ႉႁိုဝ်လႃႇၼႆ ႁႂ်ႈလႆႈပွင်ႇၸႂ်ဝႃႈ ဢၼတ်ႉတဝိပတ်ႉသၼႃႇ တီႈၶူးလၢႆးပေႃႈဢုၼ်ႇထိႁဵတ်းဝႆႉၼႆႉ ဝၼ်းလႂ်သီႇပွၵ်ႈ ပွၵ်ႈလႂ် 2 ၸူဝ်ႈမူင်း။ တွၼ်ႈၸဝ်ႉ 4 မူင်းၸဝ်ႉ ထိုင် 6 မူင်း၊ တွၼ်ႈၶိုၼ်ႈ 8 မူင်း ထိုင် 10 မူင်း၊ တွၼ်ႈဝၢႆး ဝၢႆးမူင်း တေႃႇထိုင်ဝၢႆး 3 မူင်း၊ တွၼ်ႈၶမ်ႈ 6 မူင်း တေႃႇထိုင် 8 မူင်းၼႆ ဝေးလႃးၼႆႉ မီးယူႇသီႇဝေးလႃး ဝၼ်းလႂ်သီႇပွၵ်ႈ ပွၵ်ႈလႂ် 2 ၸူဝ်ႈမူင်း ပဵၼ် 8 ၸူဝ်ႈမူင်းၼႆၶႃႈ။ ထႃႈဝႃႈ ၽႂ်ၶႂ်ႈၼင်ႈပူၼ်ႉၼင်ႈၵိူၼ်းၵႂႃႇၼႆၵေႃႈ ၼင်ႈလႆႈယူႇ တႄႇဝႃႈ ယႃႇပေႁႂ်ႈယွမ်း ပွၵ်ႈလႂ် 2 ၸူဝ်ႈမူင်းၼႆ ၶူးလၢႆးပေႃႈဝုၼ်ႇထိ ၶူးလၢႆးပေႃႈဝုၼ်ႇထိ သမ်ႉပဵၼ်ၸိူင်ႉႁိုဝ်လႃႇၼႆ မၼ်းၸဝ်ႈႁႂ်ႈၸႂ်ႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ သမ်ႇမႃႇတိတ်ႉထိ ႁၼ်ၸိုဝ်ႈၸႂ်ႈ သမ်ႇမႃႇသင်ႇၵပ်ႉပ ဝူၼ်ႉၸိုဝ်ႈၸႂ်ႈ ႁၼ်သင်လႃႇ ႁၼ်သၽႃႇဝၵၢၼ်တုၵ်ႉၶ ၵိူတ်ႇၶိုၼ်ႈမႃး တင်ႈယူႇယဝ်ႉ လပ်းၵႂႃႇ။ ဢၼ်ၼႆႉ ႁွင်ႉဝႃႈႁၼ်ယဝ်ႉ။ ဝူၼ်ႉဝႃႈ ဢေႃႈ တုၵ်ႉၶတႄႉ ဢၼ်မၼ်းၸဵပ်းၸဵပ်း ဢၼ်မၼ်းၸဵပ်းၸဵပ်း ဢၼ်မၼ်းတုၵ်ႉၶၼႆႉ မၼ်းဢမ်ႇၸႂ်ႈၵဝ် ၵဝ်ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတၼႆ။ ဢီႈသင်ၵိူတ်ႇ ၵိူတ်ႇၶိုၼ်ႈမႃးၵေႃႈ ပဵၼ်ဢၼတ်ႉတ ဢၼ်ၼိုင်ႈဢၼ်လဵဝ် ယႃႇပေၵႂႃႇဝူၼ်ႉ ယႃႇပေၶိတ်းသင် ႁႂ်ႈႁၼ်တုၵ်ႉၶ ဢၼ်ၼိုင်ႈဢၼ်လဵဝ် ႁႂ်ႈလႆႈသူႈတုၵ်ႉၶ ယႃႇပေၼိုင် ယႃႇပေတူင်ႉ ယႃႇပေၶၢႆႉ ယႃႇပေယၢႆႉ။ ဢၼ်ၼႆႉပဵၼ်ၶူးလၢႆးပေႃႈဝုၼ်ႇထိႁဝ်း ပဵၼ်ၸိူင်ႉၼင်ႇၼၼ်လႄႈ ၶႃႈႁဝ်းၵေႃႈ ၼႂ်းၶူပ်းမႃးၼႂ်းဝၼ်းထူၼ်ႈသၢမ်ၼႆႉ ၶႃႈႁဝ်းၵေႃႈ တွၼ်ႈပႆလႃႈၼႆႉၵေႃႈ လႆႈမိူဝ်းၼင်ႈၵမ်ႇမထၢၼ်း ဝိပတ်ႉသၼႃႇ ၼႂ်းၶၢဝ်းတၢင်း 2 ၸူဝ်ႈမူင်း။ ၵွပ်ႈပိူဝ်ႈဝႃႈ ၶႃႈႁဝ်းၵေႃႈ ယင်းပႆႇၵိူၺ်းယၢမ်ႈၼင်ႈ ၵူႈပွၵ်ႈပွၵ်ႈတႄႉၵေႃႈ ၵိူၺ်းၼင်ႈ ဝိထီးၵၢၼ်သမထဝႆႉမႃးၵေႃႈ တႄႉၵေႃႈ ဢမ်ႇမီးၶူးသြႃႇသူႇမႃး တႃႇတေၸီႉၼႄသဵၼ်ႈတၢင်းမႃးၵေႃႈ ၵေႃႈႁူႉၸၵ်းဝႃႈ ဢရႁင်ႇ ပုတ်ႉထေႃး ဢရႁင်ႇ ပုတ်ႉထေႃး ၸိူင်ႉၼႆၵေႃႈ ဢွၼ်တၢင်းမိူဝ်ႈၶႃႈဢမ်ႇပႆႇထူပ်းသြႃႇသူႇမႃး။ တႄႇဝႃႈ ၵမ်းၼႆႉ ၶႃႈမႃးထူပ်းသြႃႇသူႇမႃးၼႆၵေႃႈ မၼ်းၸဝ်ႈႁႂ်ႈၼင်ႈၼႆၵေႃႈ ၶႃႈႁဝ်းၵေႃႈၼင်ႈ ဢီႈသင်ၵိူတ်ႇၶိုၼ်ႈမႃးၵေႃႈ ၸဵပ်းၸဵပ်း မၼ်းဢမ်ႇၸႂ်ႈၵဝ် ဢၼတ်ႉတၼႆႉ ဢႃႇရူမ်ႇမၼ်း တုၵ်ႉၶ ထရမၢၼ်းတႄႉတႄႉယူႇၶႃႈ။ ဢွၼ်တၢင်းတီႈႁဝ်းၵိူၺ်းၼင်ႈ ဢၼ်ႁဝ်း ပေႃးႁဝ်းၸဵပ်း ႁဝ်းပူတ်ႇ ႁဝ်းသမ်ႉလုၵ်ႉပၼ်တိၵ်းတိၵ်းၼႆ ႁဝ်းၵိူၺ်းဢဝ်ၶႃႈၼႃႇ။ ၵမ်းၼႆႉ ႁဝ်းသမ်ႉမႃးၼင်ႈယူႇ ၶၢဝ်းတၢင်း 2 ၸူဝ်ႈမူင်းၼႆႉ ဢမ်ႇႁႂ်ႈၼိုင် ႁႂ်ႈတူင်ႉၼႆၵေႃႈ ပဵၼ်တီႈဢၼ်တုၵ်ႉၶတႄႉတႄႉယူႇၶႃႈ။ ၵမ်းၼႆႉၼႆႉ ၶႃႈႁဝ်းၵေႃႈ ဝၼ်းထူၼ်ႈသၢမ်မႃးယဝ်ႉၼႆၸိုင် မၼ်းၵေႃႈ ပေႃးဝႃႈၸဵပ်းၼႆၵေႃႈ ၸဵပ်းတႄႉၸဵပ်းၼႃႇၼႃႇ၊ ၸဵပ်းဝႃႈၸဵပ်း ၵႅၼ်ႇဝႃႈၵႅၼ်ႇ တူင်ႉတွတ်ႇၼဵတ်ႈသၼ်ႇ ႁွၼ်ႉၵေႃႈႁွၼ်ႉတႄႉတႄႉ ၵတ်းၵေႃႈၵတ်းတႄႉတႄႉၶႃႈ။ မၼ်းတုၵ်ႉ မၼ်းထရမၢၼ်း မၼ်းႁၢဝ်ႈႁႅင်းၼႃႇ လိူဝ်ၸႂ်တႄႉတႄႉ။ ၵမ်းၼႆႉၼႆႉ မၢင်ပွၵ်ႈၼႆႉ ပေႃးႁဝ်းၼင်ႈတၢင်းၸွၵ်းတၢင်းၸေႇပိူၼ်ႈၼႆႉ ႁဝ်းၶႂ်ႈၶၢႆႉ ၶႂ်ႈယၢႆႉ ၶႂ်ႈပၢႆႈတိၵ်းတိၵ်းဢႃႉ ၸႂ်ဢတ်ႉတတူဝ်ၼႆႉၼႆႉ လီၵူဝ်ၼႃႇ။ ပေႃးပဵၼ်ၸိူင်ႉၼင်ႇၼၼ်ယဝ်ႉၼႆ မိူဝ်ႈပၢင်တြႃးၵမ်းၼၼ်ႉၼႆႉ ၶႃႈႁဝ်းၵေႃႈ ဢႃႇယုဢသၢၵ်ႈၼုမ်ႇလိူဝ်ပိူၼ်ႈၶႃႈ။ တေႃႈၸိူင်ႉၼၼ်ၵေႃႈ ပိူၼ်ႈပဵၼ်ဢႃႇယုၶၢဝ်းၶၢဝ်း 40 50 60 ၶိုၼ်ႈမူတ်း ဢၼ်တီႈမၼ်းမႃးၼင်ႈၵမ်ႇမထၢၼ်းတႄႉၵေႃႈ ပေႃးၸိူင်ႉၼင်ႇၼၼ်ၼႆ ၶႃႈႁဝ်းၵေႃႈထိုင် တင်ႈၸႂ်တင်ႈၶေႃးဝႃႈ ၵဝ်လူဝ်ႇလႆႈၵႂႃႇယူႇတၢင်းၼႃႈပိူၼ်ႈၼႆ ၵႂႃႇယူႇတၢင်းလင်ပိူၼ်ႈၼႆ မၼ်းတေၵႆႉလိင်ႉ ၵႆႉပၢႆႈ ၵႆႉၶၢႆႉ ၵႆႉယၢႆႉ ၵႆႉၼိုင်တိၵ်းတိၵ်း ၵဝ်တေၵႂႃႇယူႇတၢင်းၼႃႈပိူၼ်ႈမူတ်းမူတ်းၵၼ်။ သွင်ၼႃႈၵဝ်ၵေႃႈပဵၼ်ၽြႃး တၢင်းၶႂႃတၢင်းသၢႆႉၵဝ်ၵေႃႈမီးၵူၼ်းယူႇၸမ်ၵဝ် တၢင်းလင်ၵဝ်ၵေႃႈမီးၵူၼ်းယူႇတၢင်းလင်။ ပေႃးၵဝ်တေၼိုင် ၵဝ်တေတူင်ႉ ပေႃးၵဝ်တေမိုၼ်းတႃၼႆႉ ပိူၼ်ႈတေႁၼ်ၵဝ်ၼႆႉ ၵဝ်တေလႆႈပေႉၸႂ်လႆႈ ၸင်ႇတေဝႆႉၸႂ်ၸိူင်ႉၼၼ် ထတ်းထတ်းႁႃၼႆလႄႈ ၵႂႃႇယူႇသွင်ၼႃႈပိူၼ်ႈ ဢွၼ်တၢင်းသုတ်း။ ပေႃးပဵၼ်ၸိူင်ႉၼၼ်ၼၼ်ႉယဝ်ႉၼႆ သူးဝေႇတၼႃႇၶႃႈ။ ဝေႇတၼႃႇဢၼ်တီႈမိူဝ်ႈဢွၼ်တၢင်းသုတ်းတီႈၶႃႈ ၶႃႈၵေႃႈဢမ်ႇၵႂ်ႈထူပ်းၵႂ်ႈပဵၼ်မႃးသေပွၵ်ႈတႄႉ။ ပေႃးပဵၼ်ၸိူင်ႉၼၼ်ၼၼ်ႉၼႆ ပေႃးဝႃႈၼင်ႈယဝ်ႉၼႆၵေႃႈ မၼ်းမိူၼ်ဢီႈသင်ထွင်ႈလူင်း တင်ႈတႄႇႁူဝ်ထိုင်ပၢႆတိၼ်ၶႃႈ ၼေႃႈ။ မၼ်းမိူၼ်ၼမ်ႉထွင်ႈၵမ်းလဵဝ်ၼႆႉ မၼ်းလုၵ်ႉၸၢၵ်ႇတီႈႁူဝ်ၼႆႉ တေႃႇထိုင်ပေႃးပၢႆတိၼ်ၼႆႉ ဝိုပ်ႉ ၼႆႉ မိူၼ်ၼမ်ႉထွင်ႈၵၼ်ၼႆႉ မၼ်း ဢၼ်ဝေႇတၼႃႇ ဢၼ်တီႈႁဝ်းၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇ ၼၵ်းမဝ်ဢွၼ်ႇၶႅင် ႁွၼ်ႉႁွၼ်ႉၵတ်းၵတ်း ဢၼ်မၼ်းႁၢဝ်ႈႁႅင်းယူႇၼၼ်ႉၼႃႇ မၼ်းႁၢႆၶႃႈ ၵမ်းလဵဝ်ၶႃႈ။ ပေႃးမၼ်းႁၢႆၵႂႃႇယဝ်ႉၼႆၵေႃႈ ၸႂ်ၼႆႉပီႇတိ ၶႂ်ႈလၢတ်ႈ ၶႂ်ႈဢုပ်ႇၼႃႇၶႃႈ။ ၼင်ႇဢၼ်ႁဝ်းလႆႈပဵၼ် ဢၼ်ႁဝ်းလႆႈထူပ်းၼႂ်းယၢမ်းမႃးၼႆႉ ၶႂ်ႈဢုပ်ႇပၼ်ယေႃးၵီႇ တၢၼ်ႇၶဝ်မႃးပတိပတ်ႉၼၼ်ႉ တင်းတင်းတီႈၶႃႈၵေႃႈ ပဵၼ်ၵူၼ်းတီႈဢမ်ႇပေႃးမေႃဢုပ်ႇမေႃလၢတ်ႈမေႃၸႃႁႅင်းၶႃႈ။ တေဢၢႆပိူၼ်ႈ တေလၢတ်ႈတေၸႃသင်ၵေႃႈ ဢမ်ႇပေႃးမၼ်ႈၸႂ်တူဝ်ၸဝ်ႈၵဝ်ႇ။ ၵေႃႈလႆႈပေႃးပွင်ႇဝႃႈ ဢဝ်ဝေႇတၼႃႇမၼ်းလူႉဝႆႉယဝ်ႉၼႆၵေႃႈ ၶႂ်ႈဢုပ်ႇၶႂ်ႈလၢတ်ႈပိူၼ်ႈ။ တြႃးတီႈဢၼ်ႁဝ်းႁၼ်ၼႆႉ မၼ်းပဵၼ်ၸိူင်ႉၼႆဢေႃႈ။ တႄႇၸိတ်ႉၸႂ်ၼႆႉၵေႃႈ ဢမ်ႇပႆႇပိူင်ႈၼႃႇၶႃႈ။ ၸိတ်ႉၸႂ်ၵေႃႈ ယင်းမိူၼ်ထူဝ်းထူဝ်းပႆယူႇ။ တႄႇဝႃႈ မီးသတ်ႉထႃႇၼိူဝ်ထမ်ႇမတြႃးၽြႃးပဵၼ်ၸဝ်ႈ၊ မီးသတ်ႉထႃႇၼိူဝ်ၶူးသြႃႇသုမႃး ပေႃႈဝုၼ်းထီးႁဝ်း ႁူႉၸၵ်းဝႃႈ မီးသတ်ႉထႃႇၵိူတ်ႇၶိုၼ်ႈမႃး။ ပေႃးပဵၼ်ၸိူင်ႉၼၼ်ၼၼ်ႉၼႆၵေႃႈ ၶႃႈၵေႃႈ တၢမ်းပၵတိၶႃႈ ၶႃႈတွၼ်ႈၸဝ်ႉၵေႃႈ ဢဝ်ၶဝ်ႈသင်မႃး ၵၢပ်ႈမႃးသွမ်းၼႆၵေႃႈ တွၼ်ႈလႃႈမႃးၶႃႈ မီးဝေးလႃးၼႆၵေႃႈ မႃးၼင်ႈပတိပတ်ႉဢေႃႈ။ ႁဵတ်းၸိူင်ႉၼႆယဝ်ႉ ပေႃးထိုင်ဝၼ်းထူၼ်ႈ 4 ထူၼ်ႈ 5 ထူၼ်ႈ 6 ၵမ်းၼႆႉ ၶႃႈသူႈၵႂႃႇဢေႃႈ။ ထူၼ်ႈ 5 ထူၼ်ႈ 4 ထူၼ်ႈ 5 ထူၼ်ႈ 6 ၼႆႉ ၶႃႈသူႈၵႂႃႇ။ ပေႃးဝႃႈ ၵၢင်ၶမ်ႈမႃး 6 မူင်း တေႃႇထိုင် 8 မူင်း ပိူၼ်ႈပေႃးၵၼ်ယဝ်ႉၼႆ ၶႃႈဢမ်ႇပေႃးၶႃႈ။ ၶႃႈၵေႃႈသူႈယူႇ ပရမၢၼ်း 6 မူင်း တေႃႇထိုင် သူႈဝၼ်းလႆႈ 4 ၸူဝ်ႈမူင်း 5 ၸူဝ်ႈမူင်း 6 ၸူဝ်ႈမူင်း၊ ဝၼ်းၼိုင်ႈ ဢွၼ်တၢင်းသုတ်းၼႆႉ 4 ၸူဝ်ႈမူင်းၶိုင်ႈ။ ယဝ်ႉၵေႃႈ ပွၵ်ႈထူၼ်ႈသွင်ၼႆႉ 5 ၸူဝ်ႈမူင်း၊ ပွၵ်ႈထူၼ်ႈသၢမ်ၼႆႉ 6 ၸူဝ်ႈမူင်းၶႃႈ။ ပေႃးပဵၼ်ၸိူင်ႉၼၼ်ၼႆ ပေႃးၶႆႈသႂ်ႇၼၢဝ်သႂ်ႇၶႃႈဢေႃႈ။ လၢတ်ႈၵမ်းၼႆႉ ပေႃးဢမ်ႇၸၢင်ႈပဵၼ်ဝတ်းပဵၼ်ဢႆ လၢတ်ႈၵမ်းၼႆႉ ပေႃးဢမ်ႇၸၢင်ႈၶႃႈ။ ၵေႃႈၼႆ ပၼ်ႁႃမၼ်းမီးၸိူင်ႉႁိုဝ်လႃႇၼႆ တုၵ်ႉၶဝေႇတၼႃႇၵေႃႈ သမ်ႉလူဝ်ႇတူၺ်း၊ ယဝ်ႉၵေႃႈ သမ်ႉမီးၼမ်ႉလၢႆးယူႇၶမ်ဝႆႉတီႈၶေႃးၶႃႈ၊ ပဵၼ်ႁူၺ်ႇဝႆႉ။ ဢမ်ႇႁူႉဝႃႈတေတူၺ်းၸိူင်ႉႁိုဝ်၊ မၢင်ပွၵ်ႈ သူႈသူႈၵႂႃႇ တူၺ်းဝေႇတၼႃႇၵႂႃႇတိၵ်းတိၵ်းယဝ်ႉ၊ ပေႃးၵႂႃႇတူၺ်းဝေႇတၼႃႇၵႂႃႇတိၵ်းတိၵ်းယဝ်ႉၼႆ ယူႇယူႇႁၢႆၵႂႃႇ ယူႇယူႇႁၢႆၵႂႃႇၼႆ တိၵ်းတိၵ်းဢေႃႈ ဝေႇတၼႃႇၼႆႉ။ ပေႃးၼမ်ႉလၢႆးတေထူမ်ႇပႅတ်ႈၼႆၵေႃႈ သမ်ႉဢၢႆပိူၼ်ႈ သမ်ႉၵူဝ်မၼ်း တိူဝ်ႉၸွမ်းၽႃႈၸွမ်းၶူဝ်းၼႆလႄႈၵေႃႈ ၵၼ်ႈဢူမ်ဝႆႉ တိုၼ်းဢမ်ႇယွမ်းထူမ်ႇယွမ်းပႅတ်ႈ ၵေႃႈတူၺ်းၵႂႃႇၸိူင်ႉၼၼ်တိၵ်းတိၵ်း။ ၵေႃႈၼႆ ထိုင်ဝၼ်းၶိုၼ်းထူၼ်ႈသၢမ်မႃးယဝ်ႉၼႆ မၼ်းလိူဝ်ၸႂ်ၼႃႇၶႃႈ၊ မၼ်းသူႈၼႆႉ လိူဝ်ၸႂ်တႄႉတႄႉ။ ၵေႃႈဝူၼ်ႉဝႃႈ တေၶိုၼ်းထူၼ်ႈသၢမ်မႃးၼႆႉ တြႃးၼႆႉ ၵႃႈၼႆႉၵူၺ်းယဝ်ႉ ၵဝ်ဢမ်ႇမီးယဝ်ႉ တြႃးဢၼ်ဝႃႈတႄႉ ၵဝ်ယူႇၵေႃႈ ၵဝ်သမ်ႉသူႈႁင်းၵူၺ်း၊ ၵေႃႉၵဝ်ၵေႃႈဢမ်ႇမီး ၵူႈၵဝ်ၵေႃႈဢမ်ႇမီး၊ တြႃးၼႆႉ မီးတႄႉၼေႃႈ ဢမ်ႇမီးတႄႉႁိုဝ်ၼေႃႈ၊ ၽြႃးပဵၼ်ၸဝ်ႈႁေႃးဝႆႉၼႆႉ ၸႂ်ႈတႄႉႁိုဝ်ၼေႃႈ ဢမ်ႇၸႂ်ႈတႄႉႁိုဝ်ၼေႃႈ၊ ၶူးသြႃႇသုမႃးၶဝ် တီႈၶဝ်ယဝ်ႉ တြႃးၶႃႈၼႆႉ ပဵၼ်တႄႉႁိုဝ်ၼေႃႈ ဢမ်ႇပဵၼ်တႄႉႁိုဝ်ၼေႃႈ ၼႆ လင်လေး ၵိူတ်ႇၶႂၢမ်းလင်လေးသူင်သႆ ၵိူတ်ႇဝိၸိၵိတ်ႉသႃႇ ၵၢၼ်ႁၼ်ၽိတ်းယဝ်ႉ ၵိူတ်ႇဝိၸိၵိတ်ႉသႃႇ ၵၢၼ်ယုမ်ႇၽိတ်း။ ပေႃးပဵၼ်ၸိူင်ႉၼၼ်ၼၼ်ႉၼႆ ၼႂ်းတွၼ်ႈၸဝ်ႉမႃးၼႆႉ ၵေႃႈပိူဝ်ႈဝႃႈ ၶႃႈၼႆႉၵေႃႈ ပဵၼ်ဝေႇယႃႇဝိတ်ႉသ ပေႃႈဝုၼ်းထီး ပေႃႈဝုၼ်းထီး ၵဵဝ်ႇၵပ်းဝႃႈ ၵၢပ်ႈသွမ်းၵၢပ်ႈသင်ၼႆႉ ပတ်းပတ်းၽဵဝ်ႈၽဵဝ်ႈ ၸွမ်းတီႈယူႇတီႈသဝ်းၸဝ်ႈႁဝ်းၼႆႉ ၶႃႈၵေႃႈ လုမ်းလႃးၸဝ်ႈႁဝ်းမႃး တင်ႈတႄႇဢွၼ်တၢင်း။ လိူဝ်သေၼၼ်ႉ ဢၼ်တီႈၶႃႈၶဝ်လႆႈႁဵတ်းၸွမ်းၵၼ်ၼႆႉၵေႃႈ ၶဝ်ၵေႃႈၶဝ်ႈပၢင်တြႃးၵၼ်မူတ်းၼႆလႄႈ ၶႃႈၵေႃႈပဵၼ်ၵေႃႉလူလႄး။ ၵမ်းၼႆႉ တိုၼ်ႇၸဝ်ႉမႃးယဝ်ႉၼႆၵေႃႈ ဝႆႈသႃပေႃႈဝုၼ်းၶႃႈ ပေႃႈဝုၼ်းထီးၶႃႈ။ ၶႃႈၼႆႉ သူႈမႃး 2-3 ဝၼ်းယဝ်ႉၶႃႈ။ ပေႃးႁႃမၼ်းၸဵပ်း ၸဵပ်း ၸဵပ်း ပေႃးတူၺ်းတူၺ်းႁၢႆၵႂႃႇ ၸဵပ်း ၸဵပ်း တူၺ်းတူၺ်းႁၢႆၵႂႃႇ တေလႆႈႁဵတ်းၸိူင်ႉႁိုဝ်ၶႃႈၼႆ ပေႃႈဝုၼ်းထီးပွၵ်ႈဝႃႈ ဢၼ်ၼၼ်ႉပဵၼ်ဝိၸိၵိတ်ႉသႃႇ ပဵၼ်ဝိၸိၵိတ်ႉသႃႇ ႁၼ်ၽိတ်းဝႃႈ ၵဝ်ၼင်ႈၵေႃႉလဵဝ် ၵဝ်ၵူဝ်ၽီ ဢမ်ႇမီးၵေႃႉမီးၵူႈ ပေႃးဝႃႈႁဵတ်းၸိူင်ႉၼႆၼႆႉ ၵဝ်ၵူဝ်ပိူၼ်ႈ ၸိူင်ႉၼၼ်ၸိူင်ႉၼႆၼႆႉ မၼ်းၸဝ်ႈဝႃႈၸိူင်ႉၼၼ်။ ပေႃးပဵၼ်ၸိူင်ႉၼၼ်တႄႉ ဢမ်ႇတွင်ႈႁဵတ်းယဝ်ႉ။ ပိူၼ်ႈမႃးလဵင်ႉသွမ်းႁဝ်း ပိူၼ်ႈၵၢၼ်ၶတ်းၸႂ် ႁႃငိုၼ်းႁႃၶမ်း လဵင်ႉၶဝ်ႈသွမ်းႁဝ်း ဝၼ်းလႂ်သွင်တႃႇ ႁဝ်းယင်းဢမ်ႇလူဝ်ႇလႆႈႁဵတ်းသင် လူဝ်ႇလႆႈၼင်ႈလပ်းတႃ ၽႃႇဝၼႃႇၵူၺ်း။ သမ်ႉၵုမ်ႇၵႃႈမႃးလင်ႇလေႇသူင်သႆႇ သမ်ႉဢမ်ႇၶႂ်ႈႁဵတ်းၼႆတႄႉ တႃႇပေႃးၵႂႃႇၵေႃႈယဝ်ႉ ဢမ်ႇတွင်ႈႁဵတ်းယဝ်ႉဢႃႈ။ ပိူင်ၶဝ်ႈသွမ်းတၵႃႇၶဝ်ၵူၺ်း ဢမ်ႇလူဝ်ႇထႃႈႁဵတ်းယဝ်ႉဢႃႈ တြႃးၼႆႉ။ မၼ်းၸဝ်ႈဝႃႈၸိူင်ႉၼႆ မၼ်းၸဝ်ႈၵေႃႈယဵၼ်ဝႆႉ ဢႃးလူဝ်း ၵေႃႈတိူဝ်ႉတႄႉတိူဝ်ႉၼႃႇ။ တႄႇၶႃႈၵေႃႈဢမ်ႇပိူင်ႈၶႃႈ တႃႇသြႃႇသုမႃးတႄႉၵေႃႈ ၶႃႈၵေႃႈယုမ်ႇယမ်ယူႇ။ ပေႃးပဵၼ်ၸိူင်ႉၼၼ်ၼႆ ၵွပ်ႈပိူဝ်ႈဝႃႈ ဢၼ်ၵူၼ်းတိတ်းတၢမ်းပေႃႈဝုၼ်ႇထီးႁဝ်းမႃးၼႆႉၵေႃႈ မႄႈဝိမလႃႇလႄႈ ပဵၼ်ၽိၵ်ႉသုၼီႇၶႃႈၼေႃႈ။ ယဝ်ႉၵေႃႈ မႄႈယုမ်ႉယဵၼ် မႄႈယုမ်ႉယဵၼ်ၼႆႉ ၶိင်ႇၼၼ်ႉယင်းၼုင်ႈၽႃႈၶၢဝ်ယူႇ တႄႇမိူဝ်ႈလဵဝ်တႄႉၵေႃႈ ပဵၼ်ၽိၵ်ႉသုၼီႇယဝ်ႉၶႃႈ။ ပေႃးပဵၼ်ၸိူင်ႉၼၼ်ၼၼ်ႉၼႆ ၶႃႈၸင်ႇတေလႆႈၸူၼ်းပီငဝ်းဝၼ်း ဢၼ်တီႈပဵၼ်ဢွၼ်ႁူဝ် ပၢင်းပေႃႈဝုၼ်ႇထီးႁဝ်းမႃးပိုတ်ႇပၢင်တြႃးၼႆႉ ၵေႃႈဢၼ်ပဵၼ်ၶူဝ်းသူပ်းႁဝ်း လႄႈ ၵႂႃႇဝႆႈသႃထၢမ်ပေႃႈ ၵႂႃႇဝႆႈသႃထၢမ် မႄႈဝိမလႃႇ။ ၵွပ်ႈပိူဝ်ႈဝႃႈ ၶႃႈၵေႃႈမႃးဢုပ်ႇၼႄတႄႉၵေႃႈဝႃႈ ၼမ်ႉလၢႆးၼႆႉ ပဵၼ်ၵွၼ်ႈဝႆႉတီႈၶႃႈ တေႁဵတ်းၸိူင်ႉႁိုဝ်လႃႇၼႆၼႆႉ တုၵ်ႉၶၵေႃႈလူဝ်ႇတူၺ်း ၼမ်ႉလၢႆးၵေႃႈလူဝ်ႇတူၺ်းၼႆႉ ၵေႃႈၼႆ တႄႉၵေႃႈသမ်ႉဝႃႈၶႃႈၸိူင်ႉၼႆ။ သြႃႇႁဝ်းပဵၼ်သြႃႇၼႆႉ ၵုမ်ႇၵႃႈပဝ်ႇၵႃႇထႃႇတိၵ်းတိၵ်းလႄႈ မၼ်းပဵၼ်ဝူတ်ႈၶွင်သြႃႇႁဝ်းၼၼ်ႉ မၼ်းပဵၼ်တႄႉသြႃႇႁဝ်းပဵၼ်သြႃႇလႄႈ မၼ်းပဵၼ်ၼၼ်ႉၼႆႉ ၶႃႈၵေႃႈၵိူတ်ႇၶႂၢမ်းလင်ႇလေႇသူင်သႆႇ သၢမ်ၶေႃႈၶႃႈ တႃႇတီႈၶႂ်ႈၵႂႃႇထၢမ်မႄႈဝိမလႃႇၼႆႉ။ ပေႃးၸိူင်ႉၼၼ်ၼႆႉ ၶႃႈၵေႃႈၸူၼ်းၵၼ်မိူဝ်းထၢမ်ဝႃႈ ဢေႃႈ မႄႈၶႃႈ မိူဝ်ႈလဵဝ်ၼႆႉ ၶႃႈမီးပၼ်ႁႃပျႅတ်ႉသၼႃႇသၢမ်ၶေႃႈ ၶႂ်ႈထၢမ်မႄႈႁဝ်း ၶေႃမႄႈႁဝ်းၵႄႈလိတ်ႈ ဢထိပၢႆးမဵတ်ႉတႃႇပၼ်ၶႃႈသေၵမ်းၼႆ။ မီးသင်လႃႇလုၵ်ႈၼႆ။ ၶေႃႈတီႈၼိုင်ႈ ဢွၼ်တၢင်း မိူဝ်ႈၶႃႈတိုၵ်ႉလဵၵ်ႉလဵၵ်ႉဢွၼ်ႇဢွၼ်ႇ ဢႃႇယုၶႃႈလႆႈမွၵ်ႈၵႃႈ 9 ၶူပ်ႇၼႆၼႆႉ ၶႃႈၶႂ်ႈသူးတွင်းၽြႃးပဵၼ်ၸဝ်ႈ လိူဝ်ၶႄႈ ၶႃႈလႆႈသူးတွင်းၽြႃးပဵၼ်ၸဝ်ႈလႄႈ မၼ်းမႃးႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၶႃႈၵေႃႈသူးတႄႉၵေႃႈသူးလႄႈ ပိူၼ်ႈမုၼ်းမုၼ်းယူႇ မၼ်းဢမ်ႇမီးၽႂ်သူး မီးၶႃႈၵေႃႉလဵဝ် ဢၼ်တေသူးၼႆႉ။ ႁဵတ်းသင်တြႃးၼႆႉၵေႃႈ ယင်းဢမ်ႇပႆႇပွင်ႇတိူဝ်ႉ ပဵၼ်ၸိူင်ႉၶႃႈ ပဵၼ်တႄႉၶႃႈ သူးတွင်းပဵၼ်ၽြႃးပဵၼ်ၸဝ်ႈၶႃႈၼႆ။ မႄႈဝိဝႃႈဝႃႈၸိူင်ႉ လုၵ်ႈ ၽြႃးပဵၼ်ၸဝ်ႈၼႆႉ မီးသူလဵဝ်ၵူၺ်း မၼ်းဢမ်ႇမီးလၢႆသူ။ လုၵ်ႈယႃႇပေၵႂႃႇယုမ်ႇ။ ၵမ်းၼႆႉ ႁဝ်းၵေႃႈသၢင်ႈလၢင်းၸႂ်ၶႃႈ လုၵ်ႉထွၼ်ၼႆႉ ၶႃႈၵေႃႈထွၼ်။ ၶေႃႈထီႉသွင်ၼႆႉ ၵွပ်ႈပိူဝ်ႈၶႃႈပဵၼ်သြႃႇလႄႈ ၼမ်ႉလၢႆးၼႆႉ ပဵၼ်ၵွၼ်ႈဝႆႉဢႃႈ။ ၶႃႈတေႁဵတ်းၸိူင်ႉၶႃႈ မၼ်းပဵၼ်တႄႉဝႃႈ ၶႃႈပဵၼ်သြႃႇလႄႈ ပဝ်ႇၵႃႇထႃႇတိၵ်းတိၵ်းလႄႈ မၼ်းပဵၼ်ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၶႃႈၼႄႇ။ ၵမ်းၼႆႉ မႄႈဝိမလႃႇ ၸင်ႇလႆႈပွၵ်ႈဝႃႈ မၼ်းၵဵဝ်ႇလုၵ်ႈ။ ပေႃးပဵၼ်ၸိူင်ႉၼင်ႇၼၼ်ၼႆ ဢင်ႇၵုလိမႃႇၼႆႉ မၼ်းႁႅမ်ၵူၼ်းဢၢၼ်ႇႁူဝ်ႁဵင်ဢႃႈလုၵ်ႈ။ လုၵ်ႈၵႂႃႇႁႅမ်ၽႂ်လႃႇ ၵေႃႉၵေႃႈယင်းဢမ်ႇမီးလူး။ မၼ်းၵဵဝ်ႇလုၵ်ႈ ထွၼ်ပႅတ်ႈလႄႈ မၼ်းၵဵဝ်ႇ ယႃႇပေၵႂႃႇၶိတ်းထိုင်မၼ်း။ ၵမ်းၼႆႉယဝ်ႉဢႃႈ သွင်ၶေႃႈ။ ၵမ်းၼႆႉ ၶေႃႈထီႉသၢမ် ၼမ်ႉလၢႆးၶႃႈၼႆႉ ပေႃးၶႃႈမႃးၼင်ႈသမႃႇထိၼႆ ၼမ်ႉလၢႆးၵေႃႈလူဝ်ႇတူၺ်း ဝေႇတၼႃႇၶႃႈၵေႃႈလူဝ်ႇတူၺ်းၼႆ တေလႆႈႁဵတ်းၸိူင်ႉၶႃႈမႄႈ။ ၶွင်မၼ်းလီၼႃႇ ဢဝ်ပႅတ်ႈလႄႈ သမ်ႉတေၵႂႃႇၵၼ်ႈဝႆႉႁဵတ်းသင်လႃႇ။ ပေႃးဢၢႆပိူၼ်ႈ ၵူဝ်ပိူၼ်ႈႁၼ်ၼႆၵေႃႈ ဢဝ်ၽႃႈၸဵတ်ႉမႃးလွင်းလႄႈ ပေႃးၵူဝ်မၼ်းပိူၼ်ႈၸွမ်းသိူဝ်ႈၽႃႈၵေႃႈ ၶွင်မၼ်းလီဢႃႈ ႁႂ်ႈမၼ်းဢွၵ်ႇမႃးလႄႈ မၼ်းပဵၼ်ၶွင်ၵိလေႇသႃႇမူတ်းမူတ်းလူး။ ဢဝ်ၽႃႈၸဵတ်ႉလွင်းၼႆၵေႃႈ ထူမ်ႇဢွၵ်ႇတီႈၽႃႈၸဵတ်ႉၼၼ်ႉၼေႃႈ၊ ၵွႆးသၵ်ႉၵေႃႈယဝ်ႉၼႃႇ ၽႃႈၸဵတ်ႉမၼ်းၸင်ႇၵႂႃႇပဵၼ်သင်။ ၶႂ်ႈၶီႈတႄႉၵေႃႈ ပွႆႇမၼ်းၶီႈလႄႈ၊ ၶႂ်ႈယဵဝ်ႈၵေႃႈ ပွႆႇမၼ်းယဵဝ်ႈၼႆ မိူဝ်ႈႁဝ်းသူၼႆႉ ယႃႇပေၵူဝ်။ ပေႃးဝႃႈမၼ်းဢမ်ႇမီးၽႂ်ၽဵဝ်ႈ မႄႈတေၽဵဝ်ႈၼႆ မႄႈၵေႃႈပၼ်ၵမ်လင်းၸႂ်ထိုင်ၶၼၢတ်ႇၼၼ်ႉ။ ၶႃႈၵေႃႈႁူမ်ၸူမ်း သႃႇထု ဢၼုမေႃးတၼႃႇတႄႉတႄႉၶႃႈ။ ၵွပ်ႈပိူဝ်ႈဝႃႈ ပၼ်ႁႃသၢမ်ၶေႃႈၼႆႉ ၶႃႈၶွင်ႈၸႂ်တႄႉတႄႉၶႃႈၼႃႇ။ ပေႃးဝႃႈပဵၼ်ၸိူင်ႉၼၼ်ၼႆ မႄႈဝိမလႃႇႁဝ်းၵေႃႈ ၵႄႈလိတ်ႈပၼ်ယဝ်ႉၼႆၵေႃႈထိုင် ၵမ်းၼႆႉ ၶႃႈၸင်ႇတေထၢမ်မႄႈၶႃႈ မိူဝ်ႈလဵဝ်ၼႆႉ ၶႃႈပဵၼ်ဝေႇယႃႇဝိတ်ႉၸ ယဝ်ႉၵေႃႈ သမ်ႉလူဝ်ႇၵုမ်ႇၵႂႃႇဢဝ်သွမ်းမႃး ၶႃႈဢမ်ႇလႆႈထၢင်ႇႁၢင်ႈႁဵတ်းလီလီ ဝၼ်းၼိုင်ႈလႆႈႁဵတ်းသွင်ပွၵ်ႈၵူၺ်း ၶႃႈလႆႈသူးတႄႉတႄႉၵေႃႈ ပႆၶမ်ႈၵူၺ်းၶႃႈ။ ၶႃႈတေလႆႈႁဵတ်းၸိူင်ႉၶႃႈၼႆ မႄႈႁဝ်းၸင်ႇလႆႈပွၵ်ႈဝႃႈ ပေႃးဝႃႈမၼ်းမီးၵူၼ်းတႅၼ်းလႄႈ လုၵ်ႈၵေႃႈလူဝ်ႇႁႃၵေႃႉတႅၼ်း။ ပေႃးလုၵ်ႈႁႃၵေႃႉတႅၼ်းယဝ်ႉၼႆ လုၵ်ႈၵေႃႈမႃးလႄႈ ႁႃၽႂ်တႅၼ်းၵေႃႈတႅၼ်းလႄႈ ဢၼ်ၼၼ်ႉမၼ်းပဵၼ်ၵၢၼ်တီႈဢမ်ႇယဝ်ႉဢီႈပွၵ်ႈ။ ဢၼ်ၼႆႉႁဝ်းမႃးႁဵတ်းၵၢၼ်တီႈမၼ်းယဝ်ႉ ၼႆ မႄႈႁဝ်းဝႃႈၸိူင်ႉၼၼ်။ ၵမ်းၼႆႉ ဢလိူဝ်ႇဢလႄႇ ၸင်ႇလႆႈမီးၵူၼ်းၶွင်ပေႃႈလဵင်ႉၸၢႆးၼူၼ်း ပေႃႈလဵင်ႉၶဝ်ႈသွႆးတတ်းၶဝ်ၼၼ်ႉၼႃႇ သမ်ႉဢွၵ်ႇၵႂႃႇဝၼ်းၼၼ်ႉၸပ်းၸပ်း ၸိုဝ်ႈပီႈသၵ်ႉၼႆၶႃႈ။ ၵေႃႈ ပေႃးပဵၼ်ၸိူင်ႉၼၼ်ၵေႃႈ ၸိုဝ်ႈၵေႃႈတေဢဝ်ပီႈသၵ်ႉၵူၺ်းယဝ်ႉၼႆ။ ပေႃးပဵၼ်ၸိူင်ႉၼၼ်ၵေႃႈ မႄႈၶႃႈႁႃၵူၼ်းတႅၼ်းလႆႈယဝ်ႉၶႃႈ။ မိူဝ်ႈလဵဝ်ၼႆႉ ၶႃႈတေမႃးၼင်ႈသူးတေႃႇထိုင်ပေႃးယဝ်ႉ ဝၼ်းထူၼ်ႈ 5 တေႃႇထိုင်ဝၼ်းထူၼ်ႈ 9 ၼႆႉ ၶႃႈတေသူးယဝ်ႉယဝ်ႉၶႃႈမႄႈ။ ဢၼ်ၼႆႉ ပိူၼ်ႈႁွင်ႉပဵၼ်ၵူၼ်းသလၢတ်ႇ ဢၼ်ၼႆႉ ပိူၼ်ႈႁွင်ႉပဵၼ်ၵူၼ်းလႅတ်း ဢၼ်ၼႆႉ ႁဝ်းၵုမ်ႇၵႃႈလူဝ်ႇမႆႈၸႂ်တၢင်ႇပိူၼ်ႈယူႇၼႆႉ ႁဝ်းဢမ်ႇပူၼ်ႉဢီႈပွၵ်ႈလုၵ်ႈ။ ဢၼ်ၼႆႉလီယဝ်ႉ ၶႅမ်ႉမႃးဝႃႈလုၵ်ႈၼႆႉ။ ၶႃႈၸင်ႇလႆႈၵႂႃႇႁႅၼ်းၶူဝ်းႁႅၼ်းသင်ၶႃႈ မႃးၼွၼ်းၶႃႈ။ ပေႃးပဵၼ်ၸိူင်ႉၼၼ်ၼၼ်ႉယဝ်ႉၼႆ ၶိုၼ်းဝၼ်းထူၼ်ႈႁႃႈၼၼ်ႉၼႆ ၶႃႈႁဝ်းၵေႃႈ မိူဝ်ႈၵူႈပွၵ်ႈပွၵ်ႈၼႆႉ ႁဝ်းပဵၼ်ၵူၼ်းၸၢႆးၼႃႇၼႃႇ မႃႇၼၵူၼ်းၸၢႆးႁဝ်းၼႆႉ ယႂ်ႇၼႃႇၶႃႈ။ မႃႇၼၵူၼ်းၸၢႆးၼႆႉ ၶႃႈၵေႃႈပဵၼ်ၵူၼ်းဢွၼ်ႁူဝ်ဝႆႈပိူၼ်ႈမႃးၵေႃႈ ဢွၼ်ႁူဝ်ၵူၼ်းၸၢႆးတင်းမူတ်းတင်းသဵင်ႈ ၵွပ်ႈပိူဝ်ႈၶႃႈႁဝ်းပဵၼ်ၽူႈၼမ်းပိူၼ်ႈၶၼၢတ်ႇၼေႃႈ တီႈဢၼ်ႁဝ်းမႃးၼင်ႈပတိပတ်ႉၵၼ်ၼႃႇ ဢွၼ်ႁူဝ်ပိူၼ်ႈဝႆႈမႄႈဝိမလႃႇ ဢွၼ်ႁူဝ်ပိူၼ်ႈဝႆႈမႄႈယုမ်ႉၶဝ်ယူႇမႃးၵေႃႈ ပေႃးပဵၼ်ၸိူင်ႉၼၼ်ၼၼ်ႉၼႆႉ မၢင်ပွၵ်ႈၼႆႉ ႁဝ်းဝႆႈယူႇသေတႃႉၼႆႉၵေႃႈ ၸႂ်ႁဝ်းမၼ်းဝႆႈဢႃႈ ဢိူဝ်ႈ ၵဝ်ပဵၼ်ၵူၼ်းၸၢႆးၵေႃႉၼိုင်ႈၵေႃႈ သမ်ႉမႃးဝႆႈမႄႈယိင်းယူႇ ဢၼ်ၼႆႉၵေႃႈ မၼ်းၵေႃႈပဵၼ်ၽိတ်းယဝ်ႉၶႃႈၼႃႇ ႁဝ်းၵေႃႈၽိတ်းတိူဝ်ႉဢရိယႃႇၶႃႈလူး။ ၵမ်းၼႆႉ ၶႃႈႁဝ်းသမ်ႉဝူၼ်ႉၸိူင်ႉႁိုဝ်ၼႆလႃႇ ဢေႃႈ ဢၼ်တီႈဝႃႈ ရႁၢၼ်းတႃႇ ဢရိယႃႇဢၼ်ဝႃႈၼႆႉ မၼ်းမီးယိင်းမီးၸၢႆး ၽႂ်ႁဵတ်းၵေႃႈမၼ်းလႆႈ ဝူၼ်ႉၸိူင်ႉၼၼ်ၼႆယဝ်ႉၼႆၵေႃႈ ဢေႃႈ ပေႃးဢမ်ႇမီးမႄႈဝိမႃးၵႄႈလိတ်ႈပၼ်ၼႆတႄႉ ပၼ်ႁႃၼႆႉၵေႃႈ ႁဝ်းတေဢမ်ႇသႃမၢတ်ႈတႃႇတေၵႄႈလိတ်ႈလႆႈ ပၼ်ႁႃတီႈဢၼ်မၼ်းၶၢင်ႉမႃးယၢဝ်းၼၢၼ်းၼႆႉၼႆ ၶႃႈၵေႃႈၸင်ႇတေ ၶေႃၵၼ်ႇတေႃးသုမႃးဢရိယႃႇ ၶေႃၵၼ်ႇတေႃးသုမႃး မႄႈဝိမလႃႇၶဝ်လႄႈ မႄႈယုမ်ႉယဵၼ်ၶဝ် သင်ဝႃႈၶႃႈလႆႈၽိတ်းၵႂႃႇ လူၺ်ႈမၼေႃးၵမ်ႇ ဝၸီႇၵမ်ႇ ၵႃႇယၵမ်ႇၵေႃႈလီ ၶႃႈၵေႃႈၶေႃတွင်ႉပၼ်တႄႉတႄႉၶႃႈ ၶႃႈဢမ်ႇႁူႉလႆႈ လႆႈၽိတ်းလႆႈပိူင်ႈၵႂႃႇသေတႃႉၼႆၵေႃႈ ၶႅၼ်းတေႃႈဝၢင်းၶႂၢင်းပၼ်ၶႃႈသေၵမ်း ဝူၼ်ႉယူႇၼႂ်းၸႂ်ၼႆၶႃႈ လႄႈၵေႃႈ တင်ႈၸႂ်ဝႆႉလီလီဢေႃႈ။ ၵမ်းၼႆႉ ၵူၼ်းၸၢႆးႁဝ်းၼႆႉ မၼ်းတေၵႆႉဝႃႈၸိူင်ႉၼႆလႃႇ ပေႃးဝေလႃးႁဝ်းၼင်ႈသမႃႇထိၼႆ ဢဝ်ၶႃၶႂႃတၢင်ႇၶႃသၢႆႉ ဢဝ်မိုဝ်းၶႂႃတၢင်ႇမိုဝ်းသၢႆႉ ၸိူင်ႉၼႆ ၼႆႉၵေႃႈ ပေႃးပဵၼ်မႃႇၼႁဝ်းၶႃႈၼႃႇ ပဵၼ်မႃႇၼ။ ၵမ်းၼႆႉ ၶႃႈႁဝ်းယုၵ်ႉယွင်ႈမႄႈႁဝ်းဝႃႈ ဢိူဝ်ႈ ဢရိယႃႇဝႃႈၼႆႉ မၼ်းမီးယိင်းမီးၸၢႆး ပေႃးပဵၼ်သြႃႇသုမႃးႁဝ်းၵေႃႉၼိုင်ႈယဝ်ႉၼႆ ၶႃႈႁဝ်းၵေႃႈ ၸင်ႇတေဢဝ်ၶႃသၢႆႉမႃးတၢင်ႇၶႃၶႂႃ ဢဝ်မိုဝ်းသၢႆႉမႃးတၢင်ႇမိုဝ်းၶႂႃၶႃႈ။ ယုၵ်ႉယွင်ႈၵူၼ်းယိင်း ပဵၼ်ၶူးသြႃႇသုမႃးႁဝ်းၼႆႉ မၼ်းမီးယိင်းမီးၸၢႆးၼႆလႄႈ ႁဝ်းၵေႃႈယုမ်ႇယမ်ၼပ်ႉထိုဝ်ၶၼၢတ်ႇၼၼ်ႉၶႃႈၼႃႇ။ ပေႃးပဵၼ်ၸိူင်ႉၼၼ်ၼႃႇယဝ်ႉၼႆ မွၵ်ႈဝႃႈၼင်ႈလပ်းတႃယဝ်ႉၼႆ တြႃးၼႆႉၶိုၼ်ႈၵမ်းလဵဝ်ၶႃႈ။ ထၢတ်ႈတြႃးၼႆႉၶဝ်ႈၵမ်းလဵဝ် ဢႃႇရူမ်ႇမၼ်းထရမၢၼ်း မၼ်းတုၵ်ႉတႄႉတုၵ်ႉၼႃႇၵမ်းလဵဝ်ၶႃႈ။ မၼ်းႁဵတ်းပၼ်ၼႆႉ မိူၼ်ႁဝ်းၼင်ႈယူႇၼႆႉ မၼ်းလိတ်ႇပၼ်ႁဝ်းၼႆႉ ပၼ်ႇမိူၼ်ပဵၼ်သၢႆၸိူၵ်ႈဢေႃႈ ဝေႇတၼႃႇၼႆႉ တၢင်းၸဵပ်းတၢင်းႁၢဝ်ႈႁႅင်းမၼ်းၼႆႉ လိမ်ႇလိမ်ႇလိမ်ႇ ဝေႇတၼႃႇဢၼ်ဝႃႈဢၼ်ႁွၼ်ႉၼႆႉ မိူၼ်ၶႃႈႁဝ်းၵႂႃႇတတ်းဢီႇၸေႃးလူတ်ႉၶိူင်ႈၼႃႇ ဢီႇၸေႃးသိင်ႇၵႄႇၸိူဝ်းၼႆႉ ယဝ်ႉၵေႃႈဢဝ်မႃးႁၢင်ႈၾႆးဝႆႉ ယဝ်ႉၵေႃႈမိူၼ်ၵၼ်ၼင်ႈယူႇၼိူဝ်လွႆလႅမ် ဝႃႈလႅမ်ၵၼ်ၼင်ႈယူႇၼိူဝ်ႁွၵ်ႇပဵၼ်ႁဵင်ပဵၼ်မိုၼ်ႇ။ ၵမ်းၼႆႉ ပေႃးပဵၼ်ၸိူင်ႉၼင်ႇၼၼ်ယဝ်ႉၼႆ ထၢတ်ႈတြႃးမၼ်းၶိုၼ်ႈၼေႃႈ မၼ်းၶိုၼ်ႈၼႃႇ ပေႃးမၼ်းၶိုၼ်ႈၼႃႇယဝ်ႉၼႆ မၼ်းၸဵပ်း မၼ်းလိူဝ်ႁႅင်း လိူဝ်ဢူၵ်းလိူဝ်ၸႂ် ၸႂ်ပေႃးတေၶၢတ်ႇပဵၼ်ၵမ်းပဵၼ်ၵမ်းဢႃႈ။ ထၢတ်ႈတြႃးပေႃးမၼ်းၶဝ်ႈမႃးယဝ်ႉၼႆ ၵမ်းၼႆႉ မၼ်းၶဝ်ႈၵႂႃႇလိုၵ်ႉလိုၵ်ႉ ၸူၼ်မၼ်းဢမ်ႇႁၼ်သင်ၶႃႈ။ မၼ်းႁၼ်ဢတ်ႉတတူဝ်လဵဝ်ၵူၺ်း ႁၼ်ၵဝ်ၼၼ်ႉၼႃႇ ႁၼ်ၵဝ်တူဝ်လဵဝ်ၵူၺ်း။ ၼိုင်ႈၵေႃႈဢမ်ႇၸၢင်ႈ တူင်ႉၵေႃႈဢမ်ႇၸၢင်ႈ မၼ်းၸဵပ်း မၼ်းထရမၢၼ်း ႁႃတီႈဝႃႈမၼ်းဢမ်ႇမီးဢႃႈ။ ၵမ်းၼႆႉ မၼ်းထိုင်ၵႂႃႇၸုတ်ႉၸုတ်ႉၼိုင်ႈ ၸမ်တေလႆႈ မွၵ်ႈၵႃႈ 2 ၸူဝ်ႈမူင်း ၸိူင်ႉၼႆၶႃႈ။ ၸမ်တေလႆႈမွၵ်ႈ 2 ၸူဝ်ႈမူင်းယဝ်ႉၼႆၵေႃႈ ၶႃႈၸင်ႇတေသူႈၵၼ်ယူႇ ၵပ်းဢတ်ႉတလႄႈဢၼတ်ႉတၼႆႉ တိုၵ်ႉသူႈၵၼ်ယူႇ သူႈဝေႇတၼႃႇယူႇ။ ပေႃးပဵၼ်ၸိူင်ႉၼၼ်ၼႆၼႆ ဢတ်ႉတၼႆႉ ၵိူတ်ႇၶိုၼ်ႈမႃးထၢမ်ၶႃႈ ထၢမ်ဝႃႈၸိူင်ႉၼႆ မိူဝ်ႈတေတၢႆယဝ်ႉၼႃႇ ပေႃးမိူဝ်ႈတေၵႂႃႇတေႃႇၼႆႉ မိူဝ်ႈတေတၢႆယဝ်ႉဢႃႈ ပေႃးလႄႈ မိူဝ်ႈဢမ်ႇၵူဝ် လုၵ်ႈမိူဝ်းလူး မေးမိူဝ်းလူး ပေႃႈမႄႈမိူဝ်းလူး ၽႂ်တေတူၺ်းလႃႇ ပေႃးမိူဝ်ႈတၢႆယဝ်ႉၼႆ။ ဢၼ်ၼႆႉၵေႃႈ ဢၼ်တၢႆၼႆႉ ၵဝ်ဢမ်ႇၵူဝ် ၵဝ်ဢမ်ႇၵူဝ် ၵဝ်ၵူဝ်ဢမ်ႇလႆႈၵႃႈထမ်းၼႆႉ ၼႂ်းမိူဝ်ႈမၼ်းထိုင်ၶၼၢတ်ႇၼႆႉယဝ်ႉၼႆႉ တၢႆၵေႃႈပွႆႇမၼ်းတၢႆဢိူဝ်ႈ ပဵၼ်သင် ၵဝ်ဢမ်ႇၵူဝ် တႃႇတေတၢႆၼႆႉ ၵဝ်ဢမ်ႇၵူဝ်သေဢိတ်း ၶႂ်ႈတၢႆပွႆႇမၼ်းတၢႆၵၼ်ၼႆ။ ပေႃးပဵၼ်ၸိူင်ႉၼၼ်ၼႃႇ ၼႅဝ်းၼႆႉ မၼ်းသူင်ႇၶႃႈ မၼ်းပဵၼ်ဢၼုလူဝ်းမၺၢၼ်ႇ ဝေႇတၼႃႇ မၼ်းသူင်ႇၶႃႈ ဢဝ်မၼ်းသူင်ႇပဵၼ်ဢၼ်ၼိုင်ႈဢၼ်လဵဝ်ၼႆႉ မၼ်းၶိုၼ်ႈမႃးၸူဝ်ႈၽႅပ်ႉဢွၼ်ႇတႃလဵဝ်ၵူၺ်း။ တၢႆၵေႃႈတၢႆလႄႈ ၶႂ်ႈပဵၼ်သင်ၵေႃႈပဵၼ် ပွႆႇမၼ်းပဵၼ်ဢၼ်ၼႆႉၵေႃႈ မိူၼ်ၼင်ႇၵူၼ်းၸႂ်ၶၢတ်ႇၼၼ်ႉၼႆၶႃႈ။ မိူၼ်ၼင်ႇႁဝ်းၵႆႉတၢႆမႃး လၢႆပၢၵ်ႇလၢႆႁဵင် လၢႆမိုၼ်ႇလၢႆသႅၼ် သႅၼ်လၢႆသႅၼ်ၵမ်ႇၽႃႇ တီႈႁဝ်းတၢႆမႃးၼႆႉ မိူၼ်ၸိူင်ႉၼၼ် တေတၢႆတႄႉတႄႉၵမ်းလဵဝ်ဢေႃႈ။ ပေႃးႁဝ်းဢမ်ႇၸုၼ်ႉတႄႉတႄႉၼႆႉ ဢမ်ႇပွင်ႇၵမ်းလဵဝ်ၶႃႈ။ ပေႃးပဵၼ်ၸိူင်ႉၼၼ်ၵေႃႈ တၢႆၵေႃႈပွႆႇမၼ်းတၢႆဢၼ်ၼႆႉ ယဝ်ႉၵေႃႈၸႂ်ၼႆႉၶၢတ်ႇၵမ်းလဵဝ်ၶႃႈ။ ၸႂ်ႁူႉႁဝ်းၼႆႉၶၢတ်ႇလႄႈ ဝေႇတၼႃႇမႃးတၢင်းလင်ၶႃႈ။ ပေႃးဝႃႈၸႂ်မၼ်းလပ်းၵႂႃႇယဝ်ႉၼႆ ဝေႇတၼႃႇ တီႈဢၼ်မၼ်းႁဵတ်းၵၢၼ်ၶွင်မၼ်း တီႈဢၼ်ႁဝ်းၼင်ႈယူႇၼႆႉ ၸဵပ်းၵႅၼ်ႇတူင်ႉတွတ်ႇၼႆႉ သၼ်ႇၼၵ်းမဝ်ဢွၼ်ႇၶႅင်ၼႆႉ လပ်းၵႂႃႇၵမ်းလဵဝ်ၶႃႈ။ ၽပ်ႉၼႆႉၵေႃႈ မဝ်ၵႂႃႇမူတ်းယဝ်ႉၵေႃႈ မၼ်းမိူၼ်ၼင်ႇမၼ်းလီထဝ်ႈၶိုၼ်ႈၵႂႃႇၼိူဝ်ၵၢင်ႁၢဝ် ၼိူဝ်တွင်ႉၾႃႉ ယဝ်ႉၵေႃႈ လွႆးၶိုၼ်ႈဝႆႉၼိူဝ်တွင်ႉၾႃႉ မိူၼ်ၶူၼ်ၵႆႇလႄႈ လွႆးလူင်းမႃး မၼ်းဝဝ်မူတ်းၶႃႈဢေႃႈ။ မိူၼ်တီႈပေႃႈဢုၼ်ဝႃႈၼၼ်ႉ ပဝ်ႇ ဝဝ် မူၼ်ႈ ၸူမ်း သိူဝ်း ၼွၼ်းဢမ်ႇလပ်းၼႆႉ ဢႃႇၵၢၼ်ႁူၵ်းယၢင်ႇၼႆႉ ၵိူတ်ႇၶိုၼ်ႈၵမ်းလဵဝ်ၶႃႈ။ ယဝ်ႉၵေႃႈ ဢၼ်တီႈၶႆႈ တီႈပဵၼ်ဝတ်းပဵၼ်ဢႆမႃး တီႈပဵၼ်ဝတ်းပဵၼ်ဢႆမႃး ၼႂ်းမိူဝ်ႈႁဝ်းသူႈတြႃး 3 ဝၼ်း 4 ဝၼ်းၼႆႉ ႁၢႆမူတ်းၶႃႈ။ လူမ်းၶႆႈလူမ်းၼၢဝ်ၶႃႈၵေႃႈ ႁၢႆမူတ်း။ ဢၼ်တီႈပေႃႈဢုၼ်ဝႃႈဝႆႉ တီႈဢၼတ်ႉတသုတ်ႈယွတ်ႈၼၼ်ႉ ထမ်းၵေႃႈလႆႈ ၶႆႈၵေႃႈႁၢႆ တၢႆၵေႃႈလွတ်ႈ ယွတ်ႈၵေႃႈသုတ်း။ ၶုတ်းႁၢၵ်ႈႁူဝ် ၵူဝ်ဢမ်ႇမီး ၶီႈဢမ်ႇၸပ်း လၢပ်ႈဢမ်ႇလူဝ်ႇ ၶူဝ်းဢမ်ႇႁွမ် လွမ်ၼိပ်ႉပၢၼ်ႇ ယၢၼ်ႇသႂ်လႅင်းၼႆႉ ပဵၼ်ၸိူင်ႉၼၼ်မူတ်းမူတ်းၵမ်းလဵဝ်ၶႃႈ။ ပေႃးပဵၼ်ၸိူင်ႉၼၼ်ၼႃႇၼႆၵေႃႈ ၵႂႃႇၶိတ်ႉၵႂႃႇဝူၼ်ႉသင် တၢင်းဢွၵ်ႇတၢင်းတူၵ်း တၢင်းႁွင်ႇတၢင်းၸၢၼ်း ဝူၼ်ႉတၢင်းတႂ်ႈတၢင်းၼိူဝ်ၼႆႉၼႆႉ ပဵၼ်ဢၼတ်ႉတဢၼ်လဵဝ်ၶႃႈ။ ဢၼတ်ႉတ ပဵၼ်ဢၼတ်ႉတဢၼ်လဵဝ် မၼ်းဢမ်ႇမီးယၢင်ႇတႃႇတေမႃး ဢဝ်မႃးဝူၼ်ႉလႆႈၶႃႈ။ ပဝ်ႇၼႆႉ ဢႃႇရူမ်ႇမၼ်း ပဝ်ႇၼိူဝ်ႉၼႆႉ ပဝ်ႇၼိူဝ်ႉ ပဝ်ႇတူဝ် ပဝ်ႇသင်ၵႂႃႇမူတ်းၼႆႉ ဢႃႇရူမ်ႇမၼ်းပျေႃႇတႄႉတႄႉၵမ်းလဵဝ်။ လူမ်းၶႆႈလူမ်းၼၢဝ်ၵေႃႈႁၢႆမူတ်း။ ယၢင်ႇၵိူတ်ႇၶိုၼ်ႈမႃးၼႂ်းသၽႃႇဝထၢတ်ႈလိၼ်ၼမ်ႉၾႆးလူမ်း ပေႃးတူၺ်းၵမ်းၼိုင်ႈၼႆႉၵေႃႈ လပ်း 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 ၵႂႃႇသၢင်ႈလၢင်းလီလီၵမ်းလဵဝ်ၶႃႈ။ ပေႃးပဵၼ်ၸိူင်ႉၼၼ်ၼႃႇၼႆၵေႃႈ မၼ်းပဵၼ်ယူႇတီႈၼႆႈ ၼႂ်းၶၢဝ်းတၢင်း 6 လိူၼ်ၼေႃႈ တီႈဢၼ်ၸႂ်ပဵၼ်ယူႇတီႈၼႆႈၼႃႇ။ ပေႃးဝႃႈပိူၼ်ႈဝႃႈသင်မႃးၵေႃႈလီ ပိူၼ်ႈလၢတ်ႈသင်မႃး ႁိုဝ်ဝႃႈသိင်ႇဢၼ်ယွႆႈဢၼ်ယႅမ်ႉမၼ်းၼႆႉ မၼ်းမီးလၢႆၼႃႇၶႃႈ။ ဢၼ်ၼၼ်ႉၵေႃႈ ပေႃးမၼ်းၶဝ်ႈမႃးၼႂ်းဢႃႇယတၼႃႉႁဝ်းတင်းသဵင်ႈၼႆႉၵေႃႈ ႁဝ်းသႃမၢတ်ႈပွႆႇဝၢင်းလႆႈ။ ယဝ်ႉၵေႃႈ မၼ်းၵေႃႈလပ်းပႅတ်ႈၵမ်းလဵဝ် မၼ်းဢမ်ႇႁဵတ်းႁႂ်ႈမႃးတုမ်ႉတိူဝ်ႉမႃးၾင်ဝႆႉ။ ယဝ်ႉၵေႃႈ မိူဝ်ႈမၼ်းပဵၼ်ယူႇၸိူင်ႉၼၼ်ၼႆႉ မၼ်းဢမ်ႇၶႂ်ႈလပ်းၶႃႈ။ 2 ဝၼ်း 3 ဝၼ်းၵေႃႈ တိုၼ်းဢမ်ႇၶႂ်ႈလပ်း။ ၵိၼ်ၶဝ်ႈၵေႃႈ တိုၼ်းဢမ်ႇၶႂ်ႈယၢၵ်ႈ မိူၼ်မၼ်းဢိမ်ႇဝႆႉ။ တႃလပ်းၵေႃႈ ဢၢပ်ႈဢမ်ႇမီးၵမ်းလဵဝ်။ လပ်းမွၵ်ႈၵႃႈ ၸူဝ်ႈမူင်းၼိုင်ႈ 2 ၸူဝ်ႈမူင်းၵေႃႈ ဢသင်ႁိုင်ဝႃႈႁိုင်ၼႃႇ ဢသင်ၼၵ်း မၼ်းဢိမ်ႇၼႃႇဝႃႈ။ မိူၼ်မိူဝ်ႈႁဝ်းသူႈတြႃးၼၼ်ႉ တၢၼ်ႇၼၼ်ႉၶႃႈ ဢေႃႈ တြႃးၼႆႉ လီဢၢမ်းတႄႉ လီဢၢမ်းၼႃႇ။ မၼ်းတၢႆသင်လႃႇ မၼ်းတၢႆၸၢၵ်ႇဢတ်ႉတ မၼ်းတၢႆၸၢၵ်ႇပုထုၸူၼ် မၼ်းတၢႆၸၢၵ်ႇဢၼ်တီႈႁဝ်းပဵၼ် ဢၵျၢင်ႉတီႈဢၼ်ႁဝ်းပဵၼ်မႃး တင်းမူတ်းတင်းသဵင်ႈၼၼ်ႉၼႃႇ မၼ်းမိူၼ်ဝႃႈ တၢႆယဝ်ႉၵေႃႈ ပဵၼ်ၵူၼ်းမႂ်ႇၵမ်းလဵဝ်ၶႃႈ။ ဢၵျၢင်ႉတီႈႁဝ်းၵႆႉႁဵတ်းၵႆႉပဵၼ်ပုထုၸူၼ် မိူၼ်ၼင်ႇႁဝ်းပဵပ်ႇထဵပ်ႈၸိူင်ႉၼႆ ပဵပ်ႇထဵပ်ႈမိူၼ်ၼင်ႇ မႃမၼ်းဢမ်ႇႁူႉၸၵ်းၶီႈၼႆႉ မၼ်းၵိၼ်ၶီႈယူႇတိၵ်းတိၵ်းဢေႃႈ။ မၢင်ပွၵ်ႈႁဝ်း ယူႇၵပ်းလုၵ်ႈၵပ်းမေးႁဝ်းၵေႃႈလီ ယူႇၵပ်းၽူဝ်ၵပ်းၸဝ်ႈႁဝ်းၵေႃႈလီၼႆႉ ၸႂ်ႁဝ်းၼႆႉ မၼ်းၸၢင်ႈၵႂႃႇၵိုတ်းထိုင်ပိူၼ်ႈလႆႈ တင်းတင်းတီႈမၢင်ပွၵ်ႈႁဝ်းၵွတ်ႇမေးႁဝ်းယူႇၼႆႉ ၸႂ်ႁဝ်းယင်းၸၢင်ႈၵႂႃႇၶိတ်းၵႂႃႇဝူၼ်ႉထိုင်ပိူၼ်ႈလႆႈၸိူင်ႉၼၼ်ၼႃႇ လီၵူဝ်တႄႉတႄႉ ဢဝ်ၸႂ်ပုထုၸူၼ်ၼႆႉ။ ပေႃးဝႃႈမၼ်းပဵၼ်ၸိူင်ႉၼၼ်ၼႃႇ ၼႂ်းၸႂ်တူဝ်ၼၼ်ႉၼႆႉ ဢမ်ႇမီးယဝ်ႉၶႃႈ။ ၸႂ်တႃႇတေႁူႉၸၵ်းၶီႈၼႆႉ မၼ်းဢမ်ႇၵိၼ်ၶီႈယဝ်ႉၵမ်းၼႆႉ။ မၼ်းဢမ်ႇၵိၼ်ၶီႈသေတႃႉၼႆႉ မၼ်းသမ်ႉလႄးၶီႈဢွၵ်ႇမႃတူဝ်ၼၼ်ႉၼႆႉ။ မၼ်းၵေႃႈလႄးၶီႈၵေႃႈ မၼ်းလႄးၶီႈမၼ်းၵူၺ်း မၼ်းလႄးၶွင်မၼ်းၵူၺ်း မၼ်းဢမ်ႇလႄးၶွင်ပိူၼ်ႈၼေႃႈ။ တႃႇမၼ်းတေၼွၵ်ႈၸႂ် တႃႇမၼ်းတေၽိတ်းသိၼ်ၼႂ်းၶေႃႈႁႃႈၼႆႉ မၼ်းတိုၼ်းဢမ်ႇမီးၶႃႈ။ မၼ်းတိုၼ်းၸႅတ်ႈတိုၼ်းၸၢင်ႇ ဢႃႇရူမ်ႇၼႆႉ မၼ်းပဵၼ်ၸိူင်ႉၼႆယူႇ ၼႂ်းၶၢဝ်းတၢင်း 6 လိူၼ်။ ပေႃးဝႃႈဝူၼ်ႉလွင်ႈဢၼတ်ႉတၼႆႉ ယုမ်ႇယမ်သတ်ႉထႃးတႄႉတႄႉၵမ်းလဵဝ် ဢၼတ်ႉတၼႆႉ ပွင်ႇတႄႉပွင်ႇၼႃႇၶႃႈ။ ပေႃးပဵၼ်ၸိူင်ႉၼင်ႇၼၼ်ယဝ်ႉၼႆႉ ၶႃႈၸင်ႇတေမႃးၽိူမ်ႉဝိထီးၵၢၼ်ၼင်ႈထႅင်ႈၵမ်း ၵမ်းၼႆႉ ၸၢၵ်ႇတီႈႁဝ်းၵႆႉၼင်ႈ ဢဝ်သၢႆႉမႃးၵႂႃႇၶိုၼ်ႈသုင်ဢိတ်းၼိုင်ႈၼႆႉ မၼ်းထိုင်ၶိင်ႇ 2 ၸူဝ်ႈမူင်းၵေႃႈ မၼ်းၶၢမ်ႈလႆႈဢီႈလီဢႃႉ မၼ်းတိုၼ်းပႄႉလႆႈ။ ၵမ်းၼႆႉ ၸင်ႇတေမႃးပိၼ်ႇ ၼင်ႈၶတ်းၽဵတ်ႉၶႃႈ ၼင်ႈၶတ်းၽဵတ်ႉ 2 ၸူဝ်ႈမူင်းမိူၼ်ၵၼ် ပၢႆးလႃႈ 2 ၸူဝ်ႈမူင်း ပၢႆးၸဝ်ႉ 2 ၸူဝ်ႈမူင်း။ ၵႃႈၸူဝ်ႈမိူဝ်ႈၶႃႈလႆႈမႃးၼၼ်ႉၼႆ ၶႃႈဢမ်ႇပွႆႇ ၶႃႈဢမ်ႇဝၢင်း ၶႃႈဢမ်ႇလႃႈၶႃႈ ႁဵတ်းတိၵ်းတိၵ်းၵေႃႈ ဝၼ်းလႂ်သွင်ပွၵ်ႈ ယဝ်ႉၵေႃႈ ၽိုၵ်းၵိၼ်ၶဝ်ႈဝၼ်းလႂ်ၼိုင်ႈတၢင်ႇ ႁဵတ်းယူႇၸိူင်ႉၼႆ ၼႂ်းၶၢဝ်းတၢင်း ပၢင်တြႃးပွၵ်ႈထူၼ်ႈသွင် တႄႇဝႃႈပဵၼ်ၶမ်ယူႇၼႂ်း ပၼ်ႇၸမသၢၼ်ႇ ၼႂ်း 6 လိူၼ်ၶႃႈဢေႃႈ။ သဝူၺ်ဢၼ်တြႃးတီႈဢၼ်ၶႃႈလႆႈမႃး ဢွၼ်တၢင်းၼႂ်း 6 လိူၼ် ပေႃးဝႃႈ 6 လိူၼ်ယဝ်ႉၼႆ ၼင်ႈၶတ်းၽဵတ်ႉယဝ်ႉၼႆၵေႃႈ ပေႃးႁဝ်းတူၺ်းတူၺ်းၼႆ တီႈဝေႇတၼႃႇမၼ်းႁၼ်ပဵၼ်ၵွၼ်ႈပဵၼ်ၵွၼ်ႈယဝ်ႉ မၼ်းလဵၵ်ႉလူင်း လဵၵ်ႉလူင်း လဵၵ်ႉလူင်း ဢသင်မၼ်းတေလပ်း တေၶၢတ်ႇၶႃႈ။ ပေႃးမၼ်းလပ်းၶၢတ်ႇၵၼ် ဢသင်မၼ်းဢမ်ႇမီးယၢင်ႇၶႃႈ။ ပဵၼ်ၸိူင်ႉၼၼ်ယူႇသွင်သၢမ်ပွၵ်ႈ သူႇတြႃးၼႆႉ။ ပေႃးပဵၼ်ၸိူင်ႉၼၼ်ၼႆ ပေႃးဝုၼ်ႇထီးသမ်ႉမႃး ၽၵ်းတီႈႁိူၼ်းၶႃႈ မႃးၵိင်ႇၶႃႈ ၸင်ႇတေထၢမ်ပေႃႈဝႃႈ ပေႃးပဵၼ်ဢၼ်ၼႆႉပဵၼ်ၸိူင်ႉၶႃႈ။ ဢေႃႈ ၼႆႉမၼ်းပဵၼ်ဢုပဵၵ်ႉၶႃ မၼ်းပဵၼ်ဢၵျၢင်ႉၶွင်သၢင်ႇ ပေႃးယဝ်ႉ တူၺ်းၵႂႃႇတိၵ်းတိၵ်းၼႆႉ မၼ်းႁၢႆၸႂ်ၵေႃႈ ဢမ်ႇပဵၼ်သင်ၼၼ်ႉ ယဝ်ႉၵေႃႈ မၼ်းတေႁၼ်ၽီႁၼ်သင် မၼ်းၸဝ်ႈဝႃႈၸိူင်ႉၼႆ။ ထၢမ်ပွၵ်ႈထူၼ်ႈသွင်ၵေႃႈ မၼ်းၸဝ်ႈၵေႃႈဝႃႈ ပေႃးပဵၼ်ၸိူင်ႉၼၼ်တိၵ်းတိၵ်းၼႆႉ မၼ်းလီ မၼ်းတေဢမ်ႇႁဵတ်းႁႂ်ႈဢွၵ်ႇမူၼ်ႉပူၼ်ႉလွတ်ႈၼႂ်းၸၢတ်ႈၼႆႉလႆႈ မၼ်းတေၶၢဝ်းယၢဝ်းႁိုင်ၵႂႃႇ တင်းလၢႆလၢႆ ႁႃႈႁူၵ်းၸဵတ်းၸၢတ်ႈၵိူၼ်ႇ မၼ်းဢမ်ႇယဝ်ႉဢမ်ႇတူဝ်ႈလႆႈ ပေႃႈလႆႈဝႃႈၸိူင်ႉၼၼ်ၼေႃႈ။ ၶႃႈလႆႈၶမ်ယူႇၼႂ်းတူဝ်ၼႆႉ ၼႂ်းၶၢဝ်းတၢင်း 6 လိူၼ် ၶမ်ယူႇၼႂ်း ပၼ်ႇၸမသၢၼ်ႇ မၼ်းထိုင်ပေႃးဝႃႈၸဵပ်းမႃးၼႆၵေႃႈ ၸဵပ်းၵေႃႈပဵၼ်ၸဵပ်း ၸႂ်ႁူႉၵေႃႈပဵၼ်ၸႂ်ႁူႉ မၼ်းသႃမၢတ်ႈယႅၵ်ႈၵၼ်လႆႈၵမ်းလဵဝ်ၶႃႈ။ ၵမ်းၼႆႉ ထိုင်မႃးၶၢင်ႉထီႉသွင် ၼႂ်းတီႈဝတ်ႉပိယႃႇၽွၼ်း ၼႂ်းပီ 2557။ ၵမ်းၼႆႉ ႁဝ်းၶႃႈၵေႃႈ ၸူၼ်းၵၼ်မႃးၸတ်းပၢင်တြႃး ထႅင်ႈၵမ်းသွင် ၼႂ်းဢမ်းၽိူဝ်းမႄႈသၢႆၼႆႉ။ ၵမ်းၼႆႉၵေႃႈ ၶႃႈသူႇဢႃႈ၊ ၵမ်းၼႆႉ ၶႃႈၵေႃႈ တင်ႈၸႂ်မႃးၼွၼ်းဢႃႈ မႃးႁဵတ်းဢႃႈ ထိုင်မႄႈ ၼၢင်းတိပ်ႉလႄႈ ၼၢင်းတိပ်ႉၵေႃႈ မၼ်းၵေႃႈ ၵႂႃႇၵႂႃႇမႃးမႃး မၼ်းၵေႃႈ တူၺ်းလူလႄးပေႃႈၶႃႈ၊ ၶႃႈၵေႃႈ လႆႈၵႂႃႇၼင်ႈ၊ မၼ်းၵေႃႈ ပေႃးမီးဝေးလႃးၶိင်ႇလႂ် မၼ်းၵေႃႈ မႃးၼင်ႈၵူၺ်း။ ပေႃးပဵၼ်ၸိူင်ႉၼင်ႇၼၼ်ယဝ်ႉၼႆ ၶႃႈၵေႃႈ သူႇဢႃႈ သူႇယူႇတၢမ်းပၵတိ 2 ဝၼ်း 3 ဝၼ်း 2 ဝၼ်း 3 ဝၼ်းၼႆ သူႇပုင်ႇမၢၼ်ႇယဝ်ႉၼႆ ဝၼ်းလႂ် ဝၼ်းလႂ် သီႇပွၵ်ႈ ပွၵ်ႈလႂ် 2 ၸူဝ်ႈမူင်းၼႆ ၶႃႈတိုၼ်းၽႃႇႁဵတ်းမၼ်ႈမၼ်ႈ ၼႂ်းၶၢဝ်းတၢင်း 3 ဝၼ်း 4 ဝၼ်း ၸိူင်ႉၼႆဢေႃႈ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆ သူႇဢေႃႈ ၼႂ်းဝၼ်းထူၼ်ႈသီႇၼႆႉ ဝၼ်းထူၼ်ႈသီႇ ထူၼ်ႈႁႃႈၼႆႉ သူႇၼႆႉ မၢင်ပွၵ်ႈၼႆႉ ၼင်ႈသူႇယူႇ တေႃႇထိုင်ပေႃး 8 ၸူဝ်ႈမူင်း ၸိူင်ႉၼႆဢေႃႈ သူႇၼႆႉ။ ပေႃးဝႃႈ ႁႃၸဵပ်း ၸဵပ်း ၸဵပ်း ပေႃးတူၺ်း ပိၸႃႇရၼႃႇၵႂႃႇၼႆ ႁၢႆၵႂႃႇ၊ ပိၸႃႇရၼႃႇႁၢႆၵႂႃႇ ႁၼ်ယူႇ ႁူႉယူႇ တုၵ်ႉၼႆႉ တႄႇဝႃႈ ဢမ်ႇၵႂႃႇတူၺ်းမၼ်း။ မၼ်းၶႂ်ႈၵႂႃႇပဵၼ်ဢၼ်ၼၼ်ႉတိၵ်းတိၵ်း။ ၵမ်းၼႆႉ ၶႃႈၸင်ႇတေမိူဝ်းထၢမ်မႄႈဝိမလႃႇ ဝႆႈသႃထိုင်မႄႈဝိမလႃႇ ဢုပ်ႇလွင်ႈတၢင်းတီႈၶႃႈပဵၼ်ၼႃႇ။ ပေႃးဝႃႈၶႃႈပိၸႃႇရၼႃႇယဝ်ႉၼႆ မၼ်းတေလဵၵ်ႉလဵၵ်ႉလဵၵ်ႉလူင်းၼႆ။ ၸဵပ်းၵေႃႈႁူႉယူႇဝႃႈမၼ်းၸဵပ်း တႄႇဝႃႈမၼ်းၸႂ်မၼ်းၵႂႃႇႁပ်ႉၸဵပ်း မၼ်းပွႆႇဢၼ်တုၵ်ႉၶဝေႇတၼႃႇၼၼ်ႉလႆႈ။ ၵမ်းၼႆႉ မႄႈၸင်ႇလႆႈမွၵ်ႇမႃးၵမ်းၶေႃႈၼိုင်ႈဝႃႈ ငၢၼ်းပေႃႈဝုၼ် ၵၢၼ်ပေႃႈဝုၼ်ၼႆႉ မၼ်းပဵၼ်ၵၢၼ်တီႈ ႁႃတုၵ်ႉၶလုၵ်ႈ၊ မၼ်းဢမ်ႇၸႂ်ႈဝႃႈ ဢၼ်ပေႃးဝႃႈဢမ်ႇၸႂ်ႈတုၵ်ႉၶၼႆႉ ဢမ်ႇၸႂ်ႈ၊ မၼ်းလူဝ်ႇလႆႈႁႃတုၵ်ႉၶတႄႉတႄႉလုၵ်ႈၼႆ။ ပေႃးဝႃႈမႄႈႁဝ်းဝႃႈၸိူင်ႉၼႆ ၶႃႈၵေႃႈပွင်ႇၵမ်းလဵဝ်။ ၵမ်းၼႆႉ ၶႃႈၵေႃႈပဵၼ်ဝိထီးၼင်ႈၶႃႈ၊ ၼင်ႇႁိုဝ်မၼ်းတေၼင်ႈလႄႈ ႁၼ်တုၵ်ႉၶဝႆးဝႆးၼႆၵေႃႈ ၼင်ႈၶတ်းၽဵတ်ႉသုင်သုင် ယဝ်ႉၵေႃႈ ဢဝ်ဢၼ်တီႈမွၼ်ၼႆႉ မႃးမွၼ်တၢင်းလင် ထၢင်ႇႁိုဝ်မၼ်းသုင်လိူဝ်ၼၼ်ႉ။ ပေႃးဝႃႈမၼ်းၼင်ႈၵမ်းၼႆၵေႃႈ ႁၼ်ၵမ်းလဵဝ်ၶႃႈ ဝေႇတၼႃႇၼႆႉ ၸႂ်မၼ်းတိုၼ်းၽုင်ႉပိဝ်ၵႂႃႇတၢင်းလႂ်ၵမ်းလဵဝ်။ ပေႃးပဵၼ်ၸိူင်ႉၼၼ်ၼႆၵေႃႈ သူႇတေႃႇထိုင်ပေႃးဝၼ်း ၸမ်တီႈသုတ်း ၶိုၼ်းသုတ်းထၢႆႉ သူႇတႄႉသူႇၼႃႇ။ ၵမ်းၼႆႉၵေႃႈ ပွႆႇမၼ်းလႄႈ ဢမ်ႇလႆႈၵေႃႈ ၸၢင်ႈၵႂႃႇပဵၼ် ႁဝ်းၵေႃႈသူႇမႃးပေႃးတၢၼ်ႇၼႆႉယဝ်ႉၼႆ။ မၢင်ပွၵ်ႈဝၼ်းၼႆႉ 5-6-7 ၸူဝ်ႈမူင်း 8-9 ၸူဝ်ႈမူင်းၵေႃႈ သူႇမႃးတၢၼ်ႇၼႆႉၵေႃႈ မၼ်းပွင်ႇၵေႃႈ ပွႆႇမၼ်းလႄႈ ၵေႃႈယူႇတၢမ်းမၢၼ်ႇၶွင်ႁဝ်းၼႆႉၵႂႃႇ ၼႆ။ ပွႆႇဝၢင်းၸႂ်တူဝ်ၼႆႉယဝ်ႉၵေႃႈ ၵမ်းၼႆႉ သမ်ႉၵႂႃႇပွင်ႇၸႂ်မိူဝ်ႈလႂ်လႃႇ ၵႂႃႇပွင်ႇၸႂ်မိူဝ်ႈၼွၼ်းၶႃႈ။ မွင်းႁႃတီႈလပ်းၼွၼ်းၵႂႃႇ ႁူႉလီလီၶႃႈ။ ၶၼၢတ်ႈၼႂ်းၾၼ်တီႈႁဝ်းၼွၼ်းယူႇၼႆႉၵေႃႈ ယင်းပဵၼ်ဢၼတ်ႉတဢေႃႈၶႃႈ။ ပေႃးပဵၼ်ၸိူင်ႉၼၼ်ၼႃႇၼႆၵေႃႈ မိူဝ်ႈမၼ်းတေပွင်ႇယဝ်ႉၼႆၼႆႉ ယဵဝ်ႈၵေႃႈလၼ်ႇ ၶီႈၵေႃႈလၼ်ႇဢေႃႈ၊ ၶီႈပေႃးတႅၵ်ႇ ယဵဝ်ႈပေႃးတႅၵ်ႇဢေႃႈ။ ပေႃးပဵၼ်ၸိူင်ႉၼၼ်ၼႃႇၼႆ ၶႃႈဢူၼ်ႈၵႂႃႇ 1 ဝၼ်းၶႃႈ။ ၵမ်းၼႆႉၸိူင်ႉၼႆ ႁူဝ်ၸႂ်ၼႆႉပိူင်ႈဢေႃႈ မိူၼ်ၵဝ်ႇဢေႃႈ။ တၢင်းဝူၼ်ႉတၢင်းၶိတ်ႉၵေႃႈ မၼ်းၵႂႃႇၵႆယဝ်ႉဢႃႈ။ ၸႂ်ၽုင်ႉၸႂ်ပိဝ်ၼႆႉၵေႃႈ မၼ်းတၢၼ်ႇတီႈၵႂႃႇၸဵတ်းပွၵ်ႈၼႆႉ မၼ်းၵႂႃႇသၢမ်ပွၵ်ႈ။ တၢင်းလင်ၵေႃႈ မိူၼ်ၸိူင်ႉၼၼ်ၼေႃႈ၊ တႃႇတေဝူၼ်ႉသၢမ်ပွၵ်ႈ၊ ဝူၼ်ႉၸဵတ်းပွၵ်ႈၵေႃႈ ဝူၼ်ႉသၢမ်ပွၵ်ႈ။ မၼ်းမိူၼ်ၸိူင်ႉႁိုဝ်လႃႇ၊ ဢႃႇရူမ်ႇမိူဝ်ႈၶိင်ႇမၼ်းပဵၼ်ၸိူင်ႉၼၼ်ၼႆႉ ၼႂ်းၶၢဝ်းတၢင်း ၼႂ်းပီ 2557 တေႃႇထိုင်ပီ 2558 ၼႂ်းၶၢဝ်းတၢင်း 1 ပီ ၵွၼ်ႇတီႈၵႂႃႇၼင်ႈၵမ်ႇမထၢၼ်းပွၵ်ႈထူၼ်ႈသၢမ်ၼႆႉၼႆႉ ဢႃႇရူမ်ႇမၼ်းပဵၼ်ႇပႅင်းၵၼ်တႄႉတႄႉၶႃႈ။ မၼ်းမိူၼ်ၼင်ႇမႃတူဝ်ၼိုင်ႈ ဢွၼ်တၢင်းမိူဝ်ႈပဵၼ်ၸႂ်ပုထုၸၼ်ႇၼၼ်ႉ မိူၼ်ၼင်ႇမႃတူဝ်ၼိုင်ႈ မၼ်းဢမ်ႇႁူႉၸၵ်းၶီႈ ယင်းတိုၵ်ႉၵိၼ်ၶီႈယူႇ။ ၵမ်းၼႆႉ ပွင်ႇမႃးယဝ်ႉလႄႈ ႁူႉၸၵ်းသဵၼ်ႈတၢင်းၵႂႃႇၼိပ်ႉပၢၼ်ႇယဝ်ႉၼႆ မၼ်းၵိၼ်ယဝ်ႉၶီႈၼႆႉ မၼ်းသမ်ႉလႄးယူႇ။ ၵမ်းၼႆႉ မၼ်းဢမ်ႇၵိၼ်ဢမ်ႇလႄး မၼ်းသမ်ႉလူမ်ယူႇ။ မၼ်းယင်းလူမ်ယူႇ။ ၵေႃႈမၢႆၶႂၢမ်းဝႃႈ ၵၢၼ်ၵိလေႇသႃႇႁဝ်း တင်းမူတ်းတင်းသဵင်ႈ ၵၢၼ်မၢၵ်ႈမီးႁဝ်း တင်းမူတ်းတင်းသဵင်ႈၼၼ်ႉၵေႃႈလီၼႆႉ ပေႃးႁဝ်းဢမ်ႇတင်ႈၸႂ် ႁဝ်းဢမ်ႇၶႂ်ႈႁဵတ်း ႁဝ်းဢမ်ႇဢဵၼ်ဢၢၼ်းတေႁဵတ်းတႄႉတႄႉၼႆႉ မၼ်းတိုၼ်းဢမ်ႇမီးၸႂ်ၶႂ်ႈႁဵတ်းၵမ်းလဵဝ်ၶႃႈ။ တေႃႈလႆႈတင်ႈၸႂ်တႄႉတႄႉ ဢမ်ႇလိူဝ်လႆႈလႃးလႃးလႄႈ ၵႃႈၵႃႈလႆႈႁဵတ်း။ တၢၼ်ႇတေပဵၼ်ၵႂႃႇ မွၵ်ႈၵႃႈ 100 ပွၵ်ႈၼႆႉၵေႃႈ ပဵၼ်ပွၵ်ႈၼိုင်ႈၼႆႉ မၼ်းပိူင်ႈတၢၼ်ႇၼၼ်ႉၶႃႈဢေႃႈ။ တႄႇဝႃႈ ၼႂ်းၶၢဝ်းတၢင်း တီႈၶႃႈပွင်ႇၵမ်းသွင် တီႈပီႈယႃႇၽွၼ်းၼႆႉၼႆ ၸႂ်ၼႆႉ ဢူၼ်ႈဢွၼ်ႇၵႂႃႇမူတ်းၶႃႈ။ မၼ်းတိုၼ်းဢမ်ႇၶႂ်ႈႁဵတ်းသင် ႁၼ်သင်ၵေႃႈ ဢသင်ၵူဝ် ၵႃႈတႃႇတေလႆႈတၢႆလႆႈၵိူတ်ႇ တႃႇတေလႆႈႁဵတ်းလႆႈသၢင်ႈၼႆႉ မၼ်းလီၵူဝ်ၼႃႇၶႃႈဢေႃႈ။ မၼ်းလီၵူဝ်တႄႉတႄႉၵမ်းလဵဝ်ၵေႃႈ ယင်းဢူၼ်ႈဢွၼ်ႇၵႂႃႇ ၵေႃႈဢမ်ႇပေႃးလႆႈမီးတၢင်းဝူၼ်ႉတၢင်းၶိတ်ႉ တၢင်းပုင်တၢင်းတႅင်ႇ ဢမ်ႇပေႃးႁႃတၢင်းတုၵ်ႉၶသႂ်ႇတူဝ်ၸဝ်ႈၵဝ်ႇၵေႃႈႁိုဝ် ဢမ်ႇပေႃးႁႃၼီႈႁႃသိၼ်သင်ၵေႃႈႁိုဝ် ၼီႈသိၼ်မီးလႄႈၵေႃႈ ပွႆႇၵႂႃႇမူတ်းမူတ်း သၢႆၵႂႃႇမူတ်းမူတ်း ဢမ်ႇၶႂ်ႈမီးၽႃရၼႃႈတီႈသင်ဢႃႈ။ ပေႃးပဵၼ်ၸိူင်ႉၼင်ႇၼၼ်ယဝ်ႉၼႆ ၶႃႈသမ်ႉၽိုၵ်းၶိုၼ်းဢႃႈ မိူဝ်ႈပွၵ်ႈထူၼ်ႈသွင် တီႈပီႈယႃႇၽွၼ်း မိူဝ်ႈပီ 2557 ၼႆႉ ၼႂ်းၶၢဝ်းတၢင်း 1 ပီ ၵွၼ်ႇတေမႃးထိုင်တီႈထမ်ႈပွၵ်ႈၵမ်းသၢမ်ၼႆႉ ၽိုၵ်းၼင်ႈတြႃး ၼင်ႈၶပ်ႉၽဵတ်ႉၼႆႉ ပွၵ်ႈလႆႈ 3 ၸူဝ်ႈမူင်းဢေႃႈ။ ပွၵ်ႈလႆႈ 3 ၸူဝ်ႈမူင်းၶႃႈ။ ဢမ်ႇမီးၵေႃႉၵႃႈၶႃႈ တိုၼ်းၼင်ႈႁင်းၵူၺ်းဢႃႈ ၼင်ႈၼင်ႈ ႁႂ်ႈမၼ်းပေႃးၽုတ်း ႁႂ်ႈမၼ်းပေႃးပွင်ႇႁင်းၵူၺ်းၶႃႈ။ သူ သူၼႆႉ ႁဵတ်းတႄႉႁဵတ်းၼႃၶႃႈ။ မိူဝ်ႈၶႃႈသူ တင်ႈတႄႇဢွၼ်တၢင်းသုတ်းၼႆႉၼႆႉ ယေႃးၵႃႇၶႃႈမီးဝႆႉမဵဝ်း မီးၸိူင်ႉႁိုဝ်လႃႇၼႆ ပေႃးႁဝ်းၵႂႃႇၼင်ႈငွမ်သေႃႇယေႃႇယူႇၼႆႉၼႆႉ တႅၵ်ႇၵမ်းလဵဝ်ၶႃႈ။ ပေႃးၵႂႃႇၼင်ႈ ႁဝ်းယင်းၵၼ်ႇတေႃး ၵၼ်ႇတေႃး ပေႃးႁဝ်းၵႂႃႇၼင်ႈထၢႆႇၼၵ်း ၸိူင်ႉၼႆၼႆႉ လိူတ်ႈၼႆႉတႅၵ်ႇဢွၵ်ႇ တႅၵ်ႇဢွၵ်ႇလိူတ်ႈ။ ပေႃးဝႃႈဢဝ်မႃးတုင်းၼႆႉ ပေႃးၶႂ်ႈမီးပဵၼ်လိတ်ႉ ပဵၼ်လိတ်ႉဢွၵ်ႇလိူတ်ႈ ဢၼ်ၼႆႉၶႃႈတႅၵ်ႇ ယေႃးၵႃႇၼႆႉၶႃႈပဵၼ်ၼႃႇ။ ၶီၸႂ်ၼႃႇ ပေႃးတေၵႂႃႇၶဝ်ႈႁွင်ႈၼမ်ႉမိူဝ်ႈလႂ်ၵေႃႈ ပေႃးတေၵႂႃႇထၢႆႇၼၵ်းမိူဝ်ႈလႂ်ၵေႃႈ ပေႃးထၢႆႇမိူဝ်ႈလႂ်ၵေႃႈ တိုၼ်းပႃးလိူတ်ႈတိၵ်းတိၵ်းၶႃႈ။ မၢင်ပွၵ်ႈၼႆႉ လိူတ်ႈပေႃးယွႆႉလႆပဵၼ်ၶူတ်ႇပဵၼ်ၶူတ်ႇဢေႃႈ။ တူဝ်ၶႃႈၼႆႉ လိူင်ၵႂႃႇမူတ်းၶႃႈ မိူၼ်ၵူၼ်းပဵၼ်ယေႃးၵႃႇၶႃႈ။ ၶႃႈၵေႃႈဢမ်ႇၵူဝ် ၵွပ်ႈပိူဝ်ႈဝႃႈ ႁဝ်းႁူႉႁဝ်းပွင်ႇဢဝ်ဝႃႈ တြႃးၼႆႉ မိူၼ်ၼင်ႇပိူၼ်ႈဝႃႈဝႆႉဝႃႈ လွႆႁူၺ်ႇၼႆႉ မီးသႅင်ယဝ်ႉၼႆ ႁဝ်းလႆႈသႅင်ယဝ်ႉၶႃႈလူး။ ၵမ်းၼႆႉ ႁဝ်းလႆႈသႅင်ဢွၼ်တၢင်းယဝ်ႉၼႆ ႁဝ်းသမ်ႉမႃးၶတ်း ႁႂ်ႈမၼ်းၸေႇလၼႆးပဵၼ်ၼမ်ႉၼိုင်ႈၼႃႇ မၼ်းၸင်ႇလႆႈမီးၵႃႈၶၼ်ထႅင်ႈၶႃႈလူး။ ပေႃးပဵၼ်ၸိူင်ႉၼၼ်ၼႆ ႁဝ်းယုမ်ႇယမ်သတ်ႉထႃးၼႃႇ ႁဝ်းယုမ်ႇယမ်သတ်ႉထႃးဢေႃႈ ဝႃႈမီးသႅင်တႄႉ လႆႈသႅင်တႄႉၼႆ ႁဝ်းယုမ်ႇယမ်ဢေႃႈၶႃႈ။ ပေႃးႁဝ်းၵႂႃႇတၢင်းၼႃႈ တေလႆႈထႅင်ႈၼႆ တိုၼ်းယုမ်ႇယမ်ၸိူင်ႉၼၼ်ၶႃႈဢေႃႈ။ ပေႃးပဵၼ်ၸိူင်ႉၼၼ်ၼႃႇၼႆ ၶႃႈၵေႃႈၽိုၵ်းၼင်ႈပတိပတ်ႉ ၼင်ႈၶတ်းၽဵတ်ႉၼႆႉ ဝၼ်းလႂ် 3 ၸူဝ်ႈမူင်း တိုၼ်းဢမ်ႇႁႂ်ႈလွတ်ႈၶႃႈ။ တွၼ်ႈၸဝ်ႉတွၼ်ႈၶမ်ႈ တွၼ်ႈၸဝ်ႉတွၼ်ႈၶမ်ႈ ႁဵတ်းၵႂႃႇတေႃႇထိုင်ပေႃးဝၼ်း ၶၢင်ႉထူၼ်ႈသၢမ် တီႈဢၼ်ထမ်ႈၼၼ်ႉ။ တႄႇဝႃႈ မိူဝ်ႈၵွၼ်ႇၶႃႈတေမိူဝ်းထမ်ႈၼႆႉၵေႃႈ မၼ်းၵေႃႈမီးၼိမိတ်ႉၵိူတ်ႇၶိုၼ်ႈ ပေႃႈဝုၼ်ႇၵေႃႈ ပေႃးယူႇလီၼႆႉ ပဵၼ်ၼၵ်းဝႆႉလႄႈ ႁဝ်းၵေႃႈ တင်းပီႈၼွင်ႉမႄႈသၢႆ လုၵ်ႈသိတ်းလုၵ်ႈၼွင်ႉ တပႄးတင်းမႄႈသၢႆၼႆႉၵေႃႈ ၸူၼ်းၵၼ်မိူဝ်းဝႆႈ ၸူၼ်းၵၼ်မိူဝ်းလူလႄး ပေႃႈဝုၼ်ႇ တႄႉဝႃႈတေပဵၼ်ၸိူင်ႉၼေႃႈၼႆၵေႃႈ ၸူၼ်းၵၼ်မိူဝ်းၶႃႈ။ ၵွၼ်ႇမိူဝ်ႈႁဝ်းတေမိူဝ်းၼႆႉၵေႃႈ ပိူဝ်ႈဝႃႈ ထမ်ႇမမိတ်ႉသူၺ်ႇၼႆႉၵေႃႈ လမ်ႇလွင်ႈလႄႈ သမ်ၶၼ်းတႄႉတႄႉၶႃႈ။ တႆးၵေႃႉ ထမ်ႇမမိတ်ႉသူၺ်ႇ ၸိူင်ႉၼႆၼႆႉ လီမီးတႄႉတႄႉၶႃႈ။ ပေႃးဝႃႈ မၢင်ပွၵ်ႈ တြႃးႁဝ်းၼင်ႈ ႁဝ်းဢမ်ႇၶၢမ်ႇလႆႈ ၵူၼ်းၼႆႉ ပေႃးဝႃႈ မၼ်းဢမ်ႇၵႆႉလႆႈၼႆ မၢင်ပွၵ်ႈ 2 ၸူဝ်ႈမူင်းၵေႃႈၵၢၼ်ႉ 3 ၸူဝ်ႈမူင်းၵေႃႈၵၢၼ်ႉ ဢဝ်ပေႃးၼင်ႈႁင်းၵူၺ်းၼႆ။ ပေႃးပဵၼ်ၸိူင်ႉၼၼ်ၼႆ ႁဝ်းၶႃႈႁဝ်း သမ်ႉမႃးၸူႉတုမ်ၵၼ်ၼႆလႄႈ ဢထိထၢၼ်ၵၼ် ႁိူၼ်းလႂ်ဝၼ်း ႁိူၼ်းလႂ် 9 ဝၼ်း 9 ဝၼ်း ၸိူင်ႉၼႆ ဢဝ်ဢထိထၢၼ်ၵၼ် မၢင်ပွၵ်ႈၵေႃႈ လိူၼ်ၼိုင်ႈ ၸိူင်ႉၼႆ ဢဝ် တိုၼ်းဢမ်ႇၽႃႈဢမ်ႇပွႆႇၵၼ်ၶႃႈ။ ပေႃးဝႃႈ ထၢတ်ႈတြႃးၸႂ်ၵေႃႈလႆႈ တူၵ်းၵႂႃႇၼႆၵေႃႈ ႁဝ်းဢုပ်ႇသူၼ်ထၼႃးၵၼ်ယဝ်ႉၵေႃႈ ႁဝ်းၵေႃႈ ၵႂႃႇႁဵတ်း ႁိူၼ်းၽႂ်ႁိူၼ်းမၼ်း။ မၢင်ပွၵ်ႈၵေႃႈ မိူဝ်ႈၶဝ်ႈဝၢၼ်ႇၼႆၵေႃႈ မၢင်ပွၵ်ႈၵေႃႈ မႃးႁဵတ်းတီႈၵၼ်ၶႃႈ မႃးၼွၼ်းမိူၼ်ႁဝ်းၼွၼ်းဝတ်ႉၼၼ်ႉၶႃႈ။ ဝၼ်းတုမ်ဝၼ်းသိၼ်ၼႆၵေႃႈ မႃးၼွၼ်းၼႆ ၶတ်းၸႂ်ႁဵတ်းၵၼ် ဝၼ်းလႂ် သီႇပွၵ်ႈ ပေႃးၵႂႃႇၼွၼ်းဝၼ်းတုမ်ၵေႃႈ မၼ်းတေပဵၼ်ႁူၵ်းပွၵ်ႈၶႃႈၼႃႇ။ ဝၼ်းႁဝ်းၵႂႃႇၼွၼ်းဢဝ် 3 ၸူဝ်ႈမူင်း ယဝ်ႉၵေႃႈ ဝၼ်းသိၼ်ၼၼ်ႉၵေႃႈ တွၼ်ႈၸဝ်ႉ 2 ၸူဝ်ႈမူင်း တွၼ်ႈၶိုၼ်း 2 ၸူဝ်ႈမူင်း တွၼ်ႈဝၢႆး 3 ၸူဝ်ႈမူင်း တွၼ်ႈၶမ်ႈ 3 ၸူဝ်ႈမူင်း ယဝ်ႉၵေႃႈ မိူဝ်ႈတွၼ်ႈၸဝ်ႉႁဝ်းတေပွၵ်ႈၼႆႉၵေႃႈ တင်း 3 ၸူဝ်ႈမူင်းၼႆႉ တင်းမူတ်းတင်းသဵင်ႈၼႆႉ မၼ်းမီးယူႇ 16 ၸူဝ်ႈမူင်းၶႃႈ။ ပေႃးဝႃႈၼႂ်းဝၢၼ်ႇၼႆႉၶႃႈ ၶဝ်ၵေႃႈႁဵတ်းပုင်ႇမၢၼ်ႇၵႂႃႇ။ ၵမ်းၼႆႉ မီးဝၼ်းၼိုင်ႈ ဢၼ်ၶႃႈၶဝ်တေမိူဝ်းတီႈထမ်ႈဝူဝ်း တီႈပေႃႈဝုၼ်ႇထီး တေမိူဝ်းဝႆႈသႃပေႃႈဝုၼ်ႇထီး တေမိူဝ်းၵၼ်ႇတေႃးမၼ်းၸဝ်ႈၼၼ်ႉၼႆ ၶႃႈၵေႃႈလႆႈၽၼ်ႁၼ် မိူၼ်ၼင်ႇၸႂ်ၶႃႈၶၢတ်ႇၵႂႃႇတႄႉတႄႉၼၼ်ႉၼႃႇ။ ပေႃးၶၢတ်ႇၵႂႃႇယဝ်ႉၼႆ ၶိုၼ်ႈၵႂႃႇၼႂ်းမိူင်းမိူင်းၼိုင်ႈ။ ၼႂ်းမိူင်းၼၼ်ႉၼႆႉ မီးယူႇႁႃႈမိူင်းၶႃႈ၊ ပဵၼ်မွၵ်ႇၶုမ်ဝႆႉမူတ်းမူတ်းၶႃႈ။ ပႃႇသၢတ်ႇၸိူဝ်းၼႆႉၼႆႉ ၶၢဝ်ႁိူဝ်ႈဝႆႉမိူၼ်သႅင်ၵမ်းလဵဝ်ၶႃႈ။ တူဝ်ၶႃႈၼႆႉၵေႃႈ ဢႃႇယုၼႆႉ ဢသင်မိူၼ်မွၵ်ႈ 15 16 ၼႆၶႃႈ။ မိူၼ်ၶႃႈၼုင်ႈႁၢင်ႈလွင်းပေႇ မိူၼ်ၼုင်ႈၶူဝ်းသင်လွင်းၸိူဝ်းၼႆႉဢေႃႈ ၵေႃႈၽုတ်းယူႇတီႈၼၼ်ႈ။ ၵမ်းၼႆႉ ၶႃႈထၢမ်ၶဝ်ဝႃႈ ၶဝ်ၵေႃႈတိုၵ်ႉႁဵတ်းယူႇဢေႃႈ၊ မီးႁေႃႁေႃၼိုင်ႈ ၶဝ်တိုၵ်ႉႁဵတ်းသၢင်ႈသၢင်ႈယူႇ။ ၵမ်းၼႆႉ ၶႃႈထၢမ်ၶဝ်ဝႃႈ သူႁဵတ်းပၼ်ၽႂ်ဢၼ်ၼႆႉ၊ ဢၼ်ၼႆႉပဵၼ်ႁဵတ်းပၼ်ၸဝ်ႈႁဝ်းဢၼ်ၼႆႉ၊ မႃးဝႆးဝႆးလူး၊ မိူင်းၵူၼ်းၼႆႉ မၼ်းတုၵ်ႉၶ မၼ်းဢမ်ႇလီ မၼ်းဢမ်ႇလီယူႇ၊ ၸဝ်ႈႁဝ်းယဝ်ႉၵႂႃႇၼႆၵေႃႈ မႃးဝႆးဝႆးလူး။ ဢၼ်ၼႆႉ မၼ်းပဵဝ်ႇၼႃႇ တီႈမိူင်းတုၵ်ႉၶ မိူင်းၵူၼ်းၼႆႉ မၼ်းတုၵ်ႉၶၼႃႇ၊ မႃးဝႆးဝႆးလူး ၼႆ ၶဝ်ဝႃႈၸိူင်ႉၼၼ်တီႈၶႃႈ။ ၵူၼ်းဢၼ်ႁၼ်ၸိူင်ႉၼၼ်ၵေႃႈ ဢသင်ပဵၼ်ဝေႇယႃႇဝိၸ်ႉၸ တီႈဢၼ်မႃးႁဵတ်းၵမ်ႇမထၢၼ်းၸွမ်းၵၼ်မူတ်းမူတ်းဢေႃႈ ဢၼ်တီႈႁၼ်ဝႆႉတီႈၼၼ်ႈၼႃႇ။ ပေႃးပဵၼ်ၸိူင်ႉၼၼ်ၼႆ တီႈမိူင်းမိူင်းၼၼ်ႉၼႆႉ မၼ်းတေမီးယူႇပၢႆႉၼႃႇ ပၢႆႉၸိုဝ်ႈၽြႃးယူႇ 28 သူႇၶႃႈ။ ၽြႃးၼႆႉ မၼ်းပဵၼ်တူဝ်ႁၢင်ႈႁုၼ်ႇယၢင်ႇၼႃႇ မၼ်းတေမီးၸိုဝ်ႈၽြႃးသူႇလႂ်သူႇလႂ်ၼႆႉ ၶဝ်တေမီးမွၵ်ႇႁွမ်ႁွမ် ဢဝ်မႃးပူႇၸႃႇ ဝၼ်းသိၼ် ဝၼ်းသိၼ်ၼႆႉ ၶဝ်တေဢဝ်မႃးပူႇၸႃႇ ၶဝ်ဝႃႈၸိူင်ႉၼၼ်ၶႃႈ။ ပေႃးပဵၼ်ၸိူင်ႉၼၼ်ၼၼ်ႉၼႆႉၵေႃႈ ၶႃႈၵေႃႈတူၵ်းၸႂ်တိုၼ်ႇ ၵေႃႈၼႆ ပရမၢၼ်းမွၵ်ႈ 3 ဝၼ်းၼႆႉ ၶႃႈႁဝ်းၵေႃႈၸူၼ်းၵၼ်မိူဝ်းၶႃႈ မိူဝ်းတီႈထမ်ႈဝူဝ်း ဢၼတ်ႉတရၢမ်း ထမ်ႈဝူဝ်းတီႈပေႃႈဝုၼ်ႇထီး။ ပေႃးမိူဝ်းတီႈပေႃႈဝုၼ်ႇထီးယဝ်ႉၼႆ ၶႃႈႁဝ်းၵေႃႈမိူဝ်းသူႈတြႃး ႁဝ်းၵေႃႈၸူၼ်းၵၼ် ၼႂ်းမိူဝ်ႈမႃးႁႃပေႃႈဝုၼ်ႇထီးယဝ်ႉၼႆၵေႃႈ ၼႂ်းၶၢဝ်းတၢင်းယူႇ 3 ဝၼ်းၵွၼ်ႇၶႃႈ။ မိူဝ်ႈၼၼ်ႉတႄႉ ႁဝ်းၵႂႃႇၸိူဝ်းမႄႈသုၸရီႇ တႄႇဝႃႈ ၶူးလၢႆးမႄႈသုၸရီႇၵေႃႈ ဢဝ်ဢၼတ်ႉတသွၼ်ႁဝ်းၶႃႈ တင်းမူတ်းတင်းသဵင်ႈယူႇ။ ၶိုဝ်းဢဝ်ၸႂ်ႁူႉၼႆႉ ဝႆႉတူင်ႇၵၢင်ၼႆႉ မၼ်းၸဝ်ႈၼႆႉ ဢီႈသင်ၵိူတ်ႇၶိုၼ်ႈမႃးၵေႃႈ ဢမ်ႇၸႂ်ႈၵဝ်တိၵ်းတိၵ်းဢေႈ။ မၼ်းၸဝ်ႈဝႃႈၸိူင်ႉၼၼ်ၼေႃႈ။ မၼ်းၸဝ်ႈၼႆႉ တီႈထမ်ႈၼႆႉ တွၼ်ႈၸဝ်ႉ 2 ၸူဝ်ႈမူင်း တွၼ်ႈၶိုၼ်ႈ 2 ၸူဝ်ႈမူင်း ပေႃးတွၼ်ႈဝၢႆးၼႆႉ 3 ၸူဝ်ႈမူင်းပၢႆ တွၼ်ႈၶမ်ႈၼႆႉ 3 ၸူဝ်ႈမူင်း ၵိူပ်ႇ 4 ၸူဝ်ႈမူင်းဢေႃႈ။ တီႈမၼ်းၸဝ်ႈႁဵတ်းၼႆႉ မၼ်းၸဝ်ႈပႂ်ႉတူၺ်းၵမ်းလဵဝ်ဢေႃႈ။ ၼိုင်ၵေႃႈဢမ်ႇလႆႈ တူင်ႉၵေႃႈဢမ်ႇလႆႈ ငဝ်ႈၼႃႇၵေႃႈဢမ်ႇလႆႈ မၼ်းၸဝ်ႈၶုမ်းဝႆႉၵမ်းလဵဝ်ဢေႃႈ။ ၵၼ်ၼၼ်ႉၶႃႈ။ ၵေႃႈၼႆ ပေႃး 3 ဝၼ်းယဝ်ႉၼႆၵေႃႈ ၶႃႈႁဝ်းၵေႃႈပွၵ်ႈၶိုၼ်း။ ပေႃးပွၵ်ႈၶိုၼ်းယဝ်ႉၼႆၵေႃႈ ၸင်ႇတေဢုပ်ႇၵၼ်ၶႃႈ။ ပွၵ်ႈမႃးယဝ်ႉ ၸင်ႇတေဢုပ်ႇၵၼ်။ ပေႃးဢုပ်ႇၵၼ်ယဝ်ႉၵေႃႈ ပွၵ်ႈၼႆႉတႄႉ ႁဝ်းတေၸူၼ်းၵၼ်မိူဝ်းဢဝ်တြႃးတီႈပေႃႈဝုၼ်ထီး၊ ႁဝ်းတေမိူဝ်းၶဝ်ႈၶွတ်ႉတီႈထမ်ႈ။ ၶႃႈႁဝ်းၶဝ်ၵေႃႈ ၵူၼ်းၸၢႆးၼႆႉ ၵူၼ်းၸၢႆးမီးယူႇၵဝ်ႈၵေႃႉ မႄႈယိင်းမီးယူႇၵဝ်ႈၵေႃႉၶႃႈ။ တိုၵ်ႉပႃးမႄႈၶႃႈ ၼၢင်းတိပ်ႉၵေႃႈမိူဝ်းၸွမ်း၊ ယဝ်ႉၵေႃႈ ၶႃႈၵေႃႈမိူဝ်းၸွမ်း၊ ၼၢင်းတိပ်ႉၵေႃႈမိူဝ်းၶဝ်ႈၸွမ်း၊ ၶႃႈၵေႃႈမိူဝ်းၶဝ်ႈၸွမ်း။ ၵပ်းပီႈၼွင်ႉလွႆဝၢဝ်းၶဝ် ပီႈၼွင်ႉပီႈဢၽွၼ်းၶဝ်ၼႆႉၵေႃႈ ၶႃႈႁဝ်းမိူဝ်းၸွမ်းၵၼ်သဵင်ႈ။ ၵမ်းၼႆႉၼႆႉၼႆ ၶႃႈႁဝ်းၵေႃႈသူႇၵႂႃႇတၢမ်းပကတိၶႃႈ၊ 2 ၸူဝ်ႈမူင်း 3 ၸူဝ်ႈမူင်းၼႆႉၵေႃႈ သူႇၵႂႃႇ။ ဝၼ်းလႂ်ၵေႃႈ တွၼ်ႈၸဝ်ႉ 2 ၸူဝ်ႈမူင်း တွၼ်ႈၶိုၼ်ႈ 2 ၸူဝ်ႈမူင်း တွၼ်ႈဝၢႆးၵေႃႈ ၶႃႈႁဝ်း 3 ၸူဝ်ႈမူင်း တွၼ်ႈၶမ်ႈၵေႃႈ 3 ၸူဝ်ႈမူင်းၼႆႉ ၶႃႈႁဝ်းသူႇၵႂႃႇ။ ပေႃးသူႇၵႂႃႇတိၵ်းတိၵ်းယဝ်ႉၼႆၼႆႉ ပေႃးႁႃႁဝ်းသူႇသူႇ ဝေႇတၼႃႇႁၢႆၵႂႃႇ သူႇသူႇ ဝေႇတၼႃႇႁၢႆၵႂႃႇ ၸိူင်ႉၼႆတိၵ်းတိၵ်းၶႃႈဢေႃႈ။ ၵမ်းၼႆႉ ပဵၼ်ၸိူင်ႉၼၼ်ယဝ်ႉၼႆ ၵွၼ်ႇမိူဝ်ႈဢွၼ်တၢင်း ၶႃႈတေမိူဝ်းတီႈဢၼ်ထမ်ႈၼႆႉၼႆ ၶႃႈယူႇတီႈႁိူၼ်းၶႃႈၵေႃႈသူႇဢေႃႈ။ ယူႇတီႈႁိူၼ်းၶႃႈၵေႃႈသူႇ၊ ယူႇတီႈႁိူၼ်းၼႆႉ ၶႃႈသူႇယူႇ 3 ဝၼ်းထတ်းၵၼ်ၶႃႈ။ ဝၼ်းလႂ် 5 ၸူဝ်ႈမူင်း ဝၼ်းလႂ် 6 ၸူဝ်ႈမူင်း ဝၼ်းလႂ် 6 ၸူဝ်ႈမူင်းၶိုင်ႈ 3 ဝၼ်းထတ်းၵၼ် ၼင်ႈၶပ်ႉၽဵတ်ႉၶႃႈဢေႃႈ။ မိူဝ်ႈသူႇၼႆႉ မၼ်းၸဵပ်းၶႃႈ၊ ထိုင်ႁဝ်းပွႆႇဝၢင်းၼႆႉ မၼ်းမိူၼ်ၼူၶိုၼ်ႈ တင်ႈတႄႇတိၼ်ထိုင်ၶႃ ဢလူဝ်ႇ မၼ်းတုၵ်ႉ မၼ်းထရမၢၼ်းတႄႉတႄႉၵမ်းလဵဝ် ပေႃးၶႂ်ႈလၢပ်ႇၶႃႈ။ ပေႃးပဵၼ်ၸိူင်ႉၼၼ်ၼႆၼႆၵေႃႈ ၵမ်းၼႆႉ ၶႃႈၵေႃႈမိူဝ်းသူႇတီႈထမ်ႈ မိူဝ်းၼွၼ်းၼႂ်းထမ်ႈၵမ်းလဵဝ်ဢႃႈ။ ပေႃးမိူဝ်းၼွၼ်းၼႂ်းထမ်ႈ ႁဝ်းၵေႃႈသူႇၼႂ်းထမ်ႈ၊ ၼွၼ်းၼႂ်းထမ်ႈ ႁဝ်းၵေႃႈသူႇၼႂ်းထမ်ႈ၊ ၵေႃႈၵႂႃႇသူႇမိူၼ်ၵဝ်ႇၼႆႉ။ ပေႃးယဝ်ႉၵေႃႈ သူႇသူႇၵႂႃႇ ပရမၢၼ်း 6 ၸူဝ်ႈမူင်း 7 ၸူဝ်ႈမူင်းၶႃႈ။ သူႇယူႇ 3 ဝၼ်း ၸဵပ်းမိူၼ်ၵဝ်ႇ ၸဵပ်းလိူဝ်ၵဝ်ႇတင်းၶႃႈ။ တူၺ်းၸိုဝ်ႈၵေႃႈ မၼ်းတူၺ်းလႆႈၶႃႈ၊ တုၵ်ႉၶၼႆႉ မၼ်းတုၵ်ႉၶတႄႉတႄႉၵမ်းလဵဝ်ဢႃႈ။ မိူၼ်ၶႃ မိူၼ်ၼူၼႆႉ ၶိုၼ်ႈၶႃ မိူၼ်တီႈပုတ်ႉတီႈၶၢတ်ႇၶႃႈ၊ တင်ႈတႄႇပၢႆတိၼ် တေႃႇထိုင်ႁူဝ်ၶဝ်ႇၼႆႉ ၶိုၼ်ႈၶိုၼ်ႈလူင်းလူင်းၼႆႉ ဢလူဝ်ႇ မၼ်းတုၵ်ႉထရမၢၼ်း။ သုတ်းထၢႆႉ တူၺ်းၸိုဝ်ႈၵေႃႈဢမ်ႇလႆႈ ၼွၼ်းပႅတ်ႈၼႆၵေႃႈ ၸင်ႇတေႁၢႆၵႂႃႇ။ ပေႃးပဵၼ်ၸိူင်ႉၼၼ်ၼႆၼႆၵေႃႈ ၶႃႈၵေႃႈ သူႇပေႃးတၢၼ်ႇၼႆႉတၢၼ်ႇလိူဝ်ၼႆႉ ဝေႇလႃးမၼ်းၵေႃႈ ၸမ်မႃး ၼႂ်းၶၢဝ်းတၢင်း 4 ဝၼ်း 5 ဝၼ်းယဝ်ႉၼႃႇ၊ ၼႂ်းၶၢဝ်းတၢင်း 4 ၶိုၼ်းယဝ်ႉဢႃႈ တီႈႁဝ်းၶႃႈႁဝ်းၵႂႃႇသူႇၵၼ်ၼႆၵေႃႈ ၶႃႈၵေႃႈ ၸင်ႇတေမိူဝ်းဝႆႈသႃ ထၢမ်မႄႈယုမ်ႉယဵၼ်ဝႃႈ မၼ်းပဵၼ်သင်ၶႃႈ တြႃးၶႃႈၼႆႉ ပေႃးသူႇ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 ၶႃႈ သူႇပေႃးတၢၼ်ႇၼႆႉတၢၼ်ႇလိူဝ်ၼႆႉ မၼ်းၵေႃႈယင်းဢမ်ႇႁၼ်ၼႆ တေလႆႈႁဵတ်းၸိူင်ႉၶႃႈမႄႈ။ မၼ်းပဵၼ်တႄႉဝႃႈ ၶႃႈမီးၼီႈမီးသိၼ်ဝႆႉ လွင်ႈႁေႃလွင်ႈႁိူၼ်းလႄႈ မၼ်းပဵၼ်ၶႃႈႁႃႉ မၼ်းမႃးႁႄႉၶႃႈႁႃႉၼႆ မႄႈႁဝ်းၵေႃႈမွၵ်ႇဝႃႈ ဢၼ်ၼႆႉတႄႉ မၼ်းၵူၺ်းမီးမေႃတင်းမႄႈႁွင်ႈသွၼ် မၼ်းၵေႃႈလႆႈတြႃးယဝ်ႉ တႄႇဝႃႈ မၼ်းၶိုၼ်ႈတြႃးလႆႈ ၵွပ်ႈပိူဝ်ႈဝႃႈ မၼ်းမီးၼီႈဝႆႉတႃႇလူဝ်ႇၽွၼ်ႇ တၢင်းထၼႃႇၶၢၼ်းၼႆႉ ၼႂ်းၶၢဝ်းတၢင်း 10 ပီ မၼ်းၵေႃႈၶမ်ဝႆႉဢေႃႈ။ ယဝ်ႉၵေႃႈ လုၵ်ႈတီႈဝူၼ်ႉဝႆႉၼၼ်ႉ ဢူဝ်ႈ လုၵ်ႈသမ်ႉဝူၼ်ႉၸိူင်ႉလႃႇ ဢၼ်တီႈႁဵတ်ႇတီႈလုၵ်ႈဝူၼ်ႉဝႆႉၼၼ်ႉ လုၵ်ႈလူဝ်ႇၵႂႃႇလပ်းတီႈႁဵတ်ႇၼၼ်ႉ။ မႄႈဝႃႈၸိူင်ႉၼႆ ၵမ်းလဵဝ်ၵူၺ်း ၶႃႈၵေႃႈပွင်ႇၸႂ်ယဝ်ႉၶႃႈ။ မႃးဝူၼ်ႉၸိူင်ႉႁိုဝ်လႃႇၼႆ ၼီႈတီႈဢၼ်ၶႃႈလႆႈၽွၼ်ႇႁိူၼ်းၽွၼ်ႇသင်ၼၼ်ႉ ထႃႈဝႃႈမၼ်းၽွၼ်ႇလႆႈလႃးလႃးၼႆၵေႃႈ ပိူၼ်ႈၶႂ်ႈယိုတ်းၵေႃႈ ပွႆႇပိူၼ်ႈယိုတ်းဢေႃႈ။ ၼီႈပီႈၼီႈၼွင်ႉ ဢၼ်တီႈဢဝ်ဝႆႉၼၼ်ႉၼႆၵေႃႈ ၵွႆးၵွႆးသၢႆႈၵႂႃႇဢေႃႈ။ ယဝ်ႉၵေႃႈ မၢင်တီႈ ဢၼ်ထုၵ်ႇတေယွၼ်းၵေႃႈ တေယွၼ်း တေၶေႃတေယွၼ်းဢဝ်ၼႆ မၼ်းၵေႃႈသၢင်ႈလၢင်းၵေႃႈ ႁဝ်းဢမ်ႇမီးၸႂ်တိတ်း ၵဵဝ်ႇၵပ်းလွင်ႈၼီႈလွင်ႈသိၼ်ၼႃႇ ၵမ်းၼႆႉ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆ ၶႃႈၵေႃႈမၼ်းၼင်ႈ ၼင်ႈ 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 ၼင်ႈၸူၼ်တုၵ်ႉၶၼႆႉ မၼ်းဢမ်ႇႁၼ်ၵမ်းလဵဝ်ၶႃႈ။ ၼင်ႈၸိူင်ႉၵေႃႈ ဢမ်ႇႁၼ်ၶႃႈ တုၵ်ႉၶဝေႇတၼႃႇၼႆႉ။ ဢဝ်မၼ်းၼင်ႈၼိူဝ်မၢၵ်ႇႁိၼ်ၵေႃႈ တိုၼ်းဢမ်ႇႁၼ်ၶႃႈၼႃႇ။ ႁဵတ်းၸိူင်ႉၵေႃႈ တိုၼ်းဢမ်ႇႁၼ်တုၵ်ႉၶၶႃႈ။ ၵမ်းၼႆႉ ပေႃးပဵၼ်ၸိူင်ႉၼင်ႇၼႆယဝ်ႉၼႆ ၶႃႈၵေႃႈ ၵၢၼ်ၼင်ႈထႅင်ႈ မိူဝ်ႈဝၼ်းထူၼ်ႈ 5 ဝၼ်းထူၼ်ႈ 6 ၵၢၼ်ၼင်ႈသူႇၵမ်ႇမထၢၼ်းထႅင်ႈ။ ပေႃးပဵၼ်ၸိူင်ႉၼင်ႇၼၼ်ၼႆ ႁဝ်းၵေႃႈၼင်ႈၶတ်းၽဵတ်း ႁႂ်ႈၶႂ်ႈပဵၼ်ၸိူင်ႉပွႆႇမၼ်းပဵၼ်ၼႆၼႆႉ။ ၵမ်းၼႆႉၵေႃႈ ႁဝ်းၵေႃႈ လိူဝ်ဝႃႈႁဝ်းလႆႈၵႂႃႇၽိတ်းတိူဝ်ႉၺႃးဢရိယႃႇ ဢၼ်ၶဝ်သုင်လိူဝ်ႁဝ်းလႄႈ လႆႈၵႂႃႇၽိတ်းတိူဝ်ႉၸွမ်း ဢၼ်တီႈၶဝ်မႃးပတိပတ်ႉၼႆၼႆႉ ႁဝ်းၵေႃႈသၢင်ႈလၢင်းၸႂ်ႁဝ်းလီလီဢေႃႈ။ သၢင်ႈလၢင်းဢၼ်တီႈပိူၼ်ႈမႃးပတိပတ်ႉၸွမ်းႁဝ်း တႆးၵေႃႉတႆးသဵဝ်ႇ ထမ်ႇမမိတ်ႉသူၺ်ႇႁဝ်း မၢင်ပွၵ်ႈၼႆႉ ႁဝ်းၵႂႃႇႁၼ်ပိူၼ်ႈ ၸႂ်ႁဝ်းၵေႃႈၸၢင်ႈၵႂႃႇတိူဝ်ႉၽိတ်းၼႆႉၵေႃႈ ႁဝ်းၵေႃႈၽွၼ်ႇၸႂ်ႁဝ်းဝႆႉ ထွတ်ႇထွၼ်ၸႂ်ႁဝ်းၵွၼ်ႇ။ မိူဝ်ႈႁဝ်းတေၼင်ႈၵမ်ႇမထၢၼ်းၼၼ်ႉ ၸၢင်ႈႁဝ်းၵႂႃႇၽိတ်းတိူဝ်ႉၺႃးပိူၼ်ႈ ၸႂ်ႁဝ်းၶိတ်ႉ တႃႁဝ်းႁၼ်ၼႆႉ ၸႂ်ႁဝ်းဝူၼ်ႉၵမ်းလဵဝ်ၶႃႈလူး။ ပၢၵ်ႇႁဝ်းဢမ်ႇဝႃႈ တူဝ်ႁဝ်းဢမ်ႇႁဵတ်းၵေႃႈ ၸႂ်ႁဝ်းပေႃးႁဵတ်းယဝ်ႉၼႃႇ။ ႁဝ်းၵေႃႈထွတ်ႇထွၼ်ယဝ်ႉၼႆႉ ပေႃးပဵၼ်ၸိူင်ႉၼၼ်ယဝ်ႉၼႆႉ ၶႃႈၵေႃႈမႃးၼင်ႈ။ ပေႃးဝႃႈမႃးၼင်ႈတြႃးၼႆႉၵေႃႈၼႃႇ မိူၼ်ငူးယႂ်ႇယႂ်ႇသၢမ်တူဝ်ၶႃႈ။ မိူၼ်မႃးယူႇတီႈၶၼ်ၼင်ႈတီႈၵူၼ်ႈၼႆႉၶႃႈ။ ဢၢပ်ႈမိူၼ်တေမႃးလၼ်ႇၶဝ်ႈၵူၼ်ႈ ဢၢပ်ႈတေမႃးလၼ်ႇၶဝ်ႈၵူၼ်ႈၼႆႉသၢမ်တူဝ်ဢႃႉ ၵူဝ်ၼႃႇၶႃႈ။ ၶႃႈၼႆႉတၼ်း ပၢႆႈသွင်ပွၵ်ႈ ပွၵ်ႈထူၼ်ႈသၢမ်မႃး ၼႆႉဢၢင်ႈတေပၢႆႈထႅင်ႈၵမ်းၼိုင်ႈ။ ၵမ်းၼႆႉမိူၼ်ပေႃႈဝုၼ်ႇမႃးမွၵ်ႇ မွၵ်ႇၸိူင်ႉၼႆ လုၵ်ႈ ဢၼ်ၼႆႉမၼ်းပဵၼ်ဝူတ်ႈၶွင်လုၵ်ႈဢႃႉ လုၵ်ႈလႆႈၵႂႃႇၽိတ်းၺႃးမေးပိူၼ်ႈ ယၢၼ်ႇၼႆႉမၼ်းႁၼ်ၵႂႃႇတီႈၼၼ်ႈၶႃႈ။ ၵႂႃႇၽိတ်းၺႃးမေးပိူၼ်ႈ ၵႂႃႇၽိတ်းၺႃးသိၼ်ၵႃႇမေႇလႄႈ မၼ်းမႃးတွပ်ႇတႅၼ်းႁဝ်းၶိုၼ်းဢေႃႈ။ ပေႃးဝႃႈလုၵ်ႈဢမ်ႇဢူတ်း လုၵ်ႈဢမ်ႇတၢႆမိူဝ်ႈၼႆႉ လုၵ်ႈဢမ်ႇဢူတ်းမိူဝ်ႈၼႆႉၼႆ ထႅင်ႈ 3 လိူၼ်ၼႆႉ လုၵ်ႈတေတၢႆဢေႃႈ ဢၢပ်ႈတေတၢႆတႄႉတႄႉဢေႃႈ။ ၵွပ်ႈပိူဝ်ႈဝႃႈၶႃႈၶီႈဢွၵ်ႇလိူတ်ႈတိၵ်းတိၵ်းၶႃႈ။ ဢၼ်ၼႆႉဢမ်ႇၸႂ်ႈၼႂ်းၽၼ်ၶႃႈၼႃႇ ဢၼ်ၼႆႉမၼ်းပဵၼ်ၼႂ်းတီႈႁဝ်း မိူဝ်ႈႁဝ်းပတိပတ်ႉၶႃႈ ၼႂ်းၺၢၼ်ႇ ၼႂ်းပိင်ႇၺႃႇႁဝ်း မၼ်းၵိူတ်ႇၶိုၼ်ႈမႃးႁင်းၵူၺ်း။ ပေႃးပဵၼ်ၸိူင်ႉၼၼ်ၼႆၵေႃႈ ၵူဝ်တၢႆၶႃႈဢေႃႈ။ ၵူဝ်ၼၼ်ႉၼႆၵေႃႈ လီဢၢမ်း ပေႃးဝႃႈထိုင်လီတၢႆတႄႉဝႃႈ သမ်ႉလီၵူဝ်ယူႇ။ ၵေႃႈလႄႈဝူၼ်ႉၸႂ်ႁတ်းႁတ်းႁၢၼ်ႁၢၼ်ၼႆလႄႈ ပေႃးၵဝ်တၢႆမိူဝ်ႈၼႆႉၼႆႉ ထႅင်ႈ 3 လိူၼ်ၵေႃႈဢမ်ႇတၢႆဢေႃႈ။ တႃႇၵဝ်မႃးတၢႆမိူဝ်ႈၼႆႉလီၵႂႃႇ။ ပေႃး 3 လိူၼ်မႃး ၵဝ်တေတၢႆတႄႉၼႆ ၵဝ်လူဝ်ႇၽိုၵ်းတၢႆမိူဝ်ႈၼႆႉ။ ပေႃးၵဝ်တၢႆမိူဝ်ႈၼႆႉၵေႃႈ ၵဝ်ဢမ်ႇတၢႆဢေႃႈ ထႅင်ႈ 3 လိူၼ်ၼႆႉ။ ဝႆႉၸႂ်ၸိူင်ႉၼၼ်ၼႆၵေႃႈ ဢူတ်းဢဝ်ၶႃႈ ဢဝ်ၼင်ႈၶတ်းၽဵတ်ႉလီလီ ဢဝ်ၵေႃႈၼင်ႈသုင်သုင်ၶႃႈ ဢဝ်ယၢင်ႇမွၼ်တင်းလင်လီလီ ဢဝ်ၵေႃႈၼင်ႈၶႃႈဢေႃႈ။ ပေႃးၼင်ႈဢဝ်ၼႆၵေႃႈ မႃးထႅင်ႈၶႃႈဢေႃႈ သၢမ်တူဝ်ၼႆႉ။ ပေႃးမႃးဢဝ်ၼႆၵေႃႈ ၶႂ်ႈပဵၼ်သင် ပွႆႇမၼ်းပဵၼ်လႄႈၼႆ လၼ်ႇၶဝ်ႈၵႂႃႇၶႃႈ လၼ်ႇၵႂႃႇၶဝ်ႈၵႂႃႇၼႂ်းၵူၼ်ႈၼႆႉသၢမ်တူဝ် ဢႃႇရူမ်ႇမၼ်းလီၵူဝ်ၼႃႇ လၼ်ႇၶဝ်ႈၵႂႃႇ ပဵၼ်ၸိူင်ႉၼေႃႈ တေၶိၵ်ႇတေသိၵ်ႇ တေတႅၵ်ႇမူတ်းလႄႈယဝ်ႉၼႆ ပွႆႇၼႆ ၶွင်ဢမ်ႇၸႂ်ႈၶွင်ႁဝ်းလူး ပဵၼ်ဢၼတ်ႉတၼႆ။ ပေႃးပဵၼ်ၸိူင်ႉၼၼ် ပိၸႃႇရၼႃႇယူႇၼႂ်းၶၢဝ်းတၢင်း 3 ၸူဝ်ႈမူင်းၵေႃႈ လၼ်ႇဢွၵ်ႇၶိုၼ်းၶႃႈ။ ပေႃးႁဝ်းဝူၼ်ႉၼႆ ဢေႃႈ မၼ်းပဵၼ်ထၢတ်ႈလူမ်းၼႆၵေႃႈ လူႉပႅတ်ႈ။ ပေႃးဝႃႈၼၵ်းမဝ်ဢွၼ်ႇၶႅင်ႁဝ်း သၽႃႇဝ ပေႃးႁဝ်းႁၼ်ႁဝ်းတူၺ်းၼႆၵေႃႈ လူႉပႅတ်ႈ။ ထၢတ်ႈၾႆးၼႆၵေႃႈ ၵမ်းႁွၼ်ႉ ၵမ်းၵတ်း ၵမ်းဢုၼ်ႇ ၵမ်းၼၢဝ် ပေႃးႁူႉ ဢေႃႈ မၼ်းပဵၼ်ထၢတ်ႈၾႆးၼႆၵေႃႈ လူႉပႅတ်ႈ။ ယဝ်ႉၵေႃႈ ထၢတ်ႈၼမ်ႉၵေႃႈ မၼ်းဢဝ်ၶဝ်ၸိူဝ်းၼႆႉ မႃးၸူႉတုမ် ယဝ်ႉၵေႃႈ ဢဝ်မႃးတႅၵ်ႇယႅၵ်ႈ။ ပေႃးႁဝ်းဝူၼ်ႉပိၸႃႇရၼႃႇၼႆၵေႃႈ လူႉပႅတ်ႈၸိူဝ်းၼႆႉ။ ၼႂ်းသၽႃႇဝထၢတ်ႈ လိၼ် ၼမ်ႉ ၾႆး လူမ်း ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ မႆႈၵတ်း ဢုၼ်ႇၼၢဝ် ၸူႉတုမ် တႅၵ်ႇယႅၵ်ႈ တင်းမူတ်း ထၢတ်ႈတင်းသီႇၼႆႉ မၼ်းဢမ်ႇသႃမၢတ်ႈတႅၵ်ႇယႅၵ်ႈၵၼ်လႆႈၶႃႈ။ ၵွပ်ႈပိူဝ်ႈဝႃႈ မၼ်းယူႇလႆႈပိုင်ႈဢိင်ၼိူဝ်ၵၼ်။ တႄႇဢၼ်ဢဝ်ၶဝ်ၸိူဝ်းၼႆႉမႃးတႄႇၼႆႉ မၼ်းပဵၼ်ထၢတ်ႈၼမ်ႉဢေႃႈ။ ဢဝ်ၶဝ်မႃးလူႉၵႂႃႇၵေႃႈ ပဵၼ်ထၢတ်ႈၼမ်ႉမိူၼ်ၵၼ်။ တႄႇဝႃႈ ထၢတ်ႈၼမ်ႉၼႆႉ မၼ်းတေလူႉမွၵ်ႈၵိူဝ်ႈ ႁဝ်းဢမ်ႇႁၼ်လႆႈ။ တႄႇဝႃႈ ႁဝ်းႁၼ်မိူဝ်ႈမၼ်းဢဝ်မႃးတႄႇလႄႈ ဢဝ်မႃးၸူႉတုမ်ၼႆႉ မႃးဢဝ်မႃးတႅၵ်ႇယႅၵ်ႈ ႁၼ်ၶႃႈၼၼ်ႉၵူၺ်းဢေႃႈ။ ပေႃးပဵၼ်ၸိူင်ႉၼၼ်ယဝ်ႉၵေႃႈ သူပိၸႃႇရၼႃႇၶၢဝ်းတၢင်းယူႇၼႂ်း 11 ၸူဝ်ႈမူင်းၵိုင်ႇၶႃႈၼႃႇ။ တင်ႈတႄႇ 12 မူင်းၶႃႈ 12 မူင်းၵၢင်ဝၼ်းၼႆႉ တေႃႇထိုင် 11 မူင်းၵၢင်ၶိုၼ်းၶႃႈ 11 မူင်းၵိုင်ႇၵၢင်ၶိုၼ်းၼေႃႈ။ ပေႃးဝႃႈပဵၼ်ၸိူင်ႉၼၼ်ယဝ်ႉၼႆၵေႃႈ ႁၢႆၵႂႃႇမူတ်းၶႃႈ။ တီႈဝေႇတၼႃႇ ဢၼ်တီႈမၼ်းၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼႆႉ မၼ်းႁၢႆ တႄႇၸႂ်ၼႆႉဢမ်ႇပိူင်ႈ ၸႂ်ၼႆႉဢမ်ႇပိူင်ႈၶႃႈ။ ၵမ်းၼႆႉ ၸႂ်ႁဝ်းၼႆႉ မၼ်းလဵၵ်ႉလူင်း လဵၵ်ႉလူင်း လဵၵ်ႉလူင်း လွင်းၽိုၵ်းႁၢႆၸႂ် လွင်းၽိုၵ်းဢမ်ႇႁၢႆၸႂ်တူၺ်းၵေႃႈလႆႈၶႃႈဢေႃႈ။ ဢၼ်တီႈပိူၼ်ႈဝႃႈ ၶဝ်ႈၼိရေႃးထသမႃႇပတ်ႉၼႆႉ မၼ်းလူဝ်ႇလႆႈပဵၼ်ၸိူင်ႉၼႆ ၸင်ႇတေပွင်ႇၶႃႈဢေႃႈ။ ပေႃးႁဝ်းၽိုၵ်းၵႂႃႇတိၵ်းတိၵ်းၵေႃႈ ႁဝ်းဢမ်ႇႁၢႆၸႂ်ၵေႃႈ ဢမ်ႇတၢႆ။ ဢေႃႈ ဢၼ်ၼၼ်ႉတႄႉ မၼ်းဢမ်ႇၸႂ်ႈပဵၼ်ပိူင်လူင်မၼ်းၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းမွၵ်ႇပွၼ်ႈဢွၼ်ႇဢိတ်းၼိုင်ႈၵူၺ်းမႃးၵေႃႈ မၼ်းထိုင်ၵႂႃႇၶၼၢတ်ႇၼၼ်ႉယဝ်ႉၼႆၵေႃႈ ဢမ်ႇႁၢႆၸႂ်ၵေႃႈ ဢမ်ႇပဵၼ်သင်ၶႃႈ။ ၶႃႈၽိုၵ်းတူၺ်းဢဝ် ပေႃးဝႃႈ ၵူႈပွၵ်ႈပွၵ်ႈၼႆႉ ပေႃးႁဝ်းဢမ်ႇႁၢႆၸႂ်ၼႆႉ မၼ်းႁိူဝ်ႉၼႃႇလူး။ ဢၼ်ၼႆႉဢမ်ႇၸႂ်ႈၶႃႈ။ ပေႃးႁဝ်းၵၼ်ႈတူၺ်းႁၢႆၸႂ် မွၵ်ႈ 2 3 4 5 ၼႃးထီးၵေႃႈ ဢမ်ႇပဵၼ်သင်ၶႃႈ။ ယူႇယူႇလွႆးၵႂႃႇၸိူင်ႉၼႆတိၵ်းတိၵ်းၵေႃႈ တႄႇဝႃႈၸႂ်မၼ်းပိူင်ႈ မၼ်းမီးယဝ်ႉဢႃႈ။ ၸႂ်ၼႆႉမၼ်းပဵၼ်ဢၼ်ၼိုင်ႈဢၼ်လဵဝ်ၵူၺ်းၶႃႈ။ မၼ်းဢမ်ႇၵႂႃႇၶိတ်း ဢမ်ႇၵႂႃႇပုင်ႇ ဢမ်ႇၵႂႃႇတႅင်ႇဢဝ်ဢႃႈ။ ပေႃးပဵၼ်ၸိူင်ႉၼင်ႇၼႆယဝ်ႉၼႆၵေႃႈ ၶႃႈႁဝ်းၵေႃႈ ပွႆႇၵၼ်လေႃႈ။ မိူဝ်ႈႁဝ်းသူႈမၼ်းမႃးၼႆၵေႃႈ ႁဝ်းတေဢဝ်မိူဝ်ႈမၼ်းမႃးၼၼ်ႉၼႃႇ။ မိူဝ်ႈႁဝ်းဝၢင်းၼႃႇ ႁဝ်းတေဢဝ်ၵူႈပွၵ်ႈပွၵ်ႈၼႆႉ ၶႃႈႁဝ်းသူႈဝေႇတၼႃႇ ဢၼ်ၼင်ႈၶတ်းၽဵတ်ႉၼႆႉ ပေႃးႁဝ်းဝၢင်းၼႆႉ မၼ်းမႃးၶႃႈ။ ဢေႃႈ မၼ်းၸဵပ်းၼႃႇ မၼ်းလိတ်ႇပၼ်ၼႆႉ မိူၼ်ၼင်ႇၼူၶိုၼ်ႈ ဢၼ်ၶႃႈဝႃႈမိူဝ်ႈၸဝ်ႉၼၼ်ႉၼႃႇ။ ၵေႃႈၼႆ ၶႃၵေႃႈဢဝ်ၶႃၶႃႈလူင်းၼႆႉ ဝၢင်းတူၺ်းမွၵ်ႈ 5 ၼႃးထီး ယၢႆႉတူၺ်းထႅင်ႈမွၵ်ႈ 5 ၼႃးထီးၼႆႉၵေႃႈ လႅၼ်ႈယဝ်ႉၵေႃႈ ဢမ်ႇပဵၼ်သင်ၶႃႈ။ ၶႃၸဵပ်းၶႃၶိုၼ်ႈၼႆႉ ဢမ်ႇမီး။ ၸင်ႇတေပွင်ႇဝႃႈ ဢေႃႈ ဝေႇတၼႃႇဢၼ်တီႈႁဝ်းသူႈၼႆႉ မၼ်းထိုင်တီႈထိုင်တၢင်းၼႆႉ မၼ်းၶမ်မိူဝ်ႈၼႆႉၼႆႉ ၶႃႁဝ်းၸင်ႇတေပွင်ႇတီႈၼႆႈဢေႃႈ။ ၵေႃႈၼႆၵေႃႈ လႄႈမွၵ်ႇၸၢႆးၼမ်ႉသႂ် ၼမ်ႉသႂ်မႃးပႂ်ႉ မၼ်းပဵၼ်ႁူင်ၶႃႈ။ ၼမ်ႉသႂ်တြႃးတႄႉၵေႃႈ မၼ်း ၶႃႈၵေႃႈ သူၼႆႉ သုတ်းသုတ်းယဝ်ႉဢႃႈ သုတ်းပၵ်းသုတ်းပိူင်ယဝ်ႉဢႃႈ မၼ်းလႆႈၵေႃႈ ပွႆႇမၼ်းဢႃႈ။ မၼ်းထိုင်ၶိင်ႇထိုင်ၶၢဝ်းမၼ်းတိူဝ်ႉယဝ်ႉ ပွႆႇမၼ်းၼႆႉ ၵွႆးၵွႆးသူၵႂႃႇ တေႃႇထိုင်ဝၼ်းပေႃးယဝ်ႉ။ ၶႃႈၵေႃႈဝႃႈၸိူင်ႉၼႆ။ ၵမ်းၼႆႉ မၼ်းပႅၵ်ႇပိူင်ႈၸိူင်ႉႁိုဝ်လႃႇၼႆ ၵမ်းၼႆႉ ၶႃႈႁဝ်းၵႂႃႇၶဝ်ႈႁွင်ႈၼမ်ႉ ၵႂႃႇထၢႆႇ ၼၵ်းထၢႆႇဝဝ်ၼႆႉ မၼ်းမီးဢေႃႈၶႃႈ လိူတ်ႈတႅၼ်ႇၵူၺ်းတူၵ်းဝႆႉ ႁၢႆမူတ်း တိုၼ်းမီး ယွတ်ႇၼိုင်ႈၵေႃႈ တိုၼ်းမီးၶႃႈ။ လီဢၢမ်းဝႃႈ လီဢၢမ်းၶႃႈ။ ဢၼ်ၼႆႉ မၼ်းပႅၵ်ႇမႃးၸိူင်ႉၼႆ။ ၵမ်းၼႆႉ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ ၼင်ႈၸိူင်ႉႁိုဝ်ၵေႃႈ မၼ်းဢမ်ႇၽၢၼ်ၶႃႈ တုၵ်ႉၶၼႆႉ၊ ႁဵတ်းၸိူင်ႉႁိုဝ်ၵေႃႈ မၼ်းတိုၼ်းဢမ်ႇၽၢၼ်ၶႃႈ တုၵ်ႉၶၼႆႉ။ ၵမ်းၼႆႉ ၸင်ႇတေဢဝ် ၼင်ႈၶတ်းၽဵတ်ႉၶိုၼ်း ၵွၼ်ႇမိူဝ်ႈတေသူးတွင်း။ ၵမ်းၼႆႉ မၼ်းၽိတ်းၸိူင်ႉၼၼ်ၼႆ တြႃးၼႆႉ မၼ်းလူႉၵႂႃႇ တႄႇဝႃႈ မၼ်းယင်းဢမ်ႇပွင်ႇတူဝ်ၼႆႉ မၼ်းပဵၼ်တႄႇသင်လႃႇၼႆၼႆႉ ၶႃႈႁဝ်းၵေႃႈ မႃးၼင်ႈဢဝ်ၶႃသၢႆႉ တၢင်ႇၶႃၶႂႃၵွၼ်ႇ။ ၵူႈပွၵ်ႈၼႆႉ ႁဝ်းၶႃၶႂႃ တၢင်ႇၶႃသၢႆႉ ၼင်ႈၶတ်းၽဵတ်ႉၼႃႇ။ ဢၼ်ၼႆႉ ဢဝ်ၶႃသၢႆႉမႃး တၢင်ႇၶႃၶႂႃ ယဝ်ႉၵေႃႈ မွၵ်ႈၵႃႈ ထိုင် 5-6 ၼႃးထီးၵႂႃႇယဝ်ႉ။ ၼၵ်းမႃးၶႃႈဢေႃႈ၊ ၼၵ်းမႃးၶႃႈ တိၵ်းတိၵ်းဢႃႈ။ တေႁဵတ်းၸိူင်ႉႁိုဝ်ၼေႃႈၼႆ ၵမ်းၼႆႉ မၼ်းတေမီးယၢင်ႇၶမ်ဢႃႈၼႃႇၼႆ ၶႃႈႁဝ်းၵေႃႈ ၸင်ႇတေသူးတွင်းဢေႃႈ။ ၵွၼ်ႇမိူဝ်ႈၶႃႈႁဝ်းတေ မိူဝ်ႈၼၼ်ႉ မၼ်းလႆႈႁၼ်ၼိမိတ်ႈၶိုၼ်ႈၵႂႃႇ ၼုင်ႈၶူဝ်းသင်ႇလွင်းၶိုၼ်ႈၵႂႃႇလႄႈ မၼ်းႁၼ်ဝႆႉ ဢၼ်ပိူၼ်ႈႁဵတ်းႁၢင်ႈႁဵတ်းႁေႃပၼ်ႁဝ်းဝႆႉၼၼ်ႉ။ ၶႃႈၵေႃႈလႄႈဝူၼ်ႉဝႃႈ ဢၼ်ပိူၼ်ႈႁဵတ်းဝႆႉပၼ်ၶႃႈ ဢၼ်တီႈၶႃႈႁၼ်ၼိမိတ်ႈၶႃႈၼႆႉ ၶႃႈဢမ်ႇလူဝ်ႇ ၶႃႈဢမ်ႇၶႂ်ႈလႆႈ ၶႃႈဢမ်ႇဢဝ်ယဝ်ႉ။ ၽႂ်ၶႂ်ႈလႆႈၵေႃႈဢဝ်ၵႂႃႇ ၶႃႈဢမ်ႇလူဝ်ႇ ၶႃႈဢမ်ႇၶႂ်ႈပဵၼ် ၶႃႈဢမ်ႇၶႂ်ႈၵိူတ်ႇ ၶႃႈဢမ်ႇၶႂ်ႈတၢႆထႅင်ႈယဝ်ႉ။ ၶေႃႈတီႈၼိုင်ႈ။ ၶေႃႈတီႈသွင် သင်ဝႃႈ ပေႃႈဝုၼ်ႇထီးႁဝ်း ပဵၼ်ရႁၢၼ်းတႃႇတႄႉတႄႉၼႆ တြႃးၼႆႉ မႃးဝႆးဝႆး မႃးမိူဝ်ႈလဵဝ်ၵမ်းၼႆႉ ယႃႇပေပႂ်ႉမိူဝ်ႈၽုၵ်ႈ ယႃႇပေပႂ်ႉလိူၼ်ၼႃႈ ယႃႇပေပႂ်ႉပီၼႃႈ ယႃႇပေပႂ်ႉၸၢတ်ႈၼႃႈ မႃးမိူဝ်ႈလဵဝ်ၵမ်းလဵဝ်ၶႃႈ။ ထႃႈဝႃႈၶႃႈတေလႆႈ ၵမ်ႉၸူးသႃႇသၼႃႇလႄႈ ၸၵ်းၸူၼ်းႁႂ်ႈပိူၼ်ႈလႆႈဢွၵ်ႇမူၼ်ႉပူၼ်ႉလွတ်ႈၼႂ်းသႃႇသၼႃႇ ၽြႃးပဵၼ်ၸဝ်ႈႁဝ်း ၵဵဝ်ႇၵပ်းလွင်ႈၶူႈလၢႆး ဢၼ်ပေႃႈဝုၼ်ႇထီးႁဝ်းဢဝ်မႃးၸီႉၼႄသဵၼ်ႈတၢင်းဢၼတ်ႉတၼႆႉၼႆ တေလႆႈပဵၼ်ၵူၼ်းဢွၼ်ႁူဝ်ပိူၼ်ႈ ဝၼ်းတႃႇမိူဝ်းၼႃႈၼႆၵေႃႈ တြႃးၼႆႉ ယႃႇပေပႂ်ႉဢဝ်ၶႃႈ။ ယဝ်ႉၵေႃႈ ၸၢတ်ႈၼႆႉ တေပဵၼ်ၸၢတ်ႈသုတ်းထၢႆႉၶႃႈတႄႉတႄႉၼႆၵေႃႈ တြႃးၼႆႉ ႁႂ်ႈမႃးဝႆးဝႆးၶႃႈ။ ၶႂ်ႈလႆႈၼႂ်းၸၢတ်ႈၼႆႉၵမ်းလဵဝ် ၶႃႈဢမ်ႇၶႂ်ႈဢဝ် လၢႆလၢႆၸၢတ်ႈၵေႃႈ ၶႃႈဢမ်ႇလူဝ်ႇ။ ၸၢတ်ႈၼိုင်ႈၵေႃႈ ၶႃႈဢမ်ႇၶႂ်ႈတၢႆ၊ သၢမ်ၸၢတ်ႈၵေႃႈ ၶႃႈဢမ်ႇၶႂ်ႈတၢႆ၊ ၸဵတ်းၸၢတ်ႈၵေႃႈ ၶႃႈဢမ်ႇၶႂ်ႈတၢႆ၊ ၶႃႈၶႂ်ႈတၢႆယဝ်ႉ ၼႂ်းၸၢတ်ႈၼႆႉ မူတ်းမူတ်းယဝ်ႉၼႆ။ ယဝ်ႉၵေႃႈ ဢၼ်တီႈၶႃႈႁၼ်ဝႆႉၼၼ်ႉၵေႃႈ ၶႃႈၸုၼ်ႉမူတ်းမူတ်းယဝ်ႉ၊ ၽႂ်ၶႂ်ႈလႆႈၵေႃႈ ဢဝ်မိူဝ်းလေႃႈၼႆ။ ပေႃးပဵၼ်ၸိူင်ႉၼၼ်ၼႃႇၼႆၵေႃႈ ၶႃႈၵေႃႈ မႃးၼင်ႈတြႃးၵေႃႈ မႃးၵမ်းလဵဝ် ထၢတ်ႈတြႃးၼႆႉ ၶိုၼ်ႈၵမ်းလဵဝ်ၶႃႈ။ ၶႃႈၼႆႉ တၼ်း ပၢႆသွင်ပွၵ်ႈ ပွၵ်ႈထူၼ်ႈသၢမ်မႃး။ ဢၼ်ပၢႆလႄႈ မၼ်းၼၵ်းၼႃႇၶႃႈ၊ ၼၵ်း ၼၵ်း မၼ်းဢမ်ႇႁၼ်ၸဵပ်းႁၼ်ၵႅၼ်ႇ။ တႄႇဝႃႈၵွၼ်ႇ မိူဝ်ႈမၼ်းၼၵ်းသွင်ပွၵ်ႈၼႆႉ ၵူၺ်းၵႃႈထၢမ်ပေႃႈဝုၼ်ၼေႃႈ၊ မၼ်းဢမ်ႇႁၼ်ၸဵပ်းၶႃႈ၊ မၼ်းႁၼ်ၼၵ်းဝႆႉ ၸိူင်ႉတီႈလႂ် တူၺ်းၸိုဝ်ႈၶႃႈ၊ တူၺ်းတီႈလႂ်ၵေႃႈ ဢမ်ႇၸၢင်ႈတူၺ်းၶႃႈ ပေႃႈဝုၼ် ဝႃႈၸိူင်ႉၼၼ်။ ပေႃႈဝုၼ်ပွၵ်ႈဝႃႈ တူၺ်းတီႈမၼ်းတွတ်ႇၼႆလုၵ်ႈ၊ မၼ်းမိူၼ်ၶဵမ်ၼႃႇလိၵႃႇဝႆႉ၊ မၼ်းတေတွတ်ႇတုၵ်း တုၵ်း တုၵ်း တူၺ်းတီႈၼၼ်ႈလႄႈလုၵ်ႈ၊ ၶိုဝ်းဢႃႇရူမ်ႇတူၺ်းတီႈၼၼ်ႈလႄႈၼႆႉ၊ ပေႃးဢမ်ႇႁၼ်ဝေႇတၼႃႇၼႆ ၶိုဝ်းတူၺ်းတီႈၼၼ်ႈလႄႈၼႆႉ။ ၶႃႈမိူဝ်းၵၼ်ႈၸႂ်တူၺ်းၼႆႉ သွင်သၢမ်ပွၵ်ႈဢႃႈ ၼႃႇ၊ မိူဝ်ႈၵၼ်ႈၸႂ် ပေႃးပွႆႇ တုၵ်းတုၵ်း တုၵ်းတုၵ်း ႁၢႆၵႂႃႇ၊ ၵၼ်ႈၸႂ် ပေႃးပွႆႇ တုၵ်းတုၵ်း တုၵ်းတုၵ်း ႁၢႆၵႂႃႇ၊ ပဵၼ်ၸိူင်ႉၼၼ်ၼေႃႈ။ ၵမ်းၼႆႉ ပေႃႈဝုၼ်သမ်ႉဝႃႈ ႁႂ်ႈတူၺ်းတီႈမၼ်းတွတ်ႇ၊ မၼ်းသမ်ႉၼၵ်းပေႃးတၢၼ်ႇၼႆႉတၢၼ်ႇလိူဝ် တေတူၺ်းတီႈလႂ်လႃႇ။ ၼႆႉ ၶႃႈပၢႆႈယူႇသွင်ပွၵ်ႈ၊ ၶႃႈၼင်ႈတြႃးၼႆႉ ၶႃႈဢမ်ႇၵိူၺ်းပၢႆႈ ၶႃႈဢမ်ႇၵိူၺ်းယၢႆႈၶႃႈ။ တႄႇဢၼ်ၼႆႉတႄႉ ဢႃႇရူမ်ႇမၼ်းလိူဝ်ႁႅင်းၼႃႇ၊ မၼ်းၼၵ်းဝႆႉ တႄႇၵေႃႈႁူႉဝႃႈ မၼ်းပဵၼ်ထၢတ်ႈလိၼ်၊ တႄႇဝႃႈ မၼ်းၼၵ်းယၢင်ႇလဵဝ်၊ မၼ်းဢမ်ႇမီးၸဵပ်းၵွႆး ဢၼ်တူင်ႉတွတ်ႇ ၼဵတ်းသၢၼ်ႇ ဝဝ် ၶႅင် မၼ်းဢမ်ႇမီး၊ မၼ်းႁၼ်ၼၵ်းယၢင်ႇလဵဝ်ၵူၺ်းဢေႃႈ။ ၵမ်းၼႆႉ ၶႃႈၵေႃႈမႃးပဵၼ်ႇၼင်ႈယူဝ်းယူဝ်း၊ ၼင်ႈယူဝ်းယူဝ်းၵေႃႈ ယင်းမႃးဢေႃႈၶႃႈ တြႃးၼႆႉ။ မၼ်းဢမ်ႇၸမ်ပဵၼ်တွင်ႈဝႃႈၼင်ႈ၊ ပေႃးႁဝ်းထိုင်တီႈထိုင်တၢင်းယဝ်ႉၼႆ ႁဝ်းထိုင်တီႈတုၵ်ႉတီႈသုတ်းယဝ်ႉၼႆ ၼင်ႈထႃႈလႂ်ၵေႃႈမႃးၶႃႈ တြႃးၼႆႉ။ ပေႃးပဵၼ်ၸိူင်ႉၼၼ်ၼႆ မၼ်းၼၵ်းၼႆႉ မၼ်းမိူၼ်လူၵ်ႈၵမ်ႇၽႃႇ ပဵၼ်ႁႃႈႁူၵ်းၸဵတ်းလူၵ်ႈ မႃးတဵင်မႃးထပ်းဝႆႉၶႃႈ။ မၼ်းၼၵ်းတႄႉၼၵ်းၼႃ လိူဝ်ၸႂ်ၼႃႇ။ ပေႃးပဵၼ်ၸိူင်ႉၼၼ်ၼႆ ပေႃႈဝုၼ်မႃးတူၺ်းတီႈမၼ်းတွတ်ႇၼႂ်းလုၵ်ႈၼႆႉ ၶႃႈၵေႃႈၸင်ႇလႆႈၶဝ်ႈၵႂႃႇတူၺ်းတီႈဢၼ်တီႈမၼ်းၼၵ်းၼၼ်ႉၶႃႈ။ ပေႃးၶဝ်ႈၵႂႃႇတူၺ်းယဝ်ႉၼႆ မၼ်းႁူႉ မၼ်းၵႂႃႇႁၼ်ဝႆႉမိူၼ်ၶဵမ်ၼႃႇလိၵႃႇၼႆႉၶႃႈ။ ဢဝ် တုၵ်း တွၵ်ႉ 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 ပေႃးႁူႉၸၵ်းၸိူင်ႉၼႆၵေႃႈ ၽိုဝ်ႉၶိုၼ်ႈမႃးၵမ်းလဵဝ်ဢႃႈ။ ၽိုဝ်ႉၶိုၼ်ႈမႃးၼႆၵေႃႈ မိူၼ်ၼင်ႇႁဝ်းၵႂႃႇယူႇၼႂ်းပၢႆလွႆလႅမ်လႅမ်ၼႆႉ မိူၼ်ပိူၼ်ႈဢဝ်သိဝ်ႇမႃးတွၵ်ႇဢႃႈ တွၵ်ႇတၢင်းၼိူဝ်မၼ်းၼႃႇ တၢၼ်ႇၼၼ်ႉၼေႃႈ။ ပေႃးမၼ်းမႃးၵမ်းၼိုင်ႈၼႆႉၼႆႉ ယဵဝ်ႈပေႃးၶႂ်ႈလၼ်ႇၼေႃႈ သၼ်ႇၵႂႃႇတင်းၼိူဝ်ႉတင်းတူဝ်ၶႃႈ။ ပေႃးပဵၼ်ၸိူင်ႉၼၼ်ၼႆ တြႃးၼႆႉ မၼ်းႁုတ်ႉႁင်းၵူၺ်းၶႃႈ။ ဢေႃႈ မိူၼ်ႁဝ်းၼင်ႈၶႂ်ႈငေႃးလင်ဢိတ်းၼိုင်ႈၼႆႉ မၼ်းတင်းႁုတ်ႉသိုဝ်ႈသႅတ်ႈၵမ်းလဵဝ်ၶႃႈ။ တင်းၶႂႃ တင်းသၢႆႉ တင်းၼႃႈ တင်းသိုဝ်ႈ တင်းသိုဝ်ႈသႅတ်ႈၵမ်းလဵဝ်။ ႁဝ်းတေမိုၼ်းတႃၵေႃႈ ဢမ်ႇၸၢင်ႈမိုၼ်း၊ တေၼိုင်ၵေႃႈ ဢမ်ႇၸၢင်ႈၼိုင်၊ တေတူင်ႉၵေႃႈ ဢမ်ႇၸၢင်ႈတူင်ႉ၊ မၼ်းဢမ်ႇၸၢင်ႈႁဵတ်းၸိူင်ႉႁိုဝ်ၶႃႈ။ တႃႇတေပၢႆႈမၼ်းလႆႈၼႆႉ မၼ်းတိုၼ်း ပေႃးဝႃႈႁဝ်းဢမ်ႇဝူၼ်ႉၼႆၵေႃႈ ႁဝ်းတိုၼ်းတေတၢႆၼၼ်ႉၼႃႇ။ မၼ်းတိုၼ်းပဵၼ်ၸိူင်ႉၼၼ်ၵမ်းလဵဝ်ဢႃႈ။ မၼ်းတိုၼ်းဢမ်ႇၸၢင်ႈႁွင်ႉႁႂ်ႈၽႂ်ၸွႆႈလႆႈ။ မိူဝ်ႈၶိင်ႇၼၼ်ႉၼႆႉ ၶဝ်ၸင်ႇတေမႃးဝူၼ်ႉဝႃႈ ဢရူဝ်ႇ ဢၼတ်ႉတၵေႃႈ ဢမ်ႇယူႇၶႃႈ၊ ဢၼတ်ႉတ ဢၼတ်ႉတၵေႃႈ မၼ်းဢမ်ႇယူႇၶႃႈ။ ၶွင်ဝႃႈႁဝ်းၸႂ်ႉမႃးလၢႆပွၵ်ႈယဝ်ႉၶႃႈလူး။ ၵမ်းၼႆႉ ၸင်ႇတေဝူၼ်ႉဝႃႈ ဢေႃႈ ဢၼ်တီႈမၼ်းတွတ်ႇတုၵ်ႉ တုၵ်ႉ တုၵ်ႉ တုၵ်ႉၼႆႉၵေႃႈ ပိူဝ်ႈဝႃႈမၼ်း မၼ်းၵိုဝ်း မၼ်းပဵၼ်ဢၼိၸ်ႉၸၼႆႉ။ ဢၼ်တီႈဝႃႈမၼ်းတုၵ်ႉတုၵ်ႉလႄႈ မၼ်းၸဵပ်းၶိုၼ်ႈမႃးၼႆႉ ဢၼ်ၼႆႉမၼ်းပဵၼ်တုၵ်ႉၶၼႆႉၼႆ။ ပေႃးၵေႃႈဢမ်ႇဢူတ်းလႆႈ ၵွပ်ႈပိူဝ်ႈတုၵ်ႉၶၼႆႉ မၼ်းၵိူတ်ႇၶိုၼ်ႈမႃးၸၢၵ်ႇၽသ်သ ၵၢၼ်တုမ်ႉတိူဝ်ႉလႄႈ မၼ်းၸင်ႇလႆႈၵိူတ်ႇဝေႇတၼႃႇ ၼႆ။ ၵမ်းၼႆႉ ပတိၸ်ႉၸသမုပ်ႉပၢတ်ႈၼႆႉ မၼ်းပၼ်ႇတူင်ႇႁင်းၵူၺ်းၶႃႈ။ မၼ်းၸင်ႇလႆႈဢွၵ်ႇမႃးပဵၼ်ဢၼိၸ်ႉၸ ဢေႃႈ မၼ်ႈၵိုမ်း ဢၼ်မၼ်ႈၵိုမ်းၼၼ်ႉၼႃႇ မၼ်းပဵၼ်တုၵ်ႉၶ။ တုၵ်ႉၶၼႆႉ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈၼႆ ဝူၼ်ႉၸိူင်ႉၼႆၶႃႈဢေႃႈ။ ဝူၼ်ႉၸိူင်ႉၼႆ မၼ်းမိူၼ်ၼင်ႇ ၸိူင်ႉႁိုဝ်လႃႇ မိူၼ်ၼင်ႇ ၼူၵ်ႉၵႃတူဝ်ၼိုင်ႈ မီးႁင်းယူႇသၢမ်ႁင်း ႁင်းလႂ်မီးသၢမ်ၶႆႇ ပေႃးယဝ်ႉတႅၵ်ႇမႃးမီးဢၼ်လဵဝ်ၼႆႉ မၼ်းမိူၼ်ၸိူင်ႉၼၼ်ၶႃႈ။ ၼႂ်းဢၼိၸ်ႉၸၼၼ်ႉၵေႃႈ လူဝ်ႇလႆႈပိၸႃႇရၼႃႇ တုၵ်ႉၶလႄႈ ဢၼတ်ႉတ။ ၼႂ်းတုၵ်ႉၶၼၼ်ႉၵေႃႈ လူဝ်ႇလႆႈပိၸႃႇရၼႃႇ ဢၼတ်ႉတလႄႈ ဢၼိၸ်ႉၸ။ ၼႂ်းဢၼတ်ႉတၼၼ်ႉၵေႃႈ သမ်ႉလူဝ်ႇလႆႈဝူၼ်ႉဝႃႈ ပဵၼ်ဢၼိၸ်ႉၸလႄႈ တုၵ်ႉၶ။ ဢၼုလူင်ႇ ပတိလူင်ႇ မၼ်းဝူၼ်ႉၵႂႃႇဝူၼ်ႉမႃး ဢၼိၸ်ႉၸ တုၵ်ႉၶ ဢၼတ်ႉတ ဢၼတ်ႉတ ဢၼိၸ်ႉၸ။ တႄႉမၼ်းတွင်ႈၶဝ်ႈၸႂ်ၶႃႈၼႃႇ ဢၼတ်ႉတပဵၼ်ၸိူင်ႉႁိုဝ် လူဝ်ႇလႆႈပွင်ႇၸႂ်လီလီ။ ဢၼတ်ႉတမၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ။ တုၵ်ႉၶၵေႃႈ ပိူဝ်ႈသင်မၼ်းတုၵ်ႉၶ ၵွပ်ႈပိူဝ်ႈဝႃႈ ၸဵပ်းၼႆႉ မၼ်းတုၵ်ႉၶ။ ဢၼ်မၼ်းၸဵပ်း မၼ်းတူင်ႉၼိုင်ယူႇၼႆႉ မၼ်းပဵၼ်ဢၼိၸ်ႉၸ မၼ်း မၼ်ႈၵိုမ်းၼႆႉ မၼ်းၸင်ႇတေပဵၼ်တုၵ်ႉၶ ႁဝ်းလူဝ်ႇလႆႈပွင်ႇၼႆႉ။ တုၵ်ႉၶမၼ်းသမ်ႉလုၵ်ႉတီႈလႂ်မႃးလႃႇ၊ မၼ်းလုၵ်ႉမႃးတီႈၽသ်သ ၵွပ်ႈပိူဝ်ႈမီးၵၢၼ်တုမ်ႉတိူဝ်ႉ ၸင်ႇတေမီးတုၵ်ႉၶၼႆႉ။ ႁဝ်းပွင်ႇၸႂ်ၸိူင်ႉၼၼ်ၵေႃႈ မၼ်းပၼ်ႇၶႃႈဢေႃႈ။ ပေႃးပဵၼ်ၸိူင်ႉၼၼ်ၼႆ ႁဝ်းပွင်ႇၸႂ်ဢၼ်ၼႆႉ ပၼ်ႇယဝ်ႉၵေႃႈ မႃးၼၵ်းလိူဝ်ၵဝ်ႇထႅင်ႈၶႃႈ၊ မႃးၼၵ်းလိူဝ်ၵဝ်ႇၸိူင်ႉၼႆ မၼ်းမိူၼ်ၵွင်ၵႃႇလုၵ်ႇၼႆႉ လၢႆၵမ်ႇၽႃႇၶႃႈ ဢွၵ်ႇမႃးတဵင်ထပ်းဝႆႉၼႆႉ ႁၼ်ၶိုၼ်းၶႃႈ ဢဝ်ႁၼ်ဝႃႈ ဢေႃႈ ဢၼ်ႁဝ်းလူႉႁဝ်းတၢႆမႃးၼႆႉ မၼ်းလၢႆၼႃႇၶႃႈ။ ၵႃႇလုၵ်ႇႁဝ်းၼႆႉ ဢၢၼ်ႇၼပ်ႉမၼ်းလၢႆဢႃႈ မၼ်းလၢႆသႅၼ်ၵမ်ႇၽႃႇ ႁဝ်းဢမ်ႇၸၢင်ႈဝႃႈလႆႈ။ ဢၼ်ဝႃႈႁႃႈလုၵ်ႈၼႆႉ မၼ်းယင်းၵႄႇဢႃႈ ၵူႈတီႈၵူႈတၢင်း ပဵၼ်ၵႃႈၵွင်ၵႃႇလုၵ်ႇႁဝ်းမူတ်းဢႃႈ။ ၼႂ်းလူၵ်ႈၵမ်ႇၽႃႇၼႆႉ မၼ်းမီးတီႈလႂ် တႄႉမီးဢၼ်တႃႇတေဝၢင်းၵႃႇလုၵ်ႇႁဝ်းၼႆႉ တေႃႇထိုင်မိူင်းၽီ မိူင်းသၢင် မိူင်းၵူၼ်း တင်းမူတ်းၼႆႉ လီၵူဝ်ၼႃႇၶႃႈ။ ပေႃးပဵၼ်ၸိူင်ႉၼႆၵေႃႈ ၸႂ်ဝူၼ်ႉဝႃႈ ဢေႃႈ ၵဝ်လီၵူဝ်ၼႃႇ ၵဝ်ဢမ်ႇၵိူတ်ႇ ၵဝ်ဢမ်ႇတၢႆထႅင်ႈယဝ်ႉ တႃႇၵဝ်တေၵိူတ်ႇထႅင်ႈၸၢတ်ႈလဵဝ်ၵေႃႈယဝ်ႉ လၢႆၸၢတ်ႈၵေႃႈယဝ်ႉ ၵဝ်ၵေႃႈတိုၼ်းတေဢမ်ႇၵိူတ်ႇထႅင်ႈယဝ်ႉ တိုၼ်းတေဢမ်ႇတၢႆထႅင်ႈယဝ်ႉ ၵဝ်တိုၼ်းဢမ်ႇၵူဝ်ၼႆ သူႈၵႂႃႇတိၵ်းတိၵ်းၵေႃႈ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ ၵဝ်ဢမ်ႇၵူဝ် ၵဝ်ဢမ်ႇၵိူတ်ႇ ၵဝ်လီၵူဝ်ၵိူတ်ႇၼႃႇယဝ်ႉ ၵဝ်လီၵူဝ်တၢႆၼႃႇယဝ်ႉၼႆ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ ၵႃႇလုၵ်ႇၼႆႉ တႅၵ်ႇဢွၵ်ႇၵႂႃႇၶႃႈမူတ်းဢေႃႈ။ ပေႃးတႅၵ်ႇယဝ်ႉၼႆၵေႃႈ ဝေႇတၼႃႇ ဢၼ်တီႈထၢတ်ႈ သၽႃႇဝၶွင်ပထဝီႇထၢတ်ႈ ဢၼ်မၼ်းၼၵ်းယူႇၼၼ်ႉ မၼ်းၼၵ်းဢေႃႈ မၼ်းသမ်ႉမိူၼ်သိဝ်မႃးတွၵ်ႇ တွၵ်ႇ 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 ဢလူဝ်း ပေႃးမၼ်းတွၵ်ႇၼႆ သၼ်ႇၵႂႃႇတင်းတူဝ်ၶႃႈ ဢဝ်ၶူၼ်ၼိူဝ်ႉပေႃးလုၵ်ႉ ယဵဝ်ႈပေႃးလၼ်ႇၼေႃႈ။ ပေႃးပဵၼ်ၸိူင်ႉၼၼ်ၼႆ မၼ်းလူမ်ႇၵႂႃႇ မၼ်းၽူဝ်ႇ ထၢတ်ႈလိၼ်ၼႆႉ လူႉၵႂႃႇ ၼႆႉ ပေႃးလူႉၵေႃႈ မၼ်းလႅၼ်ႈၶႃႈ။ မၼ်းမိူၼ်မီးတူဝ်လႅၼ်ႈမႃးၸွမ်းတီႈၵဝ်ႉၶႃ ၵဝ်ႉၶႃလူင်ၼႆႉၵေႃႈ လႅၼ်ႈဢွၵ်ႇတၢင်းပၢႆတိၼ်ၼႆႉၵေႃႈ ၶိုၼ်ႈမႃးတၢင်းလင်သွင်သဵၼ်ႈၼေႃႈ။ ပေႃးၶိုၼ်ႈမႃးတၢင်းလင်သွင်သဵၼ်ႈၼႆႉၵေႃႈ မိူၼ်ပိူၼ်ႈပမ်ႉႁူဝ်ၸႂ်ဢေႃႈ တၢင်းႁႅၼ်းမၼ်းၼႆႉ သဵင်ႁိူဝ်ႉပေႃးဢွၵ်ႇမူတ်း သဵင်မၼ်းၼႆႉပဵၼ်ၸိူင်ႉၼႆၶႃႈ မိူၼ်ပိူၼ်ႈပမ်ႉႁူဝ်ၸႂ်ၶႃႈ မိူၼ်ပိူၼ်ႈပမ်ႉႁူဝ်ၸႂ်ၼႆႉ ပုၵ်ႉ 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 ၸိူင်ႉၼႆ တၢင်းတဵၼ်ႈမၼ်းၼၼ်ႉၶႃႈၼႃႇ တၢင်းတဵၼ်ႈဢၼ်ၸႂ်ႁူႉၼၼ်ႉ မၼ်းမိူၼ်ၸႂ်ႁူႉၼႆႉ ယူႇၼႂ်းၵွၵ်းဝၢတ်ႇဝႆႉဢႃႈ မၼ်းမိူၼ်ႁဝ်းယဝ်ႇမၢၵ်ႇတႅဝ်ႇၼၼ်ႉၶႃႈ ၵႄႉ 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 ဢၼ်မၼ်းတဵၼ်ႈၼႆႉ ဢၼ်ႁဝ်းလၢၼ်ႉလၢၼ်ႉမၼ်းၼေႃႈ ၶႃႈၵေႃႈ ဢၼတ်ႉတယၢင်ႇလဵဝ်ၵူၺ်းၶႃႈ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ ပေႃးဝႃႈမၼ်းတဵၼ်ႈဢိမ်ႇမၼ်းယဝ်ႉၼႆၵေႃႈ တႅၵ်ႇဢေႃႈ တႅၵ်ႇမိူၼ်ၽပ်ႉၼႆၵေႃႈ ဢဝ်ၵေႃႈ ဢမ်ႇပႆႇယဝ်ႉတိူဝ်ႉၶႃႈ။ ၵေႃႈၼႆ ၸင်ႇလႆႈမႃးၼႂ်းတွၼ်ႈႁူဝ်ၵဝ်ႇ ၼႂ်းတွၼ်ႈႁူဝ်ၶဝ်ႇ ထိုင်တီႈဢၼ်မၢၵ်ႇၵဝ်ႈၼႆႉ မၼ်းမီးလူမ်းၸဵပ်း ၵႅၼ်ႇတူင်ႉတွတ်ႇ ၼဵတ်ႈသၢၼ် မၼ်းပျႃးသလႅင်းပၼ် ႁဝ်းၵေႃႈဝူၼ်ႉ ဢေႃႈ ဢၼ်ၼႆႉမၼ်းပဵၼ်သၽႃႇဝၶွင်ထၢတ်ႈလူမ်း ဢၼ်ၼႆႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတၼႆႉ။ ပေႃးယဝ်ႉၵေႃႈ ပေႃးမၼ်းဢိမ်ႇ မၼ်းတႅၵ်ႇထႅင်ႈၶႃႈ မၼ်းတႅၵ်ႇတီႈဢၼ် တီႈမၢၵ်ႇၵဝ်ႈၼႆႉ ယဝ်ႉၵေႃႈ လၼ်ႇၶိုၼ်ႈမႃး မႃးတႅၵ်ႇတီႈပၢႆတိၼ် ယဝ်ႉၵေႃႈ လၼ်ႇၶိုၼ်ႈမႃးသွင်သဵၼ်ႈတၢင်းလင်မိူၼ်ၵဝ်ႇ ယဝ်ႉၵေႃႈ မႃးသၼ်ႇတီႈၼႃႈဢူၵ်း မိူၼ်ၵူၼ်းပမ်ႉႁၢႆၸႂ် ယဝ်ႉၵေႃႈ မႃးသၼ်ႇတီႈဢၼ်မိူၼ်ၼႂ်းၵွၵ်းမၢၵ်ႇတႅဝ်ႇၼၼ်ႉၼႃႇ ယဝ်ႉၵေႃႈ မႃးတႅၵ်ႇတီႈၼႂ်းႁူဝ်ၸႂ်တင်းၵမ်းၼၼ်ႉ။ ၵမ်းၼႆႉ ပွၵ်ႈထူၼ်ႈသၢမ် ႁွၼ်ႉ ပေႃးႁွၼ်ႉယဝ်ႉၵေႃႈၵတ်း ပေႃးၵတ်းယဝ်ႉၵေႃႈႁွၼ်ႉ ပေႃးႁွၼ်ႉယဝ်ႉၵေႃႈၵတ်းၼႆႉ တီႈပၢႆတိၼ်ဢေႃႈ ၵမ်းၼႆႉ။ ပေႃးဝႃႈမၼ်းႁွၼ်ႉယဝ်ႉၼႆၵေႃႈ ႁၼ်သၽႃႇဝ တၢင်းလင်ႁဝ်းၶိုၼ်း တီႈဢၼ်ႁဝ်း ဢၼ်ၵူၼ်း ႁဝ်းဝႃႈပဵၼ်ၵူၼ်းၸၢႆးမႃးၵူႈၸၢတ်ႈၸၢတ်ႈ မၼ်းဢမ်ႇၸႂ်ႈၶႃႈ လီၵူဝ်ၼႃႇ။ မၢင်ပွၵ်ႈၵေႃႈပဵၼ်ၵူၼ်းၸၢႆး မၢင်ပွၵ်ႈၵေႃႈပဵၼ်မႄႈယိင်း။ ဢၼ်ပဵၼ်မႄႈယိင်းၼႆႉ လၢႆၼႃႇၶႃႈ။ ႁဝ်းထၢင်ႇဝႃႈ ႁဝ်းပဵၼ်ၵူၼ်းၸၢႆးၼႆႉ ႁဝ်းပဵၼ်ၽူဝ်ပိူၼ်ႈၵူႈၸၢတ်ႈၼႆႉ ၼႆႉမၼ်းဢမ်ႇၸႂ်ႈ။ မိူဝ်ႈႁဝ်းပဵၼ်မေးပိူၼ်ႈၵေႃႈ လၢႆဝႃႈလၢႆ လူဝ်ႇလီၵူဝ်လီဢိမ်ႇ လီဝိူဝ်ႇလီၸၢၼ်းၼႃႇၶႃႈ။ ဢူဝ်ႈ လီၵူဝ်ၵေႃႈ ဢမ်ႇၶႂ်ႈမီးဝႃႈ၊ မေးၵေႃႈ ဢမ်ႇၶႂ်ႈမီးဝႃႈ၊ ၽူဝ်ၵေႃႈၵူၺ်းမီးမႃး မေးၵေႃႈၵူၺ်းမီးမႃးၼႆႉ ဢူဝ်ႈ လီၵူဝ်ၼႃႇၼေႃႈ သင်ႇဝေႇၵ လီ ဝူတ်ႈဢၼ်ႇတရႃး လီၵူဝ်ၼႃႇၼေႃႈ ဝတ်ႉတသူင်သၢၼ်ၼႆႉ ဢူဝ်ႈ ၼႆႉ ၵွပ်ႈပိူဝ်ႈဢၼ်ၼႆႉ ႁဵတ်းႁႂ်ႈၵဝ်တုၵ်ႉတုၵ်ႉ ၵိူတ်ႇၵိူတ်ႇတၢႆတၢႆ ၵွပ်ႈပိူဝ်ႈဝႃႈ ဢမ်ႇၽႃႈဢမ်ႇပူၼ်ႉလႆႈဢၼ်ၼႆႉ ၵိလေႇသႃႇတူဝ်ၼႆႉ ႁဵတ်းႁႂ်ႈၵဝ်တၢႆ ႁဝ်းၵိူတ်ႇၵိူတ်ႇယဝ်ႉတၢႆ ဢမ်ႇယဝ်ႉဢမ်ႇသုတ်းဢမ်ႇသဵင်ႈသေပွၵ်ႈၼေႃႈ လီၵူဝ်ၼႃႇ လီၵူဝ်ၼႃႇၼႆႉ။ ပေႃးပဵၼ်ၸိူင်ႉၼၼ်ၼႆႉ ၼႆႉၵေႃႈ မၼ်းၵေႃႈလူႉပႅတ်ႈၵမ်းလဵဝ် ထၢတ်ႈၾႆးၼႆႉ။ ပေႃးဝႃႈထၢတ်ႈၾႆးမၼ်းလီလူႉ မၼ်းပဵၼ်သိုဝ်ႈဝႆႉၼၼ်ႉၼႆႉ ပေႃးဝႃႈမၼ်းႁွၼ်ႉၼႆႉၵေႃႈ ပေႃးလပ်းၵႂႃႇၵေႃႈ ယဵၼ်ၵႂႃႇၵမ်းလဵဝ်ၵႃႈ ၵတ်းၵႂႃႇၵမ်းလဵဝ် ပေႃးၵတ်းယဝ်ႉၵေႃႈ တႅၵ်ႇဢွၵ်ႇတၢင်းပၢႆတိၼ်ၼႆႉထႅင်ႈ။ ပေႃးတႅၵ်ႇဢွၵ်ႇတၢင်းပၢႆတိၼ်ယဝ်ႉၼႆႉ ၶိုၼ်ႈမႃးတၢင်းလင်သွင်သဵၼ်ႈၼေႃႈ။ ပေႃးၶိုၼ်ႈမႃးတၢင်းလင်သွင်သဵၼ်ႈယဝ်ႉၵေႃႈ မႃးသၼ်ႇတီႈၼႃႈဢူၵ်းထႅင်ႈဝႃႈ မၼ်းတႅၵ်ႇတီႈၸႂ်ထႅင်ႈၵမ်းၶႃႈ။ ပေႃးတႅၵ်ႇတီႈၸႂ်ထႅင်ႈၵမ်းၼႆ ၸႂ်ၼႆႉပိူင်ႈယဝ်ႉၶႃႈ ဢမ်ႇမိူၼ်ၵဝ်ႇ။ ႁၼ်သၽႃႇဝဢီႈသင်ၵေႃႈ ပဵၼ်ရုပ်ႈပဵၼ်ၼၢမ်ႇ ပဵၼ်ရုပ်ႈထၢတ်ႈၼၢမ်ႇထၢတ်ႈၵၼ်မူတ်းမူတ်းယဝ်ႉ။ မၼ်းဢမ်ႇမီးယိင်း မၼ်းဢမ်ႇမီးၸၢႆး မၼ်းဢမ်ႇမီးသတ်း မၼ်းဢမ်ႇမီးမႅင်း မၼ်းဢမ်ႇမီးၽီမီးသၢင် ပဵၼ်ရုပ်ႈပဵၼ်ၼၢမ်ႇၵၼ်မူတ်းမူတ်းယဝ်ႉ ပဵၼ်ပရမတ်ႉၵၼ်မူတ်းမူတ်း ႁၼ်သင်ၵေႃႈ ပဵၼ်ပရမတ်ႉၵၼ်မူတ်းမူတ်းၶႃႈ။ ပေႃးပဵၼ်ၸိူင်ႉၼၼ်ၼႃႇၼႆၵေႃႈ ပိၸႃႇရၼႃႇၵႂႃႇၼႂ်းၶၢဝ်းတၢင်း 8 ၸူဝ်ႈမူင်း 9 ၸူဝ်ႈမူင်းၵေႃႈ မၼ်းဢမ်ႇမီးသင်ယဝ်ႉၶႃႈ။ ၸဵပ်းၵႅၼ်ႇတူင်ႉတွတ်ႇၼႅတ်ႈသၢၼ်ႇ ပေႃးဝူၼ်ႉၵမ်းၵေႃႈလူႉပႅတ်ႈ ဢၼ်ၼၵ်းဝႃႈဝူၼ်ႉၵမ်းၵေႃႈလူႉပႅတ်ႈ တႄႇၸႂ်ၼႆႉပိူင်ႈတႄႉတႄႉၵမ်းလဵဝ်ၶႃႈ။ ပိူင်ႈဝႃႈပိူင်ႈ မၼ်းလီၵူဝ်လီႁႄလီၵူဝ် တႃႇတေလႆႈၵိူတ်ႇထႅင်ႈတိၵ်းတိၵ်းဢႃႉ မၼ်းတိုၼ်းမီးၸႂ်ၽူဝ်ၸႂ်မေး မၼ်းတိုၼ်းမီးၸႂ်ယိင်းၸႂ်ၸၢႆးၵမ်းလဵဝ်ၶႃႈ။ ပေႃးပဵၼ်ၸိူင်ႉၼၼ်ၼႃႇၼႆၵေႃႈ ၵေႃႈလီဢၢမ်းတႄႉတႄႉ တြႃးၼႆႉ လီဢၢမ်းဝႃႈလီဢၢမ်းတႄႉတႄႉ ၵေႃႈဢမ်ႇၵႂ်ႈႁူႉၵႂ်ႈယိၼ်း ဢမ်ႇၵႂ်ႈၺႃး ဢမ်ႇၵႂ်ႈထူပ်း ၵေႃႈလႆႈထူပ်း လႆႈႁၼ်ၼႆႉ မၼ်းပဵၼ်သၽႃႇဝထမ်းတႄႉတႄႉၵမ်းလဵဝ်ၶႃႈ တီႈၶႃႈလႆႈထူပ်းလႆႈၺႃးမႃးၼႆႉ။ ဢၼ်ၼၼ်ႉၼႆႉ ပေႃးပဵၼ်ၸိူင်ႉၼၼ်ၼႃႇၼႆၵေႃႈ ၶႃႈၵေႃႈမႃးပိၸႃႇရၼႃႇတူၺ်း သၽႃႇဝထၢတ်ႈလူမ်းၼႆႉၵေႃႈ ၼႂ်းပၢၵ်ႇပုၼ်ႈမိူဝ်ႈလဵဝ်ၼႆႉ မၼ်းမီးမွၵ်ႈၵႃႈ 20 ပုၼ်ႈၵူၺ်းဢေႃႈ။ သၽႃႇဝၶွင်ထၢတ်ႈလူမ်း ၸဵပ်းၵႅၼ်ႇတူင်ႉတွတ်ႇၼႅတ်ႈသၢၼ်ႇၼႆႉ ထၢတ်ႈလိၼ်ၵေႃႈမိူၼ်ၵၼ် ၼႂ်းပၢၵ်ႇပုၼ်ႈၼႆႉ ယင်းၵိုတ်းထႅင်ႈ 20 ပုၼ်ႈၵူၺ်းဢေႃႈ။ ယဝ်ႉၵေႃႈ သၽႃႇဝၶွင်ထၢတ်ႈၾႆးၼႆႉၵေႃႈ ၼႂ်းပၢၵ်ႇၼႆႉ ယင်းၵိုတ်း 50 ယူႇ။ ယဝ်ႉၵေႃႈ ၼႂ်းသၽႃႇဝၶွင်ထၢတ်ႈၼမ်ႉၼႆႉ မၼ်းပဵၼ်ဢဝ်ၶဝ်ၸိူဝ်းၼႆႉ မႃးၸူႉတုမ်ၼႆ တႅၵ်ႇယႅၵ်ႈၶႃႈ။ ယဝ်ႉၵေႃႈ ဝေႇတၼႃႇၵေႃႈ မိူၼ်ပိူၼ်ႈၼႆႉ ပေႃးၶႃႈဝူၼ်ႉၵမ်းၼိုင်ႈ ပေႃးႁူႉၸၵ်းဝႃႈပဵၼ်ထၢတ်ႈလိၼ်ၼႆၵေႃႈ ပေႃးဝူၼ်ႉၼႆၵေႃႈ လူႉၵႂႃႇၵမ်းလဵဝ်ၶႃႈ။ ပဵၼ်ၸိူင်ႉၼၼ်ယူႇၼႆႉ ၵမ်းၼႆႉ မၼ်းတေဢၢင်ႈၶိုၼ်ႈထႅင်ႈၵမ်းၼိုင်ႈဢေႃႈ။ တႄႇဝႃႈ ႁႅင်းမၼ်းၼႆႉ ဢမ်ႇပေႉလႆႈဢေႃႈ။ ၵွပ်ႈပိူဝ်ႈဝႃႈ ႁဝ်းယင်းမီး တႃႇတေမႃးတွပ်ႇၵုမ်ႇၵျေးၸူးပေႃႈမႄႈယူႇတၢင်းလင်ၼႆလႄႈ မၼ်းပႆႇယဝ်ႉတိူဝ်ႉၼႆလႄႈ ၵေႃႈၶိုၼ်းၼၼ်ႉၵေႃႈ သမ်ႉပဵၼ်ၶိုၼ်းသုတ်းထၢႆႉ ဢၼ်ၶႃႈႁဝ်းလႆႈမိူဝ်းပတိပတ်ႉၵၼ်ၼႆႉ ပဵၼ်ဝႃႈၶိုၼ်းထူၼ်ႈၵဝ်ႈၵမ်းလဵဝ်။ ၵေႃႈလႄႈ ပူတ်းပေႃးပွင်ဝႆႉၵွၼ်ႇ။ မိူဝ်ႈဢွၵ်ႇမႃးၵေႃႈ ႁၼ်ဢီႈသင်ၵေႃႈ ပဵၼ်ရုပ်ႈထၢတ်ႈၼၢမ်ႇထၢတ်ႈၵၼ်မူတ်း။ မၼ်းဢမ်ႇမီးယိင်း မၼ်းဢမ်ႇမီးၸၢႆး မၼ်းဢမ်ႇမီးၽူဝ်မီးမေး မၼ်းဢမ်ႇမီးပီႈမီးၼွင်ႉ မၼ်းဢမ်ႇမီး တႆးၵေႃႉတႆးသဵဝ်ႇ မၼ်းဢမ်ႇမီးသင်ၶႃႈ။ မိူၼ်ၵူၼ်းငိူဝ်ႈ မိူၼ်ၵူၼ်းဢမ်ႇမီးသင်သၵ်းယၢင်ႇၼၼ်ႉၼႃႇ။ ႁၼ်သၽႃႇဝပဵၼ်သုၺ်ႇၺတႃႇၵၼ်မူတ်းမူတ်းဢေႃႈ။ မၼ်းဢမ်ႇမီးၵၢၼ်ပုင်တႅင်ႇ တေၶိတ်းတေဝူၼ်ႉ တၢင်းၼႃႈမိူဝ်ႈၽုၵ်ႈတေပဵၼ်ၸိူင်ႉ တၢင်းလင်မႃးပဵၼ်ၸိူင်ႉၼႆ ဢမ်ႇမီးၵမ်းလဵဝ်ၶႃႈ။ တိုၼ်းဢမ်ႇမီးၸႂ်တႃႇတေဝူၼ်ႉ ၶိတ်းၸိူင်ႉၵေႃႈ တိုၼ်းဢမ်ႇဢွၵ်ႇၶႃႈ။ ဢၼ်တၢင်းလင် တေလႆႈဢဝ်မႃးဝူၼ်ႉၼႆႉ တုၵ်ႉၶၸႂ်ယူႇ။ တၢင်းၼႃႈတေပဵၼ်ၸိူင်ႉ တေယူႇယၢပ်ႇၵိၼ်လီၸိူင်ႉၵေႃႈ မၼ်းတိုၼ်းဢမ်ႇမီးၵၢၼ်ဝူၼ်ႉၵမ်းလဵဝ်။ ၵမ်းၼႆႉ တေႃႇထိုင်ပေႃးပွၵ်ႈမႃးထိုင်ႁေႃထိုင်ႁိူၼ်းၼႆၼႆႉ ပိူင်ႈဢဝ်ၶႃႈ။ ၸႂ်ၽူဝ်ၸႂ်မေး ဢမ်ႇမီးဢဝ်ၶႃႈၼႃႇ။ ပေႃးဝႃႈမႃးယူႇမႃးၼွၼ်းၼႆၵေႃႈ မၼ်းႁွၼ်ႉမၼ်းမႆႈၼႃႇ မၼ်းယူႇလႆႈ မၼ်းၼွၼ်းလႆႈ။ သုတ်းထၢႆႉၵေႃႈ လႆႈမႃးၼွၼ်းယူႇၼႂ်းႁွင်ႈၽြႃးႁင်းၵူၺ်း တေႃႇထိုင်ဝၼ်းမိူဝ်ႈၼႆႉ မၼ်းတိုၼ်းၶၢမ်ႇလႆႈ မၼ်းယူႇလႆႈ။ ယဝ်ႉၵေႃႈ မိူဝ်ႈၶႃႈပွၵ်ႈမႃးၼႆႉ လုၵ်ႈၶႃႈသမ်ႉ လုၵ်ႉၸဵင်းတုင်မႃး မႃးပႂ်ႉၶႃႈယူႇၼႂ်းၶၢဝ်းတၢင်း 5-6 ဝၼ်းၼႆႉ ၵူႈပွၵ်ႈပွၵ်ႈၼႆႉ ပေႃးႁဝ်းမႃးတူၺ်းၼႆႉၼႆႉ ႁဝ်းလူဝ်ႇသူင်ႇၶဝ်ဢႅဝ်ႇသူင်ႇလႄႇ မိူၼ်ဢၼ်ၼႆႉ မိူၼ်ၸိူဝ်းၵႃႈ မၼ်းမိူၼ်မီး မၼ်းၵဵဝ်ႇၵၼ်သေဢိတ်းဢႃႈ။ လုၵ်ႈဝႃႈ ပေႃႈမႄႈပီႈၼွင်ႉ မၼ်းတိုၼ်းၵဵဝ်ႇသင်သေဢိတ်း မၼ်းပဵၼ်သုၼ်ၵၼ်မူတ်းဢႃႈ။ ၵႂႃႇဝူၼ်ႉၼႆႉၵေႃႈ ပဵၼ်သုၺ်ႇၺတႃႇၵၼ်မူတ်းၶႃႈ။ ပဵၼ်ဢၼတ်ႉတ သုၺ်ႇၺတႃႇၵၼ်မူတ်းဢႃႈ။ မၼ်းမီးဢႃႇရူမ်ႇတႃႇတေပုင်တႅင်ႇ လိုဝ်ဝႃႈ မၼ်းမီးဢႃႇရူမ်ႇတႃႇတေၶိတ်းဝူၼ်ႉလွင်ႈတၢင်းလင် တၢင်းဢတီတ်ႈလႄႈ တၢင်းဢၼႃႇၶူတ်ႉၵမ်းလဵဝ်ၶႃႈ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆႉ မိူၼ်ၼၢင်းၽီသၢမ်ၵေႃႉ မႃးလွင်းၶႃႈၶႃႈ။ မိူဝ်ႈဝၼ်းၶႃႈပွၵ်ႈမႃးၼႆႉ ႁင်းလီၼႃႇၶႃႈ။ ၼႂ်းမိူင်းလူၵ်ႈၵမ်ႇၽႃႇၼႆႉ ဢမ်ႇၶိုတ်းၶဝ်သေဢိတ်းၶႃႈ။ ဢႃႇယုမွၵ်ႈၵႃႈ 16 ၸိူင်ႉၼႆ ႁင်းလီႁွမ်ၵေႃႈႁွမ်ၼႃႇ ဢမ်ႇမီးၶီႈမီးယၢင်ႇ ႁင်းလီၼႃႇ။ မႃးၵဝ်းမႃးၵွတ်ႇမႃးၵဵဝ်ႇမႃးသင်ၼႆႉ ႁဵတ်းထုၵ်ႇဝိထီတၢင်းၶႃႈ သၢမ်ၵေႃႉၼႆႉ ၸႂ်ၶႃႈၼႆႉ ဝူၼ်ႉၵႂႃႇထိုင်ၶၼၢတ်ႇၼႆႉၼႃႇ။ သူႁင်းလီတၢၼ်ႇၼႆႉသေတႃႉၵေႃႈ ၸႂ်သူယင်းမီးၵိလေႇသႃႇယူႇ၊ သူယင်းၶႂ်ႈမီးၽူဝ်မီးၸဝ်ႈ။ ၵဝ်ၼႆႉဢမ်ႇမီးယဝ်ႉ၊ ၵဝ်ဢမ်ႇမီးၸႂ်ၽူဝ် ၵဝ်ဢမ်ႇမီးၸႂ်မေးယဝ်ႉ။ တူဝ်သူၵေႃႈႁင်းလီ ၸႂ်သူဢမ်ႇႁင်းလီ၊ ၵဝ်ဢမ်ႇလူဝ်ႇ ၵဝ်ဢမ်ႇၶႂ်ႈလႆႈ။ သူဢမ်ႇ ၵွပ်ႈပိူဝ်ႈဢၼ်ၼႆႉ ႁဵတ်းႁႂ်ႈၵဝ်တုၵ်ႉၶၼႆႉ ၵွပ်ႈပိူဝ်ႈၸိူင်ႉၼႆ ႁဵတ်းႁႂ်ႈၵဝ်တုၵ်ႉၶမႃး လၢႆၸၢတ်ႈလၢႆပၢၼ်ၼႆႉ ၵဝ်ဢမ်ႇလူဝ်ႇ ၵဝ်ဢမ်ႇၶႂ်ႈလႆႈယဝ်ႉ ၵႂႃႇယဝ်ႉသူၼႆႉ။ ပေႃးပဵၼ်ၸိူင်ႉၼၼ်ယဝ်ႉၵေႃႈ ႁၢႆၵႂႃႇၵမ်းၵေႃႉ ႁၢႆၵႂႃႇၵမ်းၵေႃႉ ၼႂ်း 3 ဝၼ်း။ ပေႃးပဵၼ်ၸိူင်ႉၼၼ်ယဝ်ႉၵေႃႈ ဢႃႇရူမ်ႇၼႆႉ ၶိတ်းသင်ဝူၼ်ႉသင်ၵေႃႈ ပဵၼ်သုၼ်တိၵ်းတိၵ်းဢေႃႈ၊ မၼ်းမီးတႃႇတေၵၢၼ်ပုင်တႅင်ႇ ၶိတ်းၽုင်ႉသၢၼ်ႇယူႇတိၵ်းတိၵ်းၼႃႇ၊ မၼ်းပဵၼ်ၸိူင်ႉၼၼ်ၶႃႈဢေႃႈ။ ယဝ်ႉၵေႃႈ မၼ်းဢဝ်မႃးၶိတ်းမႃးဝူၼ်ႉမႃးတုၵ်ႉၶ တေႃႇထိုင်ဝၼ်းမိူဝ်ႈလဵဝ်ၵေႃႈ ပဵၼ်ၸိူင်ႉၼႆၶႃႈ။ တႃႇတေမီးၸႂ်ၽူဝ်ၸႂ်မေး တႃႇတေၶႂ်ႈႁဵတ်းၶႂ်ႈသၢင်ႈ ၵႂႃႇတၢင်းဝၼ်းတႃမိူဝ်းၼႃႈ ၼႆႉ မၼ်းမီးၵမ်းလဵဝ်ၶႃႈ။ မၼ်းၵေႃႈႁၼ် ဢေႃႈ မိူဝ်ႈလႂ်ၼေႃႈ တေထိုင်ဝေးလႃး ၵဝ်တေတွပ်ႇၵုင်ႇၵျေးၸူးပေႃႈမႄႈ လႄႈ ႁဵတ်းႁႂ်ႈၵူၼ်းတၢင်းလင်ၶဝ် သပၢႆးၵႂႃႇ တင်းမူတ်းတင်းသဵင်ႈလႄႈ ၵဝ်တေလႆႈမိူဝ်းလူမ်လူမ်လီလီၼေႃႈ၊ ၵဝ်တေလႆႈၵႂႃႇမိူဝ်ႈလႂ် ၵဝ်တေလႆႈၵႂႃႇဝူတ်ႈမိူဝ်ႈလႂ်ၼေႃႈ ၼႆ ၵုမ်ႇၵႂႃႇၶိတ်းဝူၼ်ႉၼႆယူႇ တီႈၵူႈဝၼ်းဝၼ်းၼႆႉ မီးဢၼ်ၼႆႉၵူၺ်းဢေႃႈ။ ၵမ်းလိုၼ်းသုတ်းထၢႆႉၼႆႉ ဢၼ်ၶႂ်ႈၽၢၵ်ႇတွၼ်ႈထိုင် ၵူၼ်းတီႈလႆႈယိၼ်း တီႈၶႃႈႁေႃးတြႃးၼႂ်းဝၼ်းၼႆႉ ၵဵဝ်ႇၵပ်းလွင်ႈတူဝ်ထူပ်းၶႃႈၼႆႉၼႆႉ ဢၼ်ၼႆႉၶႃႈ ဢၼ်ႁုပ်ႈၸူး ဢၼ်တီႈလွၼ်ႉၵႅၼ်ႇမၼ်းမႃးဢုပ်ႇၼေႃႈ၊ ဢၼ်ယွႆႈမၼ်းတႄႉၵေႃႈ ႁဝ်းဢမ်ႇဢုပ်ႇဢႃႈ မၼ်းတေယၢဝ်း ဢုပ်ႇၵေႃႈ။ တႄႇဢၼ်လီယွင်ႈယေႃးတီႈသုတ်းတႄႉၵေႃႈ ပႃႇရမီႇၽီႇၽႅတ်ႉဢေႃႈ။ ၵဵဝ်ႇၵပ်းလွင်ႈၽူဝ်လွင်ႈမေးၵၼ်ၵေႃႈလီၼႆႉ ပေႃးႁဝ်းမိူဝ်း ပေႃးဝႃႈ ၽူဝ်ၵေႃႈမီးဝႃႇသၼႃႇ မေးၵေႃႈမီးဝႃႇသၼႃႇၼႆ လီဢေႃႈ။ ၶႃႈၼႆႉ ပေႃးဝႃႈမၼ်းမီးၼၢင်းတိပ်ႉ မီးမေး မၼ်းသၼပ်ႉသၼုၼ် မၼ်းဢမ်ႇႁၼ်ၸွမ်းၼႆၵေႃႈ တႃႇတေပွင်ႇတြႃးၵေႃႈ မၼ်းယၢပ်ႇတႄႉတႄႉၶႃႈ။ ၶႃႈၵေႃႈသမ်ႉမီးဝႃႇသၼႃႇ ၼၢင်းတိပ်ႉမေးၶႃႈၵေႃႈသမ်ႉမီးဝႃႇသၼႃႇ ၵေႃႈထိုဝ်ဝႃႈ ၵၢမ်ႇၵုသူဝ်ႇၼၢင်းတိပ်ႉၵေႃႈလီ ၵေႃႈထိုဝ်ဝႃႈ ၵၢမ်ႇၵုသူဝ်ႇၶႃႈၵေႃႈလီ။ ပေႃးဢမ်ႇမီးၼၢင်းတိပ်ႉၵေႃႈ ၶႃႈဢမ်ႇသႃမၢတ်ႈတႃႇတေပတိပတ်ႉလႆႈ။ ပေႃးဢမ်ႇမီးၶႃႈၵေႃႈ ၼၢင်းတိပ်ႉၵေႃႈ ဢမ်ႇသႃမၢတ်ႈပတိပတ်ႉလႆႈ။ ဢၼ်ၼႆႉၵေႃႈ ထိုဝ်ဝႃႈ ပဵၼ်တူဝ်ယၢင်ႇလီလီယူႇ ၼႂ်းသမ်ရပ်ႉၵူၼ်းထူဝ်ႈထူဝ်းပႆ ဢၼ်တီႈမီးၸႂ်ဝႃႇသၼႃႇ ၶႂ်ႈမႃးပတိပတ်ႉ ၼႂ်းဢၼတ်ႉတဝိပတ်ႉသၼႃႇၼႆႉၵေႃႈ ၶိုဝ်းလႆႈမီးဝႃႇသၼႃႇမိူၼ်ၵၼ်။ ၽူဝ်ၵေႃႈ လူဝ်ႇလႆႈမီးဝႃႇသၼႃႇ၊ မေးၵေႃႈ လူဝ်ႇလႆႈမီးဝႃႇသၼႃႇ။ ဢၼ်ဝႃႈၶွင်ၵိၼ် ဢၼ်ဝႃႈမိူၼ်ႁဝ်းၵိၼ်ၶဝ်ႈၶႃႈဢေႃႈ၊ ႁဝ်းၵိၼ်မိူဝ်ႈလဵဝ်ၵၼ်သေတႃႉၼႆၵေႃႈ ႁဝ်းဢမ်ႇၸႂ်ႈဢိမ်ႇၸွမ်းၵၼ်ၶႃႈလူး။ မၼ်းလႅဝ်ႉတႄႇဝႃႈ ၽႂ်တေဢိမ်ႇၵွၼ်ႇ။ တြႃးၵေႃႈ မိူၼ်ၵၼ်ၶႃႈ။ ၸုတ်ႉမုင်ႈမၢႆႁဝ်း ႁဝ်းပဵၼ်ၸဝ်ႈပုတ်ႉထသႃႇသၼႃႇၼႆၵေႃႈ မုင်ႈဝၢင်းဝႃႈ လူဝ်ႇလႆႈၶဝ်ႈၼိပ်ႉပၢၼ်ႇၼေႃႈ။ တီႈသုတ်းယွတ်ႈၶွင်ပုတ်ႉထသႃႇသၼႃႇၼႆႉ လူဝ်ႇလႆႈၶဝ်ႈၼိပ်ႉပၢၼ်ႇ။ ဢမ်ႇၸႂ်ႈဝႃႈ လူဝ်ႇလႆႈၵႂႃႇမိူင်းၽီ ပဵၼ်ၽီပဵၼ်သၢင်ပဵၼ်ၵူၼ်းၼႆႉ ဢမ်ႇၸႂ်ႈၶႃႈလူး။ ၽြႃးပဵၼ်ၸဝ်ႈႁဝ်း သၢင်ႈပႃႇရမီႇ ပိၺ်ႇၺႃႇထိၵၼႆႉ သၢင်ႈပႃႇရမီႇမႃး ၼႂ်းသီႇဢသင်ႇၶႆႇ ပၢႆသႅၼ်ၵမ်ႇၽႃႇၼႆႉ ၵွပ်ႈပိူဝ်ႈဝႃႈ မၼ်းၸဝ်ႈႁဝ်း ၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈ ၶဝ်ႈၸူးဝဵင်းၵႄႈယွတ်ႈ ဢမတမႁႃႇၼိရပၢၼ်ႇ။ ၼင်ႇဢၼ်ၸဝ်ႈႁဝ်း ၶႂ်ႈလႆႈၶႂ်ႈပဵၼ် ၸဝ်ႈႁဝ်းလႆႈၵႂႃႇယဝ်ႉၼႆ ဢီးလူႁဝ်း ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈလႄႈ ၸင်ႇတေမႃးၸီႉၼႄသဵၼ်ႈတၢင်းႁဝ်းယဝ်ႉၼႆ။ ဢၼ်မိူဝ်ႈလဵဝ်ၼႆႉ ႁဝ်းၵၢမ်ႇလီၼႃႇၶႃႈဢေႃႈ။ ၼိုင်ႈ ႁဝ်းၵၢမ်ႇလီၸိူင်ႉႁိုဝ်ၼႆ ႁဝ်းၵိူတ်ႇမႃးပဵၼ်ၵူၼ်း ဢၼ်ၼႆႉ ႁဝ်းၵၢမ်ႇလီထီႉၼိုင်ႈ။ ဢၼ်ၵၢမ်ႇလီထီႉသွင်ၼႆႉ ႁဝ်းၵိူတ်ႇမႃးပဵၼ်ၵူၼ်းယဝ်ႉၼႆ ႁဝ်းသမ်ႉလူဝ်ႇလႆႈမီးၸႂ်ပဵၼ် မၼုတ်ႉ မၼုတ်ႉသ။ ၵူၼ်းၼႆႉ မၼ်းၸၢင်ႈႁဵတ်းၽိတ်းႁဵတ်းထုၵ်ႇၶႃႈ။ မၢင်ပွၵ်ႈ မႃးယွၼ်းသိၼ်ယူႇ ပေႃးပွၵ်ႈၵႂႃႇ သမ်ႉၵႂႃႇႁဵတ်းဝၢပ်ႇ ဢၼ်ၼႆႉ ပိူၼ်ႈႁွင်ႉဝႃႈ ၵူၼ်း မိူၼ်လေႃးလႄးၵၼ်။ မၼုတ်ႉ မၼုတ်ႉသ။ ဢၼ်ဝႃႈၼၼ်ႉ လူဝ်ႇလႆႈမီးၸႂ်ဢီးလူပိူၼ်ႈ မိူၼ်တီႈပေႃႈဝုၼ်ႇၵႆႉႁေႃးၵႆႉဝႃႈၼၼ်ႉ။ ပေႃးႁၼ်သတ်းတင်းမူတ်းတင်းသဵင်ႈၼႆႉ မိူၼ်ၼင်ႇႁၼ်လုၵ်ႈ၊ ႁၵ်ႉမိူၼ်ၼင်ႇႁၼ်လုၵ်ႈ ၼႆဝႃႈ။ ပေႃးႁၼ်သတ်းတင်းမူတ်းတင်းသဵင်ႈၼႆႉ ႁၵ်ႉမိူၼ်ၼင်ႇႁဝ်းဢဝ်ငိုၼ်းဢဝ်ၶမ်း ႁိုဝ်ဢဝ်ၶဝ်ႈၶွင် ပၼ်ႁႂ်ႈပေႃႈမႄႈႁဝ်းၵိၼ် ၼႆ။ ဢၼ်ၼႆႉပဵၼ်သတိႁွင်ႉ မၼုတ်ႉ မၼုတ်ႉသ ၼႃႇ။ ၶေႃႈထီႉသၢမ်ၼႆႉၵေႃႈ ပဵၼ် မၼုတ်ႉ မၼုတ်ႉသ။ ပဵၼ်ၵူၼ်းယဝ်ႉၼႆ သမ်ႉလူဝ်ႇလႆႈမႃးထူပ်းၺႃးပုတ်ႉထသႃႇသၼႃႇၶႃႈၼေႃႈ။ ပုတ်ႉထသႃႇသၼႃႇၼႆႉ မၼ်းမီးသၢမ်ပုတ်ႉထသႃႇသၼႃႇၶႃႈ။ ၼိုင်ႈ ၵိလေႇသႃႇ သမ်ႇမႃႇသမ်ႇပုတ်ႉထၸဝ်ႈ ၽြႃးပဵၼ်ၸဝ်ႈၼေႃႈ ပွၵ်ႈၵေႃႉထူၼ်ႈၼိုင်ႈ ဢၼ်ၼႆႉပဵၼ် ၸဝ်ႈၸၢႆးသိတ်ႉထတ်ႉထ ၵႂႃႇတတ်းၽယႃးသပ်ႉပၺ်ႇၺူႇ တီႈမႆႉမႁႃႇပေႃးထိ လႄႈ တတ်းၵိလေႇသႃႇၼိရေႃးထ ၵေႃႈၶိုဝ်းဝႃႈ တတ်းၵိလေႇသႃႇမူတ်းႁၢႆၵႂႃႇယဝ်ႉၼႆ တတ်းဢတ်ႉတၶွင်ၸဝ်ႈၸၢႆးသိတ်ႉထတ်ႉထ ပဵၼ်ၽြႃးပဵၼ်ၸဝ်ႈၵေႃးတမ ဢၼ်ၼႆႉပဵၼ်ၽြႃးပဵၼ်ၸဝ်ႈသူႇထီႉၼိုင်ႈ။ ပိူၼ်ႈၸင်ႇတေႁွင်ႉဝႃႈ ၵိလေႇသႃႇၼုပ သမ်ႇမႃႇသမ်ႇပုတ်ႉထၸဝ်ႈ ၵေႃႈၶိုဝ်းဝႃႈ ပဵၼ်ၸိူင်ႉၼႆၼႆႉ သဢုပတိသေႇသၼိပ်ႉပၢၼ်ႇ ၶၼ်ႇထႃႇဢမ်ႇပႆႇလတ်းတိူဝ်ႉၶႃႈ တႄႇဝႃႈ ၵိလေႇသႃႇလပ်းႁၢႆၵႂႃႇယဝ်ႉ တၢႆၵႂႃႇယဝ်ႉ ၸင်ႇတေဝႃႈပဵၼ် သဢုပတိသေႇသၼိပ်ႉပၢၼ်ႇ။ ဢၼ်ၼႆႉပဵၼ်သူႇထူၼ်ႈၼိုင်ႈ ႁဝ်းဢမ်ႇလႆႈထူပ်းဢဝ်ၶႃႈ။ မၼ်းၸဝ်ႈဢဝ်ၼိပ်ႉပၢၼ်ႇၵႂႃႇၼႂ်းၶၢဝ်းတၢင်း 2500 ပီပၢႆယဝ်ႉၼႆႉ ၵေႃႈၼႆ ၽြႃး သူႇထူၼ်ႈသွင်ၼႆႉ ၶၼ်ႇထႃႇၼိရေႃးထ သမ်ႇမႃႇသမ်ႇပုတ်ႉထၸဝ်ႈ ပဵၼ်ဢၼုပတိသေႇသၼိပ်ႉပၢၼ်ႇ ၵေႃႈၶိုဝ်းဝႃႈ ၽြႃးပဵၼ်ၸဝ်ႈႁဝ်း ပရိၼိပ်ႉပၢၼ်ႇ တီႈတူၼ်ႈမႆႉလၢင်းသွင်တူၼ်ႈၼၼ်ႉ ဢၼ်ၼၼ်ႉပိူၼ်ႈႁွင်ႉဝႃႈ ၶၼ်ႇထႃႇၼိရေႃးထ သမ်ႇမႃႇသမ်ႇပုတ်ႉထၸဝ်ႈ။ ၽြႃးသူႇၼၼ်ႉၵေႃႈ ႁဝ်းဢမ်ႇလႆႈထူပ်း ႁဝ်းဢမ်ႇလႆႈၺႃး။ ႁဝ်းသမ်ႉမႃးၺႃးသူႇလႂ်လႃႇ၊ ႁဝ်းမႃးၺႃးၼႂ်းသူႇ ထမ်ႇမ သမ်ႇမႃႇသမ်ႇပုတ်ႉထၸဝ်ႈ ႁဝ်းမႃးယႃႉထမ်းၵႂၢမ်းသင်ႇသွၼ်ၶွင်ၽြႃးပဵၼ်ၸဝ်ႈ တီႈၽၢၵ်ႇဝႆႉပၼ်ႁဝ်း ၼႂ်းၶၢဝ်းတၢင်း 5000 ပီမိူင်းၼႆႉ ဢၼ်ၼႆႉႁဝ်းၶဝ်ႈမႃးၼႂ်းသႃႇသၼႃႇ ၶိုင်ႈၼိုင်ႈယဝ်ႉၶႃႈ။ ဢၼ်ၼႆႉ ၵၢမ်ႇၵုသူဝ်ႇႁဝ်းလီတႄႉတႄႉၶႃႈၼႃႇ။ ႁဝ်းမႃးထူပ်းၺႃးသႃႇသၼႃႇ ပုတ်ႉထသႃႇသၼႃႇၼႆႉ ၵမ်းၼႆႉႁဝ်းမႃးထူပ်းၺႃးသြႃႇ ပုတ်ႉထသႃႇသၼႃႇယဝ်ႉၼႆ ႁဝ်းသမ်ႉမႃးထူပ်းၺႃးသြႃႇသုမႃႉ ဢၼ်တီႈၶဝ်ၸဝ်ႈလႆႈႁွတ်ႈထိုင်ၵႂႃႇ တီႈၼိပ်ႉပၢၼ်ႇ သဢုပႃႇတိသေႇသၼိပ်ႉပၢၼ်ႇ ပဵၼ်ရႁၼ်းတႃႇ ပဵၼ်ဢရိယႃႇ တင်ႈတႄႇသေႃးတႃႇပၼ်ႇ သၵိတႃႇၵၢမ်ႇ ဢၼႃႇၵၢမ်ႇ တေႃႇထိုင်ရႁၼ်းတႃႇၼႆႉ ၶဝ်ၸဝ်ႈႁူႉလႆႈ ပဵၼ်လႆႈ ထိုင်လႆႈ ယဝ်ႉၶဝ်ၸဝ်ႈႁူႉလီလီဝႃႈ သဵၼ်ႈတၢင်းတေၵႂႃႇတၢင်းလႂ် လႄႈၶဝ်မႃးၸီႉၼႄသဵၼ်ႈတၢင်းႁဝ်းၵႂႃႇၼႆႉ ဢၼ်ၼႆႉႁဝ်းၵုသူဝ်ႇၵၢမ်ႇလီ ပုၼ်ႇမီး ပႃႇရမီႇတဵမ်ထူၼ်ႈယဝ်ႉၶႃႈ။ ယႃႇပေၵႂႃႇၼႄဝႃႈ ပႃႇရမီႇႁဝ်းဢမ်ႇမီး ႁဝ်းပဵၼ်ယိင်းပဵၼ်ၸၢႆးၼႆႉ မၼ်းဢမ်ႇၵဵဝ်ႇၶႃႈၼႃႇ မၼ်းဢမ်ႇသႅင်ၶႃႈ။ ဢၼ်ၼႆႉၵုသူဝ်ႇႁဝ်းလီ လီတႄႉတႄႉၵမ်းလဵဝ်ၶႃႈၼႃႇ။ တေလႆႈမႃးထူပ်းမႃးၺႃး ၶႃႈၵေႃႈ လီယွင်ႈယေႃးလႄႈ သႃႇထုဢၼုမေႃးတၼႃႇ ၸွမ်း ထမ်ႇမမိတ်ႉသူၺ်ႇၶဝ် ၵူႈၵေႃႉၵူႈၵူၼ်း တီႈၶႃႈလႆႈမႃးထူပ်းမႃးၺႃး ထမ်ႇမတြႃး ဢၼတ်ႉတဝိပသ်သၼႃႇ ၶွင်ၽြႃးပဵၼ်ၸဝ်ႈ လႄႈ ပေႃႈပုၼ်ႇထီး ဢဝ်မႃးၸီႉၼႄသဵၼ်ႈတၢင်း ပဵၼ်ၶူးလၢႆး ဝိထီးၵၢၼ်ပတိပတ်ႉ တူဝ်ထူပ်းၶွင်ပေႃႈပုၼ်ႇထီး တီႈၶဝ်ၸဝ်ႈလႆႈႁွတ်ႈယွတ်ႈ ထိုင်တီႈပၢႆယဝ်ႉၼႆလႄႈ ဢဝ်မႃးသွၼ်ပၼ်ႁဝ်းႁႃး တင်းမူတ်းတင်းသဵင်ႈ လႄႈ ၸူၼ်းၵၼ်ၶတ်းၸႂ် ၵူႈၵေႃႉၵူႈၵူၼ်း လပ်ႉလွင်းဝႃႈ တြႃးဢၼတ်ႉတ ဝိထီးၵၢၼ်ပေႃႈပုၼ်ႇထီးၼႆႉ ပဵၼ်ဢၼ်တႄႉ ဢၼ်မၢၼ်ႇ ဢၼ်ၸႅတ်ႈ ဢၼ်ၸၢင်ႇ ၶႃႈတိုၼ်းယုမ်ႇယမ်ဝႃႈၸိူင်ႉၼၼ်ၶႃႈ။ ၶဝ်ၸဝ်ႈထိုင်တီႈသုတ်း သုတ်းတီႈႁွတ်ႈယွတ်ႈတီႈပၢႆ ပဵၼ်ဢရိယႃႇ ပဵၼ်ရႁၼ်းတႃႇယဝ်ႉၼႆ။ ပေႃးဝႃႈၶဝ်ၸဝ်ႈပဵၼ်ရႁၼ်းတႃႇၼႆ တႃႇဢၼ်လုၵ်ႈၼွင်ႉတပႄးႁဝ်း ၵေႃႈတေလႆႈပဵၼ်ၶႃႈ။ ပေႃးႁဝ်းလိူၼ်းတၢမ်ၸဝ်ႈၶဝ်ၼႆ ၵေႃႈတေလႆႈပဵၼ်ၼေႃႈ။ မၼ်းၸဝ်ႈၵေႃႈတိုၼ်းမွၵ်ႇဝႃႈ ၼိုင်ႈ ႁႂ်ႈလႆႈထၢမ်၊ ပေႃးထၢမ်ယဝ်ႉ ႁႂ်ႈလႆႈထွမ်ႇ၊ ပေႃးထွမ်ႇယဝ်ႉ ႁႂ်ႈလႆႈဝူၼ်ႉ၊ ပေႃးဝူၼ်ႉယဝ်ႉ ႁႂ်ႈလႆႈႁဵတ်းၵႂႃႇတိၵ်းတိၵ်းၼႆ တိုၼ်းလႆႈၼႄႈၼွၼ်းၶႃႈ။ ဝိထီးၵၢၼ်ပေႃႈပုၼ်ႇဝႃႈၸိုဝ်ႈ ႁႃႁၼ်တတ်းထိုင်၊ ႁႃသင်လႃႇ ႁႃတုၵ်ႉၶ၊ ႁၼ်သင်လႃႇ ႁၼ်သၽႃႇဝၶွင်ႁဵတ်ႇတုၵ်ႉၶ၊ တတ်းသင်လႃႇ ဢဝ်ဢၼတ်ႉတတတ်း တတ်းတုၵ်ႉၶၼႃႇ တတ်းႁဵတ်ႇၶွင်တုၵ်ႉၶၵေႃႈ ထိုင်ယင်းထိုင်ပဵၼ်ဢရိယႃႇ သေႃးတႃႇပၼ်ႇ သၵိတႃႇၵၢမ်ႇ တေႃႇထိုင်ဢၼႃႇၵၢမ်ႇ ထိုင်ရႁၼ်းတႃႇၼႆႉ မီးတႄႉၶႃႈဢေႃႈ။ တူဝ်ၶႃႈၵေႃႈလႆႈထူပ်းမႃး ဢႃႇရူမ်ႇထမ်းပဵၼ်ၸိူင်ႉၼႆၵေႃႈ ၶႃႈလႆႈထူပ်းမႃး။ တႄႇဝႃႈၶႃႈၵေႃႈတေၶႂ်ႈသရုပ်ႉပၢႆဝႃႈ မိူဝ်ႈဢႃႇရူမ်ႇ ထီႉသၢမ် တီႈၶႃႈလႆႈတူဝ်ထူပ်းမႃးၼႆႉၼႆ မၼ်းမိူၼ်ၸိူင်ႉလႃႇ မၼ်းမိူၼ်မႃတူဝ်ၼိုင်ႈ ဢွၼ်တၢင်းသုတ်း မိူဝ်ႈပဵၼ်ပုထုၸိူၼ်းၼၼ်ႉ မိူၼ်မႃတူဝ်ၼိုင်ႈ ႁၼ်ၶီႈယင်းတိုၵ်ႉၵိၼ်ၶီႈယူႇ ၵေႃႈၼႆ မႃးၶႃႈတၢႆဢတႃႉ ပွၵ်ႈထူၼ်ႈၼိုင်ႈၼၼ်ႉၼႆ မၼ်းႁၼ်ၶီႈသေတႃႉၼႆၵေႃႈ မၼ်းၵိၼ်ဢဝ်ၶီႈ မၼ်းယင်းတိုၵ်ႉလႄးၶီႈယူႇ။ မၼ်းမိူၼ်ၼၢင်းဝိသႃႇၶႃႇလႄႈ ဢၼႃႇထပိၼ်ႇၶဝ်ၼၼ်ႉၼႃႇ ၶဝ်ၵေႃႈယင်းမီး ၼၢင်းဝိသႃႇၶႃႇၵေႃႈယင်းမီးလုၵ်ႈပဵၼ် 20 ၵေႃႉ မီးလၢၼ်ပဵၼ် 200 ၵေႃႉ မၼ်းၵေႃႈယင်းပျေႃႇယူႇၼႂ်းၵႃႇမၵုင်ႇယူႇ။ တႄႇဝႃႈ ဢတႃႉဢၼ်ဝႃႈပဵၼ်လုၵ်ႈၵဝ်ဝႃႈ ၶွင်ၵဝ်ၼႆႉ မၼ်းဢမ်ႇမီး။ မၼ်းၵေႃႈယင်းပဵၼ်ၸိူင်ႉၼၼ်ၶႃႈလူး။ မၼ်းၵေႃႈမိူၼ်မႃလႄႈ မၼ်းၵိၼ်ၶီႈသေတႃႉၼႆၵေႃႈ ယင်းတိုၵ်ႉလႄးယူႇၶႃႈဢေႃႈ။ ယဝ်ႉထူၼ်ႈသွင်ၼႆႉ ၶႃႈဢမ်ႇၵိၼ်ၶီႈသေတႃႉ လႄးယူႇၼႆသေတႃႉ သမ်ႉလူမ်ယူႇၶႃႈလူး။ ၵေႃႈၼႆ ဢၼ်ထူၼ်ႈတီႈၶႃႈပဵၼ်ယူႇမိူဝ်ႈလဵဝ်ၼႆႉ မၼ်းဢမ်ႇၵိၼ် ဢမ်ႇလႄး ဢမ်ႇလူမ် တႄႇမၼ်းသမ်ႉတူၺ်းယူႇၶႃႈဢေႃႈ ၼႃႇ။ မၼ်းၵေႃႈယင်းပဵၼ်ၸိူင်ႉၼၼ်ၶႃႈ။ တႄႇဝႃႈ ၸႂ်မၼ်းတေဢဝ်မႃးတုၵ်ႉၶၼႆႉ မၼ်းဢမ်ႇမီးယဝ်ႉ။ တႄႇဝႃႈ တီႈသုတ်းထၢႆႉမၼ်းၼႆႉၵေႃႈ သဵၼ်ႈတၢင်းဢၼ်ၶႃႈတေလႆႈလိူၼ်းၵႂႃႇတၢင်းၼႃႈၵေႃႈ ယင်းတိုၵ်ႉမီးလၢႆယူႇ၊ ယင်းတိုၵ်ႉလူဝ်ႇလႆႈႁဵတ်းယူႇ တေႃႇထိုင်ပေႃးတၢႆ တေႃႇထိုင်ပေႃးယဝ်ႉ တေႃႇထိုင်ၵိလေႇသႃႇပေႃးမူတ်းႁၢႆၵႂႃႇၼႂ်း 1500 ပေႃးယွၵ်ႈၵႅပ်ႈမၼ်းမီး 10 တူဝ်။ ဢၼ်ၼႆႉ ၶႃႈၵေႃႈယင်းလူဝ်ႇလႆႈၶတ်းၸႂ်ၵႂႃႇတၢင်းၼႃႈ။ သဵၼ်ႈတၢင်းဢၼ်ၶႃႈတေလိူၼ်းလႄႈ တေႁဵတ်းၵႂႃႇတၢင်းၼႃႈၼႆႉၵေႃႈ ယင်းဢမ်ႇပႆႇယဝ်ႉတိူဝ်ႉ။ ဢမ်ႇၸႂ်ႈဝႃႈယဝ်ႉလႄႈ ပဵၼ်ရႁၼ်းတႃႇၼႆႉ ဢမ်ႇၸႂ်ႈၶႃႈၼႃႈ။ ၶႃႈၵေႃႈဢမ်ႇဝႃႈဝႃႈ ၶႃႈပဵၼ်မၵ်ႉလႂ်ၽူဝ်ႇလႂ်၊ ၶႃႈၵေႃႈဢမ်ႇဝႃႈဝႃႈ ၶႃႈပဵၼ်ဢရိယႃႇသူႇလႂ်ပႃးလႂ်။ တႄႇဢႃႇရူမ်ႇၶွင်ၶႃႈၼႆႉ မၼ်းပဵၼ်ၸိူင်ႉၼႆ ႁႂ်ႈဢၼ်ၽူႈထွမ်ႇငိၼ်းတင်းလၢႆ မႃးၸိမ်း မႃးလွင်းၸၢမ်းတူၺ်း ၵဵဝ်ႇၵပ်းလွင်ႈဢၼတ်ႉတဝိပသ်သၼႃႇၼႆႉ ၼေႃႈ။ ၸိူဝ်းၵေႃႈၸၢမ်းတူၺ်း ဢမ်ႇၸိူဝ်းၵေႃႈၸၢမ်းတူၺ်း၊ ပေႃးဝႃႈသူင်ၵိၼ်ၼႆၵေႃႈ ၸၢမ်းတူၺ်း။ ၽြႃးပဵၼ်ၸဝ်ႈဢမ်ႇၵႆႉဝႃႈ သူလူဝ်ႇလႆႈယုမ်ႇယမ်ၵဝ်ဢေႃႈ၊ ပေႃးသူဢမ်ႇယုမ်ႇယမ်ၼႆ ဢမ်ႇလႆႈၼႆ ၽြႃးပဵၼ်ၸဝ်ႈဢမ်ႇၵႆႉဝႃႈ။ မႃးၸိမ်းတူၺ်းလႄႈ တြႃးတီႈၵဝ်ႁေႃးၵဝ်ႁဵၼ်းၼႆႉ ပေႃးသူၸိူၵ်ႈသူၵေႃႈၵိၼ်ၼႆ၊ ပေႃးၸိူၵ်ႈလၢႆၵိၼ်လၢႆလၢႆလႄႈ သူတေဢိမ်ႇ။ ၽြႃးပဵၼ်ၸဝ်ႈၼႆႉ ႁေႃးဝႆႉၸိူင်ႉၼႆ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈႁဝ်းမေႃၸၢႆးလူင် ဢမ်ႇၽိူဝ်းမႄႈသၢႆၼႆႉၵေႃႈ ယိၼ်းလီယိၼ်းၸူမ်း လႄႈ သမ်ႉသဵင်ႈ ထႃႈဢမ်ႇမီးပေႃႈဝုၼ်ႇထီးလႄႈ သြႃႇသုမႃးၵူႈၸဝ်ႈၸဝ်ႈ ၼိုင်ႈ ပေႃႈဝုၼ်ႇထီး၊ သွင် မႄႈဝိမႃႇလႃႇ၊ သၢမ် မႄႈသုၸႃႇလီႇ၊ သီႇ မႄႈယုမ်ႉယဵၼ်ၶဝ်ၼႆႉ ပေႃးဝႃႈၶဝ်ၸဝ်ႈ ဢမ်ႇၸီႉၼႄသဵၼ်ႈတၢင်း ၼႆ ၶဝ်ၵေႃႈ ဢမ်ႇပႆႇပွင်ႇထိုင်တၢၼ်ႇၼႆႉ ဢမ်ႇႁူႉထိုင်တၢၼ်ႇၼႆႉၶႃႈ၊ ဢမ်ႇၶတ်းၸႂ်ထိုင်တၢၼ်ႇၼႆႉၶႃႈ။ တေႃႇထိုင်ဝၼ်းမိူဝ်ႈလဵဝ်ၼႆႉ ၶဝ်ၵေႃႈ ယင်းလူဝ်ႇလႆႈၶတ်းၸႂ်ပတိပတ်ႉၵႂႃႇတိၵ်းတိၵ်း ဢမ်ႇလႃႉၶႃႈ။ ဢဝ်ဝႆႉၸႂ် မိူၼ်ၼင်ႇပဵၼ်ၸီးဝိတ်ႉ ၼႂ်းၸီးဝိတ်ႉႁဝ်းသုၼ်ႇၼိုင်ႈၶႃႈ။ မိူၼ်ၼင်ႇႁဝ်းႁႃငိုၼ်းႁႃၶမ်းၶႃႈ၊ ႁဝ်းဢဝ်ၸီးဝိတ်ႉၸိတ်ႉၸႂ်ႁဝ်းၵႂႃႇလႅၵ်ႈဢဝ်။ မိူၼ်ၼင်ႇႁဝ်းတေႁႃတြႃးၼႆႉၵေႃႈ မိူၼ်ၵၼ်ၶႃႈ၊ ႁဝ်းလူဝ်ႇဝႆႉပဵၼ်သုၼ်ႇၼိုင်ႈၶွင်ၸီးဝိတ်ႉႁဝ်းၶႃႈ။ ၼိုင်ႈဝၼ်း ၼိုင်ႈဝၼ်းၼႆႉ ယႃႇပေႁႂ်ႈမၼ်းယွမ်းၶႃႈ။ ပေႃးဝၼ်းသီႇၼိုင်ႈၼႆႉ ပေႃးႁဝ်းႁဵတ်းလႆႈၵေႃႈ ႁဝ်းႁဵတ်းဝၼ်းလႂ်သီႇပွၵ်ႈ ၼႆဝႃႈၼႆ။ ယဝ်ႉၵေႃႈ ပေႃးဢမ်ႇပဵၼ်ဝၼ်းသီႇၼႆႉၵေႃႈ ၼိုင်ႈဝၼ်း 2 ၸူဝ်ႈမူင်း 3 ၸူဝ်ႈမူင်း ယႃႇပေႁႂ်ႈမၼ်းယွမ်းၶႃႈ။ ၵူႈၵေႃႉၵူႈၵူၼ်း ႁႂ်ႈလႆႈၶတ်းၸႂ် လပ်ႉလွင်းဝႃႈ ပေႃးႁဝ်းႁဵတ်းၵႂႃႇတိၵ်းတိၵ်းၼႆၼႆႉ ပေႃးထိုင်ဝၼ်းပိုတ်ႇၶွတ်ႉတြႃးမႃး ႁဝ်းသူႈ ႁဝ်းလူဝ်ႇႁဵတ်းပုင်ႇမၢၼ်ႇ လပ်ႉလွင်းဝႃႈ တိုၼ်းလႆႈၶႃႈ။ ပေႃးႁဝ်းဢူတ်းတုၵ်ႉၶလႆႈၼႆၼႆႉ မၼ်းတိုၼ်းထိုင်သုၵ်းၼႄႈၼွၼ်းၶႃႈ။ ပေႃးႁဝ်းဢမ်ႇဢူတ်းတုၵ်ႉၶလႆႈၼႆၼႆႉ မၼ်းမိူၼ်ၵႆႇငွမ်းၶႆႇၶႃႈဢေႃႈ။ ပေႃးႁႃတီႈတုၵ်ႉတုၵ်ႉမႃး လုၵ်ႉပႅတ်ႈလႄႈ မၼ်းတေပဵၼ်ၶႆႇႁၢင်ႈၶႃႈ။ တြႃးၵေႃႈ တေပဵၼ်တြႃးႁၢင်ႈၶႃႈ။ ပေႃးယဝ်ႉၵၼ် ၼင်ႈတြႃးတၢင်းၼႆႉတၢင်းၼႃႈၵေႃႈ ပွၵ်ႈဝႃႈ ၸိူဝ်းလႃႇ တြႃးၶဝ်ၼႆႉ ၼင်ႈမႃးယဝ်ႉ ဢီႈသင်ၵေႃႈဢမ်ႇပွင်ႇ ဢီႈသင်ၵေႃႈဢမ်ႇလႆႈၼႆ ႁဝ်းတေႁဵတ်းၸိူင်ႉၼၼ်။ ၵွပ်ႈပိူဝ်ႈဝႃႈ တူဝ်ႁဝ်းမၼ်းဢမ်ႇႁတ်းလႄႈ မၼ်းဢမ်ႇဝႃႈၶႃႈၼႃႇ။ ႁဝ်းသမ်ႉၵႂႃႇၼႄပိူၼ်ႈဝႃႈ တြႃးမၼ်းဢမ်ႇလီ။ တီႈတႄႉတႄႉ တြႃးမၼ်းတႄႉၵေႃႈ မၼ်းၵေႃႈမိူၼ်ၵၼ်ၵၼ်သေတႃႉၼႆၵေႃႈ တႄႇဝႃႈ ၶူးလၢႆးပေႃႈဝုၼ်ႇထီး တီႈသွၼ်ၶႃႈႁဝ်းၼႆႉ မၼ်းပဵၼ်တၢင်းလတ်းသိုဝ်ႈၶႃႈ။ ဢဝ်တုၵ်ႉၶ ၼႂ်းပတိၸ်ႉၸသမုပ်ႉပၢတ်ႈၼႆႉ ဢွၵ်ႇတီႈတုၵ်ႉၶဝေႇတၼႃႇၶႃႈ။ ပေႃးဝႃႈႁဝ်းႁၼ်မႅၼ်ႈယဝ်ႉ ပဵၼ်ဝိၸႃႇၼႆၵေႃႈ တႃႇမၼ်းတေပဵၼ်သင်ႇၶႃႇရၼႆႉ မၼ်းဢမ်ႇမီးၶႃႈ။ ႁဝ်းလူဝ်ႇတူၺ်းတီႈ ၸဵပ်းၸဵပ်း တီႈပေႃႈဝုၼ်ႇဝႃႈဝႆႉၶေႃႈၼိုင်ႈဝႃႈ ႁူဝ်ၵဝ်ၸဵပ်း ႁူဝ်ၵဝ်ပဵၼ်ဢတ်ႉတ၊ ၸဵပ်းၸဵပ်းၼႆႉပဵၼ်တုၵ်ႉၶ၊ တုၵ်ႉၶၼႆႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ လူဝ်ႇဝူၼ်ႉၸိူင်ႉၼႆတိၵ်းတိၵ်းၶႃႈ။ ယၢင်ႇၸိူင်ႉဝႃႈ ၶႃၵဝ်ၸဵပ်း ၶႃၵဝ်ပဵၼ်ဢတ်ႉတ၊ ၸဵပ်း ၸဵပ်းၼႆႉမီး ၸဵပ်းၼႆႉပဵၼ်တုၵ်ႉၶ၊ ၸဵပ်းၼႆႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ဢႅဝ်ၵဝ်ၸဵပ်း ဢႅဝ်ၵဝ်ပဵၼ်ဢတ်ႉတ၊ ၸဵပ်းၼႆႉပဵၼ်တုၵ်ႉၶ၊ တုၵ်ႉၶၼႆႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ဝူၼ်ႉၸိူင်ႉၼႆတိၵ်းတိၵ်းၶႃႈ။ ႁၼ်သၽႃႇဝၼႆႉတိၵ်းတိၵ်းၶႃႈ။ ပေႃးႁၼ်သၽႃႇဝၼႆႉတိၵ်းတိၵ်းၼႆၵေႃႈ ဢမ်ႇႁိုင်ဢမ်ႇၼၢၼ်း တိုၼ်းလႆႈၼႄႈၼွၼ်း။ ၽြႃးပဵၼ်ၸဝ်ႈၵေႃႈ တိုၼ်းႁေႃးဝႆႉဝႃႈ ပုၵ်ႉၵူဝ်ႇတႃႇတေလႆႈၼိပ်ႉပၢၼ်ႇၼႆႉ ပေႃးႁူႉၸၵ်းရုပ်ႈထၢတ်ႈၼၢမ်ႇထၢတ်ႈလီလီ ၵဵဝ်ႇၵပ်းသၽႃႇဝ ထၢတ်ႈလိၼ်ၼမ်ႉၾႆးလူမ်း ပွင်ႇၸႂ်လီလီ ႁူႉလီလီ ႁၼ်လီလီ ဝူၼ်ႉႁႂ်ႈထုၵ်ႇႁႂ်ႈမႅၼ်ႈ ပေႃးဝုၼ်ႇဝႃႈဝႆႉၶႃႈၼေႃႈ။ ဢၼ်ႁၼ်လႄႈဢၼ်ဝူၼ်ႉ ႁႂ်ႈမၼ်းပဵင်းၵၼ်ၶႃႈ။ ၼႃႇ ဢၼ်ႁၼ်လႄႈဢၼ်ဝူၼ်ႉ ႁႂ်ႈမၼ်းပဵင်းၵၼ်။ ႁၼ်လၢႆလၢႆ ဢမ်ႇဝူၼ်ႉၵေႃႈဢမ်ႇလႆႈ၊ ဝူၼ်ႉယူႇ ဢမ်ႇႁၼ်ၵေႃႈဢမ်ႇလႆႈ။ မိူၼ်ၼင်ႇႁဝ်းႁၼ်သင် ႁဝ်းလူဝ်ႇလႆႈဝူၼ်ႉ ဢၼ်တီႈႁဝ်းႁၼ်ၼၼ်ႉ။ ယၢင်ႇၸိူင်ႉဝႃႈ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇၼႆႉ ဢၼ်ၼႆႉမၼ်းပဵၼ်ဝႃႇယေႃးထၢတ်ႈၶႃႈၼႃႇ၊ မၼ်းပဵၼ်သၽႃႇဝၶွင်ထၢတ်ႈလူမ်း။ ဢေႃႈ ဢၼ်ၼႆႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်တုၵ်ႉၶ၊ တုၵ်ႉၶၼႆႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ယၢင်ႇၸိူင်ႉထၢတ်ႈလိၼ်ၼႆႉၵေႃႈ ၼၵ်းမဝ်ဢွၼ်ႇၶႅင် ပဵၼ်သၽႃႇဝၶွင်ပထဝီထၢတ်ႈ ထၢတ်ႈလိၼ်။ ယဝ်ႉၵေႃႈ မၼ်းလူႉၵႂႃႇ ဢၼ်ၼႆႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်တုၵ်ႉၶ၊ တုၵ်ႉၶၼႆႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ။ ႁွၼ်ႉၵတ်းပဵၼ်သၽႃႇဝၶွင်ထၢတ်ႈၾႆး၊ ဢုၼ်ႇၼၢဝ်ၵေႃႈ ပဵၼ်သၽႃႇဝၶွင်ထၢတ်ႈၾႆး၊ ဢၼ်ၼႆႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ယဝ်ႉၵေႃႈ ဢၼ်တီႈၸုတုမ်တႅၵ်ႇယႅၵ်ႈ ဢၼ်ဢဝ်ၶဝ်ႈၸိူဝ်းၼႆႉမႃးတႄႇ ဢဝ်ၶဝ်ႈၸိူဝ်းၼႆႉလူႉၵႂႃႇၼႆႉ မၼ်းပဵၼ်ထၢတ်ႈၼမ်ႉ၊ ဢၼ်ၼၼ်ႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ဝူၼ်ႉယူႇၸိူင်ႉၼႆတိၵ်းတိၵ်း လပ်ႉလွင်းဝႃႈ တိုၼ်းလႆႈပဵၼ်ရႁၼ်းတႃႇၼႂ်းၸၢတ်ႈၼႆႉၵမ်းလဵဝ်ၶႃႈ။ ပေႃးဝႃႈၽႂ်ပွင်ႇၸႂ်ၼႂ်းသၽႃႇဝထၢတ်ႈလိၼ်ၼမ်ႉၾႆးလူမ်းၼႆႉလီလီ တိုၼ်းလႆႈႁၼ် တိုၼ်းလႆႈပဵၼ်ၼႂ်းဢရိယႃႇ တိုၼ်းလႆႈပဵၼ်ရႁၼ်းတႃႇ ထႃႈၶႂ်ႈႁဵတ်း။ ပေႃးႁဝ်းဢူတ်း ႁဝ်းသူႈ ႁဝ်းထူၼ်း ႁဝ်းဢမ်ႇၵူဝ်တုၵ်ႉၶၼႆႉ ပေႃးႁဝ်းၽိုၵ်းတၢႆဝႆႉ ၵွၼ်ႇတေတၢႆတႄႉ တီႈတႄႉတႄႉ ပေႃးဝႃႈတၢႆသီႇပွၵ်ႈၵေႃႈ ဢမ်ႇတၢႆယဝ်ႉၶႃႈၼေႃႈ။ ၵူႈၵေႃႉၵူႈၵူၼ်းၼႆႉ ၶႃႈၵေႃႈၶႂ်ႈသူၼ်းတုမ်မၼ်းၼႃႇ ၵဵဝ်ႇၵပ်းလွင်ႈ မႁႃႇသတိပထၢၼ်သီႇပႃးၼႆႉၵေႃႈ မၢင်ၵေႃႉၵေႃႈ မၼ်းလႄႇလႄႇ ဢုပ်ႇဢုပ်ႇလၢတ်ႈလၢတ်ႈၵၼ်ဝႃႈ မၢင်ပွၵ်ႈၶဝ်ထွမ်ႇၽိတ်း မၼ်းပဵၼ်ပိင်းၺၢပ်ႈ ပဵၼ်ပၺ်ႇၺၢပ်ႈ မၼ်းပဵၼ်သမထ 40 ၵူၺ်းဢေႃႈ။ တီႈသူၼ်ႇယႂ်ႇ ဢၼ်တီႈၶဝ်ဝႃႈ မၢတ်ႈၼေႃ တွင်းၼေႃ ယုၵ်ႉယဝ်ႉၼေႃ ၽွင်းယဝ်ႉၼေႃ ၸဵပ်းၼေႃ ၵႅၼ်ႇၼေႃ ဢၼ်ၼႆႉမၼ်းပဵၼ်သတိၼမ်ၼႃႇၼႆၶႃႈ။ တႄႇၶူးလၢႆးပေႃႈဝုၼ်ႇထီးၼႆႉ ပဵၼ်ပိင်ႇၺႃႇၼမ်ၼႃႇၶႃႈဢေႃႈ။ သမ်ႇမႃႇတိတ်ႉထိ ႁၼ်ထုၵ်ႇတွင်ႈ သမ်ႇမႃႇသင်ႇၵပ်ႉပ ဝူၼ်ႉထုၵ်ႇတွင်ႈ ႁၼ်သင်လႃႇ ႁၼ်သၽႃႇဝထၢတ်ႈလိၼ်ၼမ်ႉၾႆးလူမ်းၶႃႈဢေႃႈ။ ပေႃးႁဝ်းၵႂႃႇတၢင်ႇၸိုဝ်ႈဝႃႈ ပဵၼ်ၶႃ ပဵၼ်မိုဝ်း ပဵၼ်ႁူဝ် ပဵၼ်တိၼ် ပဵၼ်ဢသၢၵ်ႈမႆႈသႆႈၼႆႉ ဢၼ်ၼႆႉပဵၼ်ပိင်ႇၺၢပ်ႈဢေႃႈၶႃႈ။ ဢၼ်ၼႆႉပဵၼ်ဢဝိၸ်ႉၸႃႇ ဢတ်ႉတႁၼ်ၽိတ်းၵမ်းလဵဝ်ၶႃႈဢေႃႈ။ ပေႃးဝႃႈႁဝ်းႁၼ်ထုၵ်ႇဝႃႈ ပဵၼ်သၽႃႇဝထၢတ်ႈလိၼ်ၼမ်ႉၾႆးလူမ်းၼႆၵေႃႈ တႃႇဢၼ်မၼ်းတေၵိူတ်ႇပဵၼ်သင်ႇၶႃႇရၼႆႉ မၼ်းဢမ်ႇမီးဢေႃႈၶႃႈ။ မၼ်းတေလပ်းထၼ်းထီး။ ပေႃးႁဝ်းႁၼ်မႅၼ်ႈၼႆၵေႃႈ ဝိထီႁဝ်းၵေႃႈတေလႆႈမႅၼ်ႈ။ ပေႃးႁဝ်းႁႃဢၼ်တႄႉ ႁဝ်းတေလႆႈဢၼ်တႄႉၶႃႈ။ ပေႃးႁဝ်းႁႃပၺ်ႇၺၢပ်ႈ လႆႈပၺ်ႇၺၢပ်ႈ။ ပေႃးႁဝ်းႁႃပရမတ်ႉ တေလႆႈႁႃ တေလႆႈပဵၼ်ပရမတ်ႉ။ ပဵၼ်ပရမတ်ႉၵေႃႈ ဢမ်ႇလူႉ ပဵၼ်ၼိပ်ႉပၢၼ်ႇၶႃႈ။ ဢၼ်ၼႆႉငၢႆႈငၢႆႈၵူၺ်းၶႃႈ။ ပေႃးႁဝ်းမႃးဝူၼ်ႉ ႁဝ်းမႃးၽိၸႃႇရၼႃႇတူၺ်းၼႆႉ ႁဝ်းလူဝ်ႇဝႆႉၸႂ်မိူၼ်ၼင်ႇႁဝ်းႁႃငိုၼ်းႁႃၶမ်း၊ ႁဝ်းလူဝ်ႇဝႆႉၸႂ်မိူၼ်ၼင်ႇႁဝ်းၵိၼ် မိူၼ်ၼင်ႇၸီးဝိတ်ႉၸိတ်ႉၸႂ်ႁဝ်း မိူၼ်ၼင်ႇႁဝ်းႁႃၵိၼ် သႂ်ႇတွင်ႉသႂ်ႇသႂ်ႇ တြႃးႁဝ်းၵေႃႈ ႁဝ်းဢမ်ႇလူဝ်ႇလႆႈၶၢတ်ႇလႆႈ။ ပေႃးပဵၼ်ၸိူင်ႉၼၼ်တႄႉ မၼ်းဢမ်ႇႁိုင်ၼၢၼ်း မၼ်းတိုၼ်းတေပွင်ႇလႃးလႃးၶႃႈ။ ၵေႃႈၼႆၶႃႈ တေသပ်းလႅင်းၵဵဝ်ႇၵပ်းလွင်ႈသတိပထၢၼ်သီႇ ၵဵဝ်ႇၵပ်းလွင်ႈ ႁႂ်ႈမၼ်းထုၵ်ႇတွင်ႈၼေႃႈ။ ၵႃႇယႃႇၼုပသ်သၼႃႇ သတိပထၢၼ်ၼႆႉ ပဵၼ်ၸိူင်ႉႁိုဝ်လႃႇၼႆ ႁဝ်းတူၺ်းၼႂ်းရုပ်ႈႁဝ်းဢေႃႈ ရုပ်ႈၼၢမ်ႇႁဝ်းၼႆႉ ၵႃႇယႃႇၼုပသ်သၼႃႇၼႆႉ ပဵၼ်ၸိူင်ႉႁိုဝ်လႃႇၼႆ မၼ်းတေမီးလၵ်းသၼႃႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၼ်ႇ သၼ်ႇဝႆ မႆႈၵတ်း ဢႃႇရူမ်ႇ တီႈႁဝ်းႁၼ်ယူႇၼႆႉ ႁဝ်းႁၼ်သၽႃႇဝၸိူင်ႉၼႆ ဢၼ်ၼႆႉ ပိူၼ်ႈႁွင်ႉဝႃႈ ၵႃႇယႃႇၼုပသ်သၼႃႇ သတိပထၢၼ်။ ၸိတ်ႉတႃႇၼုပသ်သၼႃႇ သတိပထၢၼ် ႁူႉသိုၵ်းဝႃႈ ဢေႃႈ ဢၼ်ၼႆႉမၼ်းၸဵပ်းၼေႃႈ ဢေႃႈ ဢၼ်ၼႆႉမၼ်းၵႅၼ်ႇၼေႃႈ ဢၼ်ၼႆႉမၼ်းတူင်ႉ မၼ်းတွတ်ႇ မၼ်းၼဵတ်း မၼ်းသၼ်ႇ ဢၼ်ၼႆႉပဵၼ် ၸိတ်ႉတႃႇၼုပသ်သၼႃႇ သတိပထၢၼ်။ ယဝ်ႉၵေႃႈ ဝေႇတၼႃႇၼုပသ်သၼႃႇ သတိပထၢၼ် ပဵၼ်ႁိုဝ်ဝႆႉလႃႇၼႆ ဢၼ်တီႈမၼ်းၵိူတ်ႇၶိုၼ်ႈမႃး ၶႅင်ၵႅၼ်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၼ်ႇ ဢၼ်တီႈဢႃႇရူမ်ႇၸႂ် တီႈႁူႉဝႃႈ မၼ်းၸဵပ်း မၼ်းၵႅၼ်ႇ မၼ်းတူင်ႉ မၼ်းတွတ်ႇ မၼ်းၼဵတ်း မၼ်းသၼ်ႇၼၼ်ႉ မၼ်းမၼ်ႈၵိုမ်း ၵွပ်ႈပိူဝ်ႈဝႃႈ မၼ်းၸဵပ်းၵမ်း မၼ်းၵႅၼ်ႇၵမ်း မၼ်းတူင်ႉၵမ်း မၼ်းတွတ်ႇၵမ်း မၼ်းၼဵတ်းၵမ်း မၼ်းသၼ်ႇ မၼ်းလႅၵ်ႈလၢႆႈၵၼ်ၵႂႃႇလႄႈ ၼႂ်းသၽႃႇဝထၢတ်ႈလိၼ် ၼမ်ႉ ၾႆး လူမ်းၼႆႉ မၼ်းသႃမၢတ်ႈတႃႇတေတႅၵ်ႇၵၼ်လႆႈဢႃႈ။ မၼ်းဢၼ်ၼိုင်ႈယဝ်ႉဢၼ်ၼိုင်ႈ မၼ်းပိၼ်ႇပႅၼ်ႇ လုတ်ႈလၢႆႈၵၼ်ၵႂႃႇ ၵမ်းတုၵ်ႉၵမ်းသုၵ်း ၵမ်းတုၵ်ႉၵမ်းသုၵ်း ဢၼ်ၼႆႉပဵၼ် ဝေႇတၼႃႇၼုပသ်သၼႃႇ သတိပထၢၼ် ဢုပ်ႉပိူင်ႇၽွင်းငမ်းမၼ်းလႆႈၼႆ။ ၵမ်းၼႆႉ ဢၼ်တီႈမၼ်းၸဵပ်းၸဵပ်းယူႇၼၼ်ႉ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ဢၼ်ၼႆႉပဵၼ် ထမ်ႇမႃႇၼုပသ်သၼႃႇ သတိပထၢၼ်ၶႃႈ။ ပေႃးႁဝ်းႁၼ်ယူႇၸိူင်ႉၼႆ တိၵ်းတိၵ်းယဝ်ႉၼႆ ၸင်ႇတေပဵၼ် မႁႃႇၽုတထၢတ်ႈ ပဵၼ်မႁႃႇၽုတထၢတ်ႈ ပဵၼ်ထၢတ်ႈလိၼ် ၼမ်ႉ ၾႆး လူမ်း ဢၼ်ထၢတ်ႈယႂ်ႇ။ ပေႃးႁဝ်းႁၼ်ယူႇၸိူင်ႉၼႆ တိၵ်းတိၵ်း ႁဝ်းၽိၸႃႇရၼႃႇ ၼႂ်းသၽႃႇဝ ရုပ်ႈထၢတ်ႈ ၼၢမ်ႇထၢတ်ႈ ႁဝ်းယူႇၸိူင်ႉၼႆ တိၵ်းတိၵ်းၼႆ မၼ်းၸင်ႇတေပဵၼ် ဝိပသ်သၼႃႇၺၢၼ်ႇၶႃႈ။ မၼ်းၸင်ႇတေပဵၼ် ဝိပသ်သၼႃႇၺၢၼ်ႇၶႃႈ။ ဢၼ်ၼႆႉ ၸင်ႇတေဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တၢင်းႁၼ်ၸႂ်ႈယဝ်ႉ တၢင်းဝူၼ်ႉ တီႈဢၼ်ႁဝ်းဝူၼ်ႉၼႆႉ ၸႂ်ႈယဝ်ႉၼႆ မၼ်းၸင်ႇတေပဵၼ် ဢၼ်မၢၼ်ႇဢၼ်မႅၼ်ႈမၼ်းၶႃႈ။ ဢၼ်ၼႆႉပဵၼ်ၶူဝ်းလၢႆး ဢၼ်ၸႅင်ႈဢၼ်ၸၢင်ႇ ဢၼ်မၢၼ်ႇဢၼ်မႅၼ်ႈမၼ်း။ ပေႃးႁဵတ်းၸိူင်ႉၼႆယူႇတိၵ်းတိၵ်းၼႆ တိုၼ်းလႆႈၶႃႈ။ ၵဵဝ်ႇၵပ်းလွင်ႈ ဢဝ်ပိင်ႇၺႃႇၼမ်းၼႃႈ ၽြႃးပဵၼ်ၸဝ်ႈၵေႃႈ ဢဝ်ပိင်ႇၺႃႇၼမ်းၼႃႈ ၼႂ်းပႃႇလိၵေႃႈ တိုၼ်းၶဵၼ်ဝႆႉဝႃႈ ပဵၼ်ပိင်ႇၺႃႇၼမ်းၼႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢၼ်ၼႆႉမၼ်းပဵၼ်ၶွင်ၵုမ်ႇပိင်ႇၺႃႇ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတႃႇ သမ်ႇမႃႇဢႃႇၸီႇဝ ဢၼ်ၼႆႉမၼ်းပဵၼ်ၵုမ်ႇၶွင်သိၼ် သမ်ႇမႃႇဝီႇရိယ သမ်ႇမႃႇသတိ သမ်ႇမႃႇသမႃႇထိ ဢၼ်ၼႆႉပဵၼ်ၵုမ်ႇၶွင်သမႃႇထိ။ တႄႇဝႃႈ ပေႃးႁဝ်းဢဝ်ပိင်ႇၺႃႇၼမ်းၼႃႈ ဝိထီးၵၢၼ်ၼင်ႈႁဝ်းယဝ်ႉၼႆ သီႇလလႄႈ သမႃႇထိမၼ်းတိုၼ်းၵိူတ်ႇၶိုၼ်ႈၶႃႈ။ ႁဝ်းလူဝ်ႇလႆႈမီးပိင်ႇၺႃႇ ဝူၼ်ႉႁႃ ႁႃတိၵ်းတိၵ်းၶႃႈ။ ပေႃးႁႃယဝ်ႉၵေႃႈ ႁႃသင်လႃႇ ႁႃတုၵ်ႉၶၼေႃႈ ႁႃတုၵ်ႉၶ။ ၵမ်းၼႆႉ ပေႃးႁႃယဝ်ႉ ႁၼ်ႁဵတ်ႇတီႈႁဵတ်းႁႂ်ႈမၼ်းတုၵ်ႉၶ ႁႃသင်လႃႇ ၵွပ်ႈပိူဝ်ႈသင်လႃႇ မၼ်းၸဵပ်း ပေႃးတွၼ်ႈၼႆႉ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈဝႃႈ မၼ်းမီးၶၼ်ႇထႃႇ ပၼ်ႇၸၶၼ်ႇၼႆႉ မၼ်းၸင်ႇလႆႈၸဵပ်း။ ဢၼ်ၵွပ်ႈပိူဝ်ႈသင် မၼ်းသမ်ႉႁဵတ်းႁႂ်ႈပၼ်ႇၸၶၼ်ႇၼႆႉ ၵိူတ်ႇၶိုၼ်ႈလႃႇ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈၸဵပ်းၸဵပ်းၼႆႉ ႁဝ်းၵႂႃႇဝူၼ်ႉဝႃႈ မၼ်းပဵၼ်ၶွင်ၵဝ် မၼ်းၸင်ႇလႆႈတုၵ်ႉၶ မၼ်းၸင်ႇလႆႈၵိူတ်ႇၵႂႃႇတၢႆ။ ႁဝ်းယႃႇပေဝူၼ်ႉဝႃႈ မၼ်းပဵၼ်ၶွင်ၵဝ် ပဵၼ်ဢၼတ်ႉတၼႆႉ။ ဢၼ်ၼႆႉ ႁဝ်းႁၼ်ယဝ်ႉၼႃႇ ႁဝ်းႁႃ ႁဝ်းႁၼ်ယဝ်ႉ။ ပေႃးႁၼ်ယဝ်ႉ ႁဝ်းဝူၼ်ႉတတ်းတိၵ်းတိၵ်းၶႃႈ ဢဝ်ဢၼတ်ႉတတတ်းတိၵ်းတိၵ်း တတ်း တတ်း တတ်းတိၵ်းတိၵ်း ဢမ်ႇႁိုင်ဢမ်ႇၼၢၼ်းၼႆၵေႃႈ မၼ်းတေမႃးႁူမ်ႈၸူးမၢၵ်ႈတီႈ ပိူၼ်ႈႁွင်ႉဝႃႈ ဝေႇတၼႃႇ ဝေႇတၼႃႇလူႉ ပဵၼ်လူႉၽုတ်း ပဵၼ်လူႉသုတ်း ယဝ်ႉၵေႃႈ မႃးလူမ်းပဵၼ် ဢၼုလူမ်းမၺၢၼ်ႇ ဢတ်ႉတတိတ်ႉထိ ၸႂ်တၢႆၵိူတ်ႇ ၸႂ်တၢႆၵိူတ်ႇ ယဝ်ႉၵေႃႈ မၼ်းတေပႁၢၼ် ပေႃးပႁၢၼ်ယဝ်ႉၵေႃႈ လပ်းၵႂႃႇၵေႃႈ ပဵၼ်ၽူဝ်ႇ ယၢင်ႇပဵၼ်သေႃးတႃႇပၼ်ႇ သေႃးတႃႇပတ်ႉတိၽူဝ်ႇ ၵမ်းလဵဝ်ၵၼ်ၼႃႇ။ ယဝ်ႉၵေႃႈ ပေႃးႁဝ်းၶတ်းၸႂ်ၵႂႃႇတိၵ်းတိၵ်းၼႆၵေႃႈ ႁဝ်းၵေႃႈတေၶိုၼ်ႈ ၶိုၼ်ႈ ၶိုၼ်ႈ ၶိုၼ်ႈၵႂႃႇတိၵ်းတိၵ်းၶႃႈ။ ဢႃႇရူမ်ႇတီႈၶႃႈပဵၼ်မႃးၼႆၵေႃႈ ၶႃႈထိုင်မၵ်ႉလႆႈၽူဝ်ႇလႆႈ ၼႆၵေႃႈ ၶႃႈဢမ်ႇၸၢင်ႈဝႃႈလႆႈ။ ၵွပ်ႈပိူဝ်ႈဝႃႈ သဵၼ်ႈတၢင်း ဢၼ်တႃႇၶႃႈတေလိူၼ်ႈၼႆႉ မၼ်းယင်းတိုၵ်ႉယၢဝ်းၵႆ ၶႃႈယင်းတိုၵ်ႉလူဝ်ႇလႆႈၶတ်းၸႂ်ႁဵတ်းၵႂႃႇ ၸၢင်ႈဢမ်ႇၸၢင်ႈၵိုတ်းၸၢင်ႈလိုဝ်ႈ ယူႇႁေႃယူႇႁိူၼ်းယူႇတီႈလႂ်ၼႆၵေႃႈ မၼ်းပဵၼ်သုၼ်ႇၼိုင်ႈၶွင်ၸီးဝိတ်ႉၶႃႈ။ ဢမ်ႇလႆႈၵိၼ်ၶဝ်ႈၼႆႉ ဢမ်ႇပဵၼ်သင်ၶႃႈ။ တႄႇဝႃႈ ပေႃးဢမ်ႇလႆႈႁဵတ်းတြႃးၼႆ ၶႃႈဢမ်ႇယူႇလႆႈ ၶႃႈဢမ်ႇပဵၼ်လႆႈ။ မိူၼ်ၼင်ႇႁဝ်းၶၢတ်ႇသင်ဝႆႉ ဢမ်ႇႁႂ်ႈၵိၼ်ၶဝ်ႈပဵၼ် 10 ဝၼ်းၼႆၵေႃႈ ယင်းလႆႈ။ တႄႇဝႃႈ ပေႃးတေဢမ်ႇႁႂ်ႈႁဵတ်းတြႃး 10 ဝၼ်းၼႆ ၶႃႈဢမ်ႇပဵၼ်လႆႈၶႃႈ။ ပေႃးပဵၼ်ၸိူင်ႉၼၼ်ၼႆ ၶႃႈႁဝ်းၵေႃႈ တေလႆႈဢတ်းသဵင်ဢၼ်ၼႆႉ ႁႂ်ႈၸဝ်ႈၶဝ် ဢၼ်တီႈထမ်ႇမမိတ်ႉသူၺ်ႇ ဢူၺ်းၵေႃႉလီၶဝ် လႆႈထွမ်ႇလႆႈယိၼ်း ပေႃးလႆႈမီးတၢင်းၶတ်းၸႂ် ဢၼ်ၵေႃႉဢၼ်တီႈလႆႈၵႂႃႇပတိပတ်ႉမႃး လၢႆတီႈလၢႆတၢင်းၼႆၵေႃႈ ႁဝ်းလွင်ႈမႃးပဵၼ်တူၺ်း လွင်ႈမႃးၸိမ်းတူၺ်း။ ပေႃးႁဵတ်းမႃးႁိုင် ပေႃးတၢၼ်ႇၼၼ်ႉ ႁဝ်းယင်းပႆႇႁူႉဢထိပ်ႉပႄႇ ႁဝ်းပႆႇႁူႉလွင်ႈတၢင်းမၼ်းၵေႃႈ လွင်ႈမႃးၸိမ်းတူၺ်း ဢၼတ်ႉတတူၺ်း။ တႄႇဝႃႈ ဢၼ်ၵေႃႉဢၼ်မႃးႁဵတ်းမႃး ၼႂ်းၶၢဝ်းတၢင်း 4-5 ပီယဝ်ႉၼႆၵေႃႈ လူဝ်ႇလႆႈမီးၸႂ်သူႈ ၸႂ်ႁတ်းႁတ်းႁၢၼ်ႁၢၼ် မိူၼ်ယၢင်ႇတီႈၶႃႈၵႆႉဝႃႈ ပေႃးႁဝ်းသူႈၵႂႃႇၵူႈဝၼ်း ၵူႈဝၼ်း ႁႂ်ႈပဵၼ်ၵိတ်ႉၸဝတ်ႉၶွင်ႁဝ်း။ ပေႃးဝႃႈထိုင်ပိုတ်ႇၶွတ်ႉမႃးၼႆ ပေႃးႁဝ်းသူႈထိုင် 3 ဝၼ်း 4 ဝၼ်းယဝ်ႉၼႆ ၶၼ်ႇထႃႇမၼ်းတဵမ်ထူၼ်ႈယဝ်ႉၼႆ ပေႃးဝၼ်းထူၼ်ႈႁႃႈထူၼ်ႈႁူၵ်းၼႆ သူႈၶႃႈ သူႈႁႂ်ႈၼၢဝ်ပေႃးၵိူတ်ႇ သူႈႁႂ်ႈၸႂ်တၢႆပေႃးၵိူတ်ႇ 3 ဝၼ်း 4 ဝၼ်း သတႆႉၵၼ် မၼ်းတိုၼ်းလႆႈၼႄႈၼွၼ်းၶႃႈ။ ယႃႇပေၸႂ်လဵၵ်ႉ ယႃႇပေၸႂ်ၼွႆႉ။ ထိုင်ဝႃႈႁဝ်းဢမ်ႇလႆႈသေတႃႉၼႆၵေႃႈ မၼ်းတိုၼ်းတေလႆႈၸိူဝ်ႉၽၼ်း မၵ်ႉၽူဝ်ႇၼိပ်ႉပၢၼ်ႇ ၼႄႈၼွၼ်း ဢမ်ႇသူင်သႆၵမ်းလဵဝ်ၶႃႈၼႃႈ။ ၼႄႈၼွၼ်းဝႃႈ မၼ်းတိုၼ်းတေမီးၶႃႈ ၼႃႈသီႇၼႃႈၼႆႉ တိုၼ်းလႆႈၼႄႈၼွၼ်း။ ပေႃးႁဝ်းဢမ်ႇလိုမ်းၼႆ ႁဝ်းႁဵတ်းယူႇတိၵ်းတိၵ်းၼႆ ႁဝ်းဢမ်ႇပွင်ႇ ႁဝ်းဢမ်ႇႁူႉသေတႃႉၼႆၵေႃႈ ႁဝ်းၶတ်းၸႂ်ႁဵတ်းၵႂႃႇတိၵ်းတိၵ်းၼႆ ယႃႇပေလိုမ်းဢၼတ်ႉတဢၼ်လဵဝ်။ ဢၼတ်ႉတပဵၼ်သင်ၼႆ ႁဝ်းလူဝ်ႇလႆႈပွင်ႇ။ ဢတ်ႉတလႄႈဢၼတ်ႉတၼႆႉ ဢၼတ်ႉတဢၼ်ဝႃႈၼႆႉ ဢီႈသင်ၵိူတ်ႇၶိုၼ်ႈမႃး ဢမ်ႇဝႃႈလုၵ်ႈဝႃႈလၢင်း ဢမ်ႇဝႃႈတေႃႇထိုင် ဢတ်ႉတၼွင်ႉမၼ်း ပဵၼ်လုၵ်ႈ ပဵၼ်ၽူဝ် ပဵၼ်မေး ပဵၼ်ႁေႃ ပဵၼ်ႁိူၼ်း ပဵၼ်ငိုၼ်း ပဵၼ်ၶမ်း ဢၼ်ၼႆႉ ပဵၼ်ဢတ်ႉတၼွၵ်ႈ။ ၼင်ႇႁိုဝ်လႄႈ ႁဝ်းတေလႆႈမႃးႁၼ်ဢတ်ႉတၼႆႉၼႆႉ ႁဝ်းလူဝ်ႇမႃးၼင်ႈလပ်းတႃၶႃႈဢေႃႈ။ ႁၼ်တုၵ်ႉၶလၢႆလၢႆ ယႃႇပေၵူဝ်ၶႃႈ တုၵ်ႉၶၼႆႉ။ ပေႃးပဵၼ်ၸိူင်ႉၼၼ်ၼႆၼႆႉ ဢၼ်ဝႃႈလုၵ်ႈၵဝ် ႁိူၼ်းၵဝ် ၽူဝ်မေးၵဝ် ငိုၼ်းၶမ်းၵဝ်ၼႆႉ မၼ်းဢမ်ႇမီး၊ မၼ်းမႃးႁၼ်တီႈဝႃႈ ၵဝ်ၸဵပ်း တူဝ်ၵဝ်ၸဵပ်း ၶႃၵဝ်ၸဵပ်း မိုဝ်းၵဝ်ၸဵပ်း။ လူဝ်ႇမႃးတူၺ်းဢၼ်ၼႆႉလၢႆလၢႆၶႃႈ။ လူဝ်ႇလႆႈၼင်ႈႁိုင် 2 ၸူဝ်ႈမူင်းၶိုၼ်ႈ ၶႅၼ်းလီ။ ပေႃးမႃးႁၼ်တူဝ်ၼႆႉၵေႃႈ ဢၼ်ၸဵပ်းၸဵပ်း ပေႃးဝႃႈယင်းတိုၵ်ႉဝႃႈပဵၼ်ၵဝ်ၼႆႉ ဢၼ်ၼႆႉပဵၼ်ဢတ်ႉတၶႃႈ။ ၶႃၵဝ် မိုဝ်းၵဝ် တူဝ်ၵဝ် ဢၢႆႈယီႈဢၢႆႈသၢမ်ယူႇ လုၵ်ႈၵဝ် ဢီႈသင်ၵဝ်ယူႇၼႆႉ ယင်းတိုၵ်ႉပဵၼ်ဢတ်ႉတ။ ပေႃးဝႃႈ ဢေႃႈ ၸဵပ်းၸဵပ်း ဢၼ်တီႈမၼ်းၵိူတ်ႇၶိုၼ်ႈမႃးၼႆႉ ၸဵပ်းၼႆႉ မၼ်းပဵၼ်တုၵ်ႉၶ၊ တုၵ်ႉၶၼႆႉ ၵဝ်ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼေႃႈ ပဵၼ်ဢၼတ်ႉတ။ ပေႃးႁဝ်းပွင်ႇၸိူင်ႉၼႆၵေႃႈ ဢၼတ်ႉတဢၼ်ဝႃႈၼႆႉ မၼ်းဢမ်ႇၸႂ်ႈၶွင်ၵဝ် မၼ်းဢမ်ႇၸႂ်ႈၶွင်မႂ်း မၼ်းဢမ်ႇပဵၼ်ၶွင်ၵဝ်ၶွင်မႂ်း။ ပေႃးၼႂ်းမိူဝ်ႈမၼ်းဢမ်ႇၸႂ်ႈၶွင်ၵဝ်ၼႆႉ ၵဝ်သမ်ႉတေၵူဝ်ႁဵတ်းသင်ၼႃႇ၊ ၵဝ်သမ်ႉတေၵႂႃႇထေႃႉ ၵဝ်သမ်ႉတေၵႂႃႇထွႆဢႃႈ၊ ၵဝ်လူဝ်ႇသူႈ ၵဝ်လူဝ်ႇၶတ်းၸႂ်ႁဵတ်းတိၵ်းတိၵ်းဢႃႈၼႆႉ မၼ်းတိုၼ်းလႆႈၶႃႈ။ ပေႃးႁဝ်းပွင်ႇၸႂ်လွင်ႈဢၼတ်ႉတၼေႃႈ။ ၵူႈၵေႃႉၵူႈၵူၼ်းၼႆႉၵေႃႈ ၶေႃႁႂ်ႈလႆႈမီးၶႂၢမ်းသုၵ်ႉသဝၢတ်ႇလီၼႆႉၵေႃႈ ၵူၼ်းဢၼ်တေၶတ်းၸႂ်ပတိပတ်ႉၼႆႉၵေႃႈ ႁႂ်ႈလႆႈထိုင်မၵ်ႉထိုင်ၽူဝ်ႇ မိူၼ်ၼင်ႇတီႈၶႃႈဝႃႈဝႆႉၶႃႈ။ ထိုင်ဝႃႈႁဝ်းဢမ်ႇလႆႈသေတႃႉၼႆႉ ႁဝ်းၶတ်းၸႂ်ႁဵတ်းၵႂႃႇတိၵ်းတိၵ်းၼႆႉၵေႃႈ ၼႃႈသီႇၼႃႈၼႆႉ မၼ်းဢမ်ႇၵႂႃႇတၢင်းလႂ်ၶႃႈၼေႃႈ။ မိူဝ်းၼႃႈ လိူၼ်ၼႃႈ ပီၼႃႈ ၸၢတ်ႈၼႃႈ တိုၼ်းလႆႈၼႄႈၼွၼ်းၶႃႈ။ မႂ်ႇသုင်ၶႃႈ။